ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 11 တႆး ၶိုၼ်ႈမႃးဝႃႈလႆႈယူႇ 6 ၶမ်ႈ၊ လိူၼ် 12 မိူင်း ၶိုၼ်ႈမႃးဝႃႈလႆႈယူႇ 5 ၶမ်ႈ။ ပီၶရိတ်ႉ ဝၼ်းထီႉ 27 လိူၼ်သႅပ်ႇထႅမ်ႇပႃႇ ပီ 2025 ၼႂ်းပၢင်ၸၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈ 8 တီႈဢၼ်ႁဝ်းတေလႆႈယၢင်ႈတၢင်းၶဝ်ႈၸူႉၼိပ်ႉပၢၼ်ႇ ၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇ ဢဝ်တင်ႈတႄႇ 6 မူင်း တေႃႇထိုင် 8 မူင်း ၼႂ်းၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီႇ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈထႃႈၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိူဝ်ႈလူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိူဝ်ႈတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶတ်းၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇလႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်းၼၼ်ႉ ၸွင်ႇမၼ်းၵိူင်းမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းႁႃႉ။ ႁဝ်းမႃးယၵ်ႉတူၺ်းတူဝ်ႁဝ်းၼႆႉၵေႃႈ တင်ႈတႄႇႁဝ်းႁူႉၵႂၢမ်းမႃးတႄႉၵေႃႈ ဢသၢၵ်ႈႁဝ်းၵူႈၵေႃႉ ပထမ တုတိယ တတိယ တွၼ်ႈတွၼ်ႈ ၵမ်ႈၼမ်တႄႉၵေႃႈပဵၼ် တုတိယလႄႈ တတိယ ဢယွႆႇပႅတ်ႈၼမ်။ ၵွပ်ႈပိူဝ်ႈၼၼ် ၼႂ်းၶိင်ႇၶၢဝ်းၶၢဝ်းယၢမ်းၼႆႉ မၼ်းပႆႇ ၵၢင်ၶိုၼ်းၵေႃႈၵိၼ် ၵၢင်ဝၼ်းၵေႃႈၵိၼ်ယူႇ ၵိၼ်တင်းဝၼ်းတင်းဝၼ်း ႁွင်ႉဝႃႈသင်ႇၶႃႇရၼႆႉ မၼ်းၵိၼ်ဢႃႇယုဢသၢၵ်ႈႁဝ်း ၵူႈၶိင်ႇၵူႈၶၢဝ်းယၢမ်း ၵိၼ်ဢႃႇယုဢသၢၵ်ႈႁဝ်းၵူႈဝၼ်း ၵိၼ်ဢႃႇယုဢသၢၵ်ႈႁဝ်းၵူႈလိူၼ် ၵိၼ်ဢႃႇယုဢသၢၵ်ႈႁဝ်းၵူႈပီ ထိုင်ႁွင်ႉဝႃႈသင်ႇၶႃႇရ။ ၵႂၢမ်းတၢင်းၼႆႉ ပိူၼ်ႈႁွင်ႉဝႃႈသင်ႇၶၢၼ်ၼၼ်ႉၼႃႇ။ သင်ႇၶၢၼ်တူၵ်းၼၼ်ႉၼႃႇ ပီမႂ်ႇသင်ႇၶၢၼ်ၼၼ်ႉဝႃႈၼၼ်ႉ ၼၼ်ႉၵေႃႈ ၶူပ်ႉလွပ်ႈဝၼ်းၵိူတ်ႇၸိူဝ်းၼႆႉ တဵမ်ဢသၢၵ်ႈဝၼ်းၵိူတ်ႇႁဝ်းၸိူဝ်းၼႆႉၼႆႉ ပွင်ႇဝႃႈ ပေႃးမၼ်းတဵမ်မႃးၼႆၵေႃႈ ဢသၢၵ်ႈႁဝ်းၵေႃႈ ယၢဝ်းၶိုၼ်ႈ ၵႄႇၶိုၼ်ႈ ၼႆႉပွင်ႇဝႃႈ သင်ႇၶၢၼ်ၼႆႉ မၼ်းၵိၼ် မၼ်းမိူၼ်ၵဝ်ႇ မၼ်းပိူင်ႈမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈဢဝ်လွင်ႈတၢင်းၼႆႉလႄႈ ၼင်ႇႁိုဝ်ႁဝ်းပေႃးတေမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ လွင်ႈတၢင်းဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်ၵွင်တုၵ်ႉၶ မၼ်းပဵၼ်တုၵ်ႉၶသဵတ်ႈၸႃႇ။ တုၵ်ႉၶတီႈဢၼ်မၼ်းမီးတႄႉ မၼ်းၵေႃႈတေလႆႈပဵၼ်ၸိူင်ႉၼႆယူႇတိၵ်းတိၵ်း။ ပေႃးပဵၼ်ၵူၼ်းတႄႉၵေႃႈလီယူႇ။ ၵမ်ႈၼမ်ၼႆႉ ဝၢၼ်ႈႁဝ်းမိူင်းႁဝ်းၼႆႉ မၼ်းယူႇတၢင်းတႂ်ႈ ဢပႄႇသီႇၽုမ်ႇမိၼႆႉ မၼ်းပဵၼ်ဝၢၼ်ႈၵိူတ်ႇမိူင်းၵိူတ်ႇ တီႈယူႇႁဝ်းတႄႉတႄႉၼၼ်ႉ။ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသူႇရၵၢႆႇ ၼႃးရၢႆးၼႆႉ ၼၼ်ႉၼႃႇ ပဵၼ်တီႈယူႇႁဝ်း။ ၵွပ်ႈပိူဝ်ႈၼၼ် မၼ်းမီးတႄႉၼႆလႄႈ မၼ်းမီးတႄႉပဵၼ်တႄႉၼၼ်ႉၼႃႇ ၽြႃးပဵၼ်ၸဝ်ႈႁဝ်း ၸင်ႇတေႁေႃးၼၼ်ႉ။ ၵွပ်ႈပိူဝ်ႈၼၼ် မိူဝ်ႈပူၼ်ႉမႃးၼၼ်ႉၼႆႉ မိူၼ်ၼင်ႇ ၸဝ်ႈရႁၢၼ်းတႃႇၶဝ် လႆႈၶိုၼ်းႁူႉႁၼ်တၢင်းလင်ၶိုၼ်း မိူၼ်ၼင်ႇၸဝ်ႈဢၼုရုတ်ႉထၶဝ်ၸိူဝ်းၼႆႉ မၼ်းၸဝ်ႈၼႆႉ လႆႈတႃတိပ်ႉၼႃႇ။ မၼ်းၵႂႃႇႁၼ်ၼႃးလၢႆးတီႈၼိုင်ႈၼႆႉ ပဵၼ်ၵႂႃႇမႄႈယိင်းတဵမ်ပိၵ်ႉမူတ်းဝႃႈ ၽူႈၸၢႆးဢမ်ႇမီးဝႃႈ။ ဢၼ်ႁဝ်းၵႆႉလႆႈထွမ်ႇလႆႈယိၼ်းၼႆႉ ႁဝ်းဝႃႈတီႈလႂ် ၼႃးလၢႆးမေႃႈလႂ်ၵေႃႈ မိူၼ်ၼင်ႇၵူၼ်းၸၢႆးၼႆႉ မၼ်းၼမ်ၼႃႇ မႄႈယိင်းဢမ်ႇပေႃးမီး။ မေႃႈၼႃးလၢႆးၼိုင်ႈမေႃႈၼႆႉ ၼိုင်ႈဝၢၼ်ႈၼိုင်ႈမိူင်းၼၼ်ႉ ၵူၼ်းၸၢႆးမီးပဵၼ်ပၢၵ်ႇပဵၼ်ႁဵင် ၽူႈယိင်းသမ်ႉမီးၼိုင်ႈၵေႃႉ ၵမ်ႈၼမ်တႄႉ ႁဝ်းတေလႆႈထွမ်ႇယိၼ်းၸိူင်ႉၼႆ။ ၵူၺ်းၵႃႈ ၸဝ်ႈဢၼုရုတ်ႉထၼၼ်ႉ မၼ်းဢဝ်တႃတိပ်ႉမၼ်းတူၺ်းၶဝ်ႈၵႂႃႇၼႆႉ ၵွပ်ႈပိူဝ်ႈမၼ်းလႆႈဢေႇထၵထႃႇ ၽၢႆႇတႃတိပ်ႉ ၸဝ်ႈဢၼုရုတ်ႉထၼၼ်ႉ မၼ်းသမ်ႉၵႂႃႇႁၼ်ၼႂ်းမေႃႈၼႃးလၢႆးလုၵ်ႈၼိုင်ႈၼၼ်ႉ ပဵၼ်ၵႃႈၵူၼ်းယိင်းမူတ်းဝႃႈ။ ၼိုင်ႈမိူင်းၼိုင်ႈမိူင်းၼႆႉ မီးၵူၼ်းယိင်းပဵၼ်ပၢၵ်ႇပဵၼ်ႁဵင်ပဵၼ်မိုၼ်ႇဝႃႈ ၵူၼ်းၸၢႆးမီးၼိုင်ႈၵေႃႉဝႃႈ။ ဢၼ်ပိူၼ်ႈၵႆႉႁၼ်ၵႆႉလႄႇၵႆႉတူၺ်းၼၼ်ႉ မၼ်းႁၼ်ၵူၼ်းၸၢႆးၼမ်ၼၼ်ႉၼႃႇၼေႃႈ။ မၼ်းၵေႃႈသမ်ႉၶိုၼ်းပွၵ်ႈဝၢႆႇသၢႆပွၵ်ႈမႃးႁႃၽြႃးပဵၼ်ၸဝ်ႈ မႃးလဝ်ႈလၢတ်ႈၼႄၽြႃးပဵၼ်ၸဝ်ႈ။ ၵေႃႈမိူၼ်ၼင်ႇမိူဝ်ႈႁၼ်ၼၼ်ႉၼႃႇ ၸႂ်ႈဢိူဝ်ႈၼႆ။ ၵွပ်ႈပိူဝ်ႈမိူဝ်ႈပွၵ်ႈပွၵ်ႈပူၼ်ႉမႃးၼၼ်ႉၼႆ ၵၢပ်ႈလႂ်ၵၢပ်ႈၼၼ်ႉ မိူဝ်ႈလႂ်မိူဝ်ႈၼၼ်ႉ ႁဝ်းဢမ်ႇၸၢင်ႈဝႃႈၼႃႇၼေႃႈ။ ၵၢပ်ႈၼၢင်းယိင်းႁၢႆႉၵေႃႈ မီးၼင်ႇၵဝ်ႇဝႃႈ၊ ပေႃးဢမ်ႇၸႂ်ႈၵူၼ်းၸၢႆး ႁဝ်းတေၸႂ်လဵၵ်ႉၵၼ်ၼေႃႈ။ ႁေႃးတြႃးမိူဝ်ႈလႂ်ၵေႃႈဝႃႈ ၼႂ်းမိူင်းၼႃးလၢႆးၼႆႉ ဝုၼ်ႇၸဝ်ႈၵေႃႈၼမ် ၵူၼ်းၸၢႆးၵေႃႈၼမ် ၽူႈယိင်းၼႆႉၵႄႇ။ ၵူၺ်းၵႃႈ ၼႂ်းမိူင်းၽီၼၼ်ႉ ၵူၼ်းၸၢႆးသမ်ႉၵႄႇ ၽူႈယိင်းသမ်ႉၼမ်ၼႆ။ ၶုၼ်ၽီၼိုင်ႈၸဝ်ႈ မီးၼၢင်းၽီယူႇ 500။ ႁဝ်းဝႃႈ ပေႃးတေဢဝ်ၵၢပ်ႈပၢၼ်ၽွင်းယၢမ်းလဵဝ်ႁဝ်းၼႆႉတႄႉၵေႃႈ ၶႂ်ႈဝႃႈၸိူင်ႉၼၼ်ယူႇၼင်ႇၵဝ်ႇ။ ၵွပ်ႈပိူဝ်ႈႁဵတ်းၵၢၼ်လီ ၵၢၼ်ထုၵ်ႇ ၵၢၼ်မျၢတ်ႈ ႁဵတ်းၵၢၼ်တႃႇၼ သီႇလ ႁဵတ်းၵၢၼ်ဝိပသ်သၼႃႇၼႆႉၵေႃႈ ၽူႈယိင်းၼႆႉၼမ်။ ၵူၺ်းၵႃႈ မၼ်းလၢၵ်ႇလၢၵ်ႇလၢႆးလၢႆးၸိူင်ႉႁိုဝ်ၼႆ တီႈဝႃႈရတၼ ဝိပသ်သၼႃႇႁဝ်းၼႆႉ ၽူႈၸၢႆးဢမ်ႇၶႂ်ႈၼမ်။ မိူဝ်ႈပူၼ်ႉမႃး မိူဝ်ႈၶဝ်ႈဝႃႇ မိူဝ်ႈပူၼ်ႉမႃးၼၼ်ႉ ႁဝ်းဝႃႈ ပိုတ်ႇပၢင်တြႃး မိူဝ်ႈၶဝ်ႈဝႃႇ မိူဝ်ႈပီပူၼ်ႉမႃးၼၼ်ႉ ၵူၼ်းၸၢႆးသမ်ႉၼမ်လိူဝ်သေၵူၼ်းယိင်းဢႃႈ။ မိူၼ်ၼင်ႇ ၵူႈတီႈၵူႈတၢင်းၼႆႉ ႁဝ်းတေႁၼ် ၽူႈယိင်းၼမ် ၽူႈၸၢႆးၵႄႇၼႃႇၼေႃႈ။ ၵူၺ်းၵႃႈ သၢႆငၢႆတီႈဝတ်ႉရတၼႁဝ်းၼႆႉၵေႃႈ လႆႈဝႃႈ ၽူႈၸၢႆးၶႂ်ႈၼမ်ဝႆႉၼင်ႇၵဝ်ႇ။ ပေႃးဢမ်ႇၸႂ်ႈၼႆ ၽူႈၸၢႆးသမ်ႉတေၸႂ်လဵၵ်ႉၵၼ်ၼေႃႈ။ ႁဝ်းၵေႃႈႁဵတ်းယူႇလူးၼႆႉ ဢမ်ႇၸႂ်ႈပဵၼ်ၽူႈၸၢႆးမူတ်းႁၼ်ႉၼႆႉ ဢမ်ႇၸႂ်ႈပဵၼ်ၵူၼ်းၸၢႆးမူတ်းႁၼ်ႉၼႆႉ ၼႆၶႃႈ။ ၶႂ်ႈဝႃႈၸိူင်ႉၼႆၵေႃႈ တေဝႃႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် မိူဝ်ႈၼၼ်ႉ ၽြႃးပဵၼ်ၸဝ်ႈႁဝ်းၸင်ႇလႆႈ ၵွပ်ႈပိူဝ်ႈၸဝ်ႈဢၼုရုတ်ႉထၼႆႉၵေႃႈ ဢမ်ႇႁူႉတီႈၵႂႃႇတီႈမႃးၼင်ႇၵဝ်ႇ၊ ၵွပ်ႈပိူဝ်ႈဢမ်ႇမီးသပ်ႉပၺ်ႇၺုတၺၢၼ်ႇ ဢမ်ႇႁူႉတၢၼ်ႇၽြႃးပဵၼ်ၸဝ်ႈႁဝ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈႁဝ်းၸင်ႇလႆႈႁေႃးၼႄၸဝ်ႈဢၼုရုတ်ႉထဝႃႈ မိူဝ်ႈပူၼ်ႉမႃး မိူဝ်ႈၵူႈပွၵ်ႈပွၵ်ႈၼႆႉ ၽူႈယိင်းၼႆႉၼမ်ၼႃႇဝႃႈ၊ ၽူႈၸၢႆးၼႆႉ ၽူႈယိင်းၼႆႉႁၢႆႉလိူဝ်ၽူႈၸၢႆးဝႃႈ။ ဢၼ်ၼႆႉ မၢင်ဝၢၼ်ႈမၢင်မိူင်းၵေႃႈ သမ်ႉမီးယူႇ။ ၼႂ်းၵၢပ်ႈမိူဝ်ႈလဵဝ်ၼႆႉ ၽူႈယိင်းၼိုင်ႈၵေႃႉ မီးၽူဝ်ပဵၼ်ၵဝ်ႈၵေႃႉ 10 ၵေႃႉၵေႃႈမီးလူး။ မၼ်းၵေႃႈတေၶႂ်ႈပဵၼ်ၸိူင်ႉၼၼ်ၼင်ႇၵဝ်ႇၵႃႈ။ မိူဝ်ႈၵူႈပွၵ်ႈၼႆႉ ၽူႈယိင်းၼႆႉ ပေႃးမိူၼ်ၽူႈၸၢႆးဢႃႈဝႃႈ။ ဢၼ်ၵႂႃႇႁႃတူဝ်သတ်းတူဝ်ထိူၼ်ႇ ဢၼ်ႁၼ်ၵႃႉႁႃၶၢႆၸိူင်ႉၼႆၵေႃႈ ပဵၼ်ၽူႈယိင်းဝႃႈ။ ဢၼ်ၵႂႃႇႁႃလၵ်ႉႁႃလိူတ်ႈႁႃသင်ၵေႃႈ သမ်ႉပဵၼ်ၽူႈယိင်းဝႃႈ။ ဢၼ်ၸၢင်ႈမေႃယႃႉၵဝ်းၽူဝ်ပိူၼ်ႈၼႆႉၵေႃႈ သမ်ႉပဵၼ်ၽူႈယိင်းဝႃႈ။ ဢၼ်ၸၢင်ႈမေႃဝႃႈၵမ်းပႅတ်ႉၵမ်းလႅၼ် ဢၼ်ၵိၼ်လဝ်ႈမဝ်းယႃႈၼႆႉၵေႃႈ သမ်ႉပဵၼ်ၽူႈယိင်းၼင်ႇၵဝ်ႇဝႃႈ။ ႁဵတ်းၵႂႃႇၵႃႈဝႃႈၵႃႈပဵၼ် မႃးၽူဝ်ၶဝ်ၼႆႉ ပဵၼ်ၵူၼ်းၸႂ်ႉၶဝ်ဝႆႉဝႃႈ။ လူဝ်ႇလုမ်းလႃးလုၵ်ႈဢေႃႈ။ မေးၼႆႉ ပဵၼ်ၼႃႈတီႈပုၼ်ႈၽွၼ်း ၵိူတ်ႇဢွၵ်ႇလုၵ်ႈမႃးယဝ်ႉၼႆၵေႃႈ သေလူဝ်ႇပၼ်ၵိၼ်ၼူမ်းၵူၺ်းဝႃႈ။ ဢၼ်ပတ်း ဢၼ်ၶီႈ ဢၼ်ယဵဝ်ႈၸိူဝ်းၼႆႉ လုမ်းလႃးပတ်းပတ်းၶီႈၶီႈယဵဝ်ႈၸိူဝ်းၼႆႉၼႆႉ တႃႇတေႁဵတ်းၶဝ်ႈႁဵတ်းၽၵ်း ပတ်းႁေႃပတ်းႁိူၼ်းၸိူဝ်းၼႆႉ ၽၼ်းၽိုၼ်းၽၼ်းလူၸိူဝ်းၼႆႉၼႆႉ ပဵၼ်ၽူႈၸၢႆးဝႃႈ။ မၼ်းပဵၼ်ၽွၼ်းၼၼ်ႉၼႃႇ။ ၽူႈယိင်းၼႆႉ သမ်ႉပျေႃႇပျေႃႇမူၼ်ႈမူၼ်ႈဝႃႈ မိူၼ်ၼင်ႇၽူႈၸၢႆးဝႃႈ။ မိူဝ်ႈၵၢပ်ႈၼၼ်ႉၵေႃႈမီးဝႃႈ တဵမ်ဝၢၼ်ႈတဵမ်မိူင်းၵႂႃႇသဵင်ႈသဵင်ႈဝႃႈ။ ႁဝ်းၵေႃႈတေလႆႈယိၼ်းမႃးႁိုင်ႁိုင် လႆႈယိၼ်းၼိုင်ႈပွၵ်ႈဢႃႈ။ မိူင်းတီႈဢၼ်မီးၽူႈယိင်းပဵၼ်ၶုၼ်ႁေႃၶမ်းၸိူဝ်းၼႆႉ ပဵၼ်ၶုၼ်ႁၢၼ်ၸိူဝ်းၼႆႉ ပဵၼ်ၵႃႈၽူႈယိင်းၼႆႉ ၽူႈၸၢႆးသမ်ႉပဵၼ်လုၵ်ႈၼွင်ႉတပႄးၸိူဝ်းၼႆႉၼႆႉ။ ၵွပ်ႈပိူဝ်ႈၼၼ်ၼႆႉ မၼ်းႁဵတ်းၸိူင်ႉၼၼ်ယူႇတိၵ်းတိၵ်းၼႆလႄႈ ထိုင်တီႈမိူဝ်ႈၶဝ်တၢႆၵႂႃႇယဝ်ႉၼႆႉ ၶဝ်ၵေႃႈၵႂႃႇတူၵ်းၼႃးလၢႆးသဵင်ႈသဵင်ႈ။ ၵေႃႈၼႆ ၽူႈၸၢႆးသမ်ႉပဵၼ်ၽွၼ်းဝႃႈ ပေႃးႁဵတ်းလွင်ႈတၢင်းလီတၢင်းသင်ၼႆ သမ်ႉပဵၼ်ၵႃႈၽူႈၸၢႆးဝႃႈ ဢၼ်ၶဝ်ႁဵတ်းတၢင်းလီ တႃႇၼ သီႇလၼႆႉ။ ၽူႈယိင်းသမ်ႉဢမ်ႇပေႃးမီးဝႃႈ သမ်ႉပဵၼ်ၽူႈၸၢႆးၼင်ႇၵဝ်ႇဝႃႈၼၼ်။ ၵၢပ်ႈလႂ်ၵၢပ်ႈၼၼ်ႉဝႃႈ မဵဝ်းဝႃႈ သင်ႇၶႃႇရ ဢၼ်ဝႃႈၼၼ်ႉ မၼ်းမေႃပဵၼ်ၽွၼ်း။ ပေႃးဢႃႇၼႃႇဢမ်းၼၢတ်ႈမၼ်းတူၵ်းမိုဝ်းၽႂ်မႃးၼႆၵေႃႈ မၼ်းၵေႃႈပဵၼ်ၽွၼ်းပႅတ်ႈၼၼ်ႉၼႃႇ။ မိူၼ်မိူဝ်ႈလဵဝ်ၼၼ်ႉၼႃႇ တီႇမူဝ်ႇၶရေႇသီႇဝႃႈ ပရႃႉၸႃႇထိပတႆးဝႃႈၼႆႉ မၼ်းမီးသုၼ်ႇလႆႈသုၼ်ႇပဵၼ်မိူၼ်ၵၼ်ၼႃႇ။ ႁဝ်းမီးလုၵ်ႈလၢင်းသေတႃႉၼႆၵေႃႈ ယူႇယူႇႁဝ်းၶႂ်ႈၵႂႃႇပေႃႉၵႂႃႇတီဢမ်ႇလႆႈၼင်ႇၵဝ်ႇဢႃႈ။ ဢမ်ႇသၢင်ႇထုၵ်ႇမႃးၼႆ လုၵ်ႈႁဝ်းသမ်ႉၵႂႃႇၽွင်ႉၼႆ ၵႂႃႇတၢင်ႇဢပျတ်ႈလႄႈ ႁဝ်းၵေႃႈသမ်ႉၸၢင်ႈတူၵ်းထွင်ႇယွၼ်ႉမၼ်းၼင်ႇၵဝ်ႇၼႆ။ တီႇမူဝ်ႇၶရေႇသီႇၼႆႉၵေႃႈ ပိူၼ်ႈႁွင်ႉဝႃႈ ပရႃႉၸႃႇထိပတႆး ဢၼ်ဝႃႈၼၼ်ႉ ဢဝ်ၵူၼ်းသုၼ်ႇၼမ်လိူၵ်ႈဢဝ်ၼၼ်ႉ။ ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇဝႃႈ ၽူဝ်ယင်းမီးမေးၼွႆႉလႆႈလူး မေးၵေႃႈလူဝ်ႇဢဝ်ၽူဝ်ၼွႆႉ မၼ်းၽိတ်းဝႃႈ ၶဝ်ၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်းဝႃႈၼႆ။ ပေႃႇမႃးလွႆးလွႆး ပဵၼ်မႃးလွႆးလွႆးဝႃႈ ၼႂ်းၵႃႈပၢၼ်ၶွင်ယၢမ်းမိူဝ်ႈလဵဝ်ၼႆႉၵေႃႈ ၵွပ်ႈပိူဝ်ႈတီႇမူဝ်ႇၶရေႇသီႇ ၵေႃႉလႂ်ၵေႃႈ ၶႂ်ႈလႆႈသုၼ်ႇလႆႈသုၼ်ႇပဵၼ်၊ ၽူႈယိင်းၵေႃႈ လူဝ်ႇလႆႈမီးသုၼ်ႇလႆႈသုၼ်ႇပဵၼ်၊ ၽူႈၸၢႆးၼႆႉ မၼ်းမီးသုၼ်ႇလႆႈသုၼ်ႇပဵၼ် ၼမ်ၼႃႇယဝ်ႉလူး ၵမ်းၼႆႉလူး ၶိုဝ်းၽူႈယိင်းဢွၼ်ႁူဝ်ၽွင်ႈ ၼႆၵေႃႈ မၼ်းၶႂ်ႈမီးၵေႃႈ တေမီးၼင်ႇၵဝ်ႇ။ ႁဝ်းၵေႃႈႁၼ်မႃးၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈတြႃးၼေႃႈ၊ ႁဝ်းဢမ်ႇၸႂ်ႈဝႃႈ တေလႆႈသႄႉၼႄးၽူႈယိင်း ဢမ်ႇၸႂ်ႈၽူႈၸၢႆး ဢမ်ႇၸႂ်ႈၼင်ႇၵဝ်ႇ။ ဢီႈသင်ၵေႃႈ မၼ်းမေႃပိၼ်ႈၽူၼ်ၼၼ်ႉၼႃႇ။ ပေႃးဢမ်ႇၸႂ်ႈၵူၼ်းၸၢႆးၶဝ် သမ်ႉၸၢင်ႈၸႂ်လဵၵ်ႉၼင်ႇၵဝ်ႇၼေႃႈ။ ဢၼ်လႂ်မိူဝ်ႈလႂ်ၵေႃႈ ပိူၼ်ႈဝႃႈႁဝ်းၼႆႉ မိူင်းၼႃးလၢႆးၼႆႉ တဵမ်ၵႂႃႇသဵင်ႈဝႃႈ။ မိူင်းၼိပ်ႉပၢၼ်ႇၼႆႉသင် မိူင်းၽီၼႆႉသင် ပဵၼ်ၵႃႈၽူႈယိင်းဝႃႈ။ ပေႃးပဵၼ်ၼၼ်တႄႉ ႁဝ်းလူဝ်ႇပျေႃႇပျေႃႇမူၼ်ႈမူၼ်ႈယဝ်ႉ။ ပေႃးမၼ်းမီးသင်ၼႆ တၢႆၵႂႃႇ ၸၢတ်ႈၼႆႉ ၸၢတ်ႈၼႃႈမႃး တေပဵၼ်သင်ၵေႃႈဢမ်ႇႁူႉ။ မိူဝ်ႈပဵၼ်ၵူၼ်းၼႆႉ ပျေႃႇထူၼ်ႈထူၼ်ႈၵႂႃႇၼႆႉ။ တႅၼ်းတီႈတေႁႂ်ႈၵိူတ်ႇသင်ႇဝေႇၵတြႃးၼႆႉ ဢမ်ႇၸႂ်ႈဢႃႈ ၵူၼ်းၸၢႆးဢမ်ႇ။ ပိူၼ်ႈဝႃႈႁဝ်းဢမ်ႇၼၼ်ၵေႃႈ ႁဝ်းၵေႃႈလူဝ်ႇႁဵတ်းတိၵ်းတိၵ်းဢဝ်ဢႃႈ။ ႁဝ်းၶႂ်ႈပျေႃႇၸိူဝ်ႉပျေႃႇ ႁဝ်းၶႂ်ႈလႄႇၸိူဝ်ႉလႄႇဢဝ်ဢႃႈ။ ၶႂ်ႈပဵၼ်ၸိူင်ႉၼၼ်ၵေႃႈ တေပဵၼ်ၼင်ႇၵဝ်ႇ။ ၵေႃႈၼႆ ပေႃးဝႃႈမၼ်းပဵၼ်ၸိူင်ႉၼၼ်မႃးၼႆ ဢေႃႈ တီႈတႄႉ ၶၢဝ်းယၢမ်းလႂ် ၶၢဝ်းယၢမ်းၼၼ်ႉလူး မိူဝ်ႈလႂ်မိူဝ်ႈၼၼ်ႉလူး မၼ်းၸင်ႇဝႃႈ ဝၢၼ်ႈမိူင်းၼႆႉ မၼ်းမေႃပိၼ်ႈၽူၼ်လႆႈၼႆ။ ယူႇလၢႆလႄႈ ထိုင်မိူဝ်ႈၵၢပ်ႈပၢၼ် ၽွင်းယၢမ်းမိူဝ်ႈလဵဝ်မႃးၼႆႉ ၼႆႉပိူၼ်ႈႁွင်ႉဝႃႈ တီႇမူဝ်ႇၶရေႇသီႇ ႁွင်ႉဝႃႈ ပရႃႉၸႃႇထိပတႆးၼႆႉၼႃႇ။ ပေႃးဢဝ်ၵူၼ်းသုၼ်ႇၼမ်ဝႃႈ ၵေႃႉလႂ်မီးႁႅင်း ၵေႃႉလႂ်မီးဢႃႇၼႃႇဢမ်ႇၼၢတ်ႈ ၵေႃႉၼၼ်ႉပဵၼ်ယႂ်ႇ။ ၵေႃႉလႂ်မီးငိုၼ်းၵေႃႈ ၵေႃႉၼၼ်ႉပဵၼ်ယႂ်ႇၼႃႇ။ မၼ်းဢမ်ႇၸၢင်ႈဝႃႈၼႃႇ တၢင်းၼႃႈၼႆႉ မၼ်းတေပဵၼ်ႁိုဝ်မႃး ထၢင်ႇႁဝ်းဢမ်ႇၸၢင်ႈဝႃႈ ဢမ်ႇၸၢင်ႈႁူႉလႆႈ။ မၼ်းၸၢင်ႈမေႃပိၼ်ႈၽူၼ်ၼႃႇ မိူၼ်ၼင်ႇၵမ်ႇၽၼ်း 16 ၶေႃႈ တီႈၶုၼ်ႁေႃၶမ်း ပသဵၼ်ႇတိၵုသလမၢင်း လႆႈၽၼ်ႁၼ်ယဝ်ႉ မႃးထၢမ်ၽြႃးပဵၼ်ၸဝ်ႈၼၼ်ႉ။ မၢၵ်ႇႁိၼ်ၸၢင်ႈၽူးၼႃႇ မၢၵ်ႇၼမ်ႉတဝ်ႈႁမ်ႉၸူမ်ၼၼ်ႉၼႃႇ။ ဢၼ်ၼႆႉၵေႃႈ မၼ်းတေပဵၼ်ၸိူင်ႉၼၼ်ၵႂႃႇ ၵွႆးၵွႆးလႅၵ်ႈလၢႆႈမႃးလွႆးလွႆးၼၼ်ႉၼႃႇ။ တူၼ်ႈမႆႉၼွႆႉႁမ်ႉမီးလုၵ်ႈ တူၼ်ႈမႆႉယႂ်ႇႁမ်ႉမီးလုၵ်ႈ ဢၼ်ဝႃႈၼၼ်ႉၼႃႇ။ ပွင်ႇဝႃႈ ၵူၼ်းႁဝ်းၼႆႉၼႆႉ ဢသၢၵ်ႈလဵၵ်ႉလဵၵ်ႉ ယင်းပႆႇထိုင်ႁူႉတၼ်းတူဝ်တိူဝ်ႉၼႆႉ ပေႃးတၼ်းမီးလုၵ်ႈၵေႃႈလူး။ ဝၢၼ်ႈပိူၼ်ႈမိူင်းႁဝ်းပိူၼ်ႈၵေႃႈ ႁဝ်းၵေႃႈႁၼ်မႃးတင်းၼမ်ဢႃႈ မၢင်ပွၵ်ႈၵေႃႈ ဢမ်ႇတဵမ် 10 ဢႃႈ ပေႃးမီးလုၵ်ႈၵေႃႈၼႃႇ ပေႃးတႄႇၼႃႈႁေႃတေႃႇႁိူၼ်းၼၼ်ႉၼႃႇ။ မၼ်းၵေႃႈ ဢၼ်လႂ်ၵေႃႈ မၼ်းပႅၵ်ႇပိူင်ႈမႃး ၵူႈမိူဝ်ႈၵူႈဝၼ်း ၵွပ်ႈပိူဝ်ႈသင်ႇၶႃႇရၼႆႉ မၼ်းၸၢင်ႈဝႃႈ မၼ်းၶႂ်ႈပဵၼ်ႁိုဝ်ၵေႃႈ ပဵၼ်ၵႂႃႇ ၵႃႈဝႃႈၵႃႈပဵၼ်ၼၼ်ႉၼႃႇ။ မၼ်းၵေႃႈပဵၼ်ၸိူင်ႉၼၼ်ၵႂႃႇ။ ၵွပ်ႈပိူဝ်ႈၼၼ်ၼႆလႄႈ လွင်ႈတၢင်းသင်ႇဝေႇၵတြႃး ဢၼ်ဝႃႈၼၼ်ႉ လွင်ႈတၢင်းဢၼ်မေႃဢိမ်ႇပိူဝ်ႇၸၢၼ်ႈ ဢၼ်ဝႃႈၼၼ်ႉ မၼ်းၸၢင်ႈပိၼ်ႈၽူၼ်ၵႂႃႇ ၵႃႈဝႃႈၵႃႈပဵၼ်ၼႆ ၵွပ်ႈပိူဝ်ႈ ထိပတႆးၼႆႉ မၼ်းမီးသၢမ်ဢၼ်ၼႃႇ၊ ဢတ်ႉတထိပတႆးဝႃႈ ပၸႃႇထိပတႆးဝႃႈ ယဝ်ႉၵေႃႈ ထမ်ႇမထိပတႆးဝႃႈ။ ပေႃးပွင်ႇၵႂၢမ်းတႆးႁဝ်းၵေႃႈ ဢတ်ႉတထိပတယၼၼ်ႉၼႃႇ။ ပၸႃႇထိပတႃႇၵေႃႈ တီႇမူဝ်ႇၶရေႇသီႇၼၼ်ႉၼႃႇ။ ထမ်ႇမထိပတႆးၼႆႉ ပေႃးဝႃႈဢဝ် ဢတ်ႉတထိပတႆးၼႆႉ ပေႃးၵေႃႉလႂ်သွၼ်ၸိူင်ႉၵေႃႈ ၵႂႃႇတၢင်းၼၼ်ႉၼႃႇ။ ဢဝ်ပုၵ်ႉၵလႃႇဝႃႈ ဢဝ်ပုၵ်ႉၵူဝ်ႇၵေႃႉၼၼ်ႉဝႃႈၼႆတႄႉ ပေႃးပုၵ်ႉၵူဝ်ႇဢွၼ်ၽိတ်းၼႆၵေႃႈ ႁဝ်းၵေႃႈၽိတ်းၸွမ်းဢႃႈ ၼၼ်ႉၵေႃႈ မၼ်းသၢင်ႇထုၵ်ႇဝႃႈ။ ပေႃးတေဢဝ်ပုၵ်ႉၵူဝ်ႇဝႃႈ ပဵၼ်ပိူင်လူင်မၼ်းၼႆ ပေႃးတေဢဝ်ပၸႃႇထိပတႆးဝႃႈၼႆ ပေႃးဢဝ်သုၼ်ႇၵူၼ်းၼမ်ဝႃႈၼႆၵေႃႈ မၼ်းပႆႇၶႅမ်ႉဝႃႈ။ ပေႃးမိူဝ်ႈလႂ်လႄႈ ၸွမ်းထမ်ႇမထိပတႆးၵွၼ်ႇဝႃႈ မၼ်းၸင်ႇတေလွတ်ႈလႅဝ်း မၼ်းၸင်ႇတေထၢင်ႇႁၢင်ႈ မၼ်းၸင်ႇတေယူႇၸွမ်းသိၼ်ၸွမ်းထမ်းလႆႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ ပိူင်လူင်မၼ်းၼႆႉ ႁဝ်းလူဝ်ႇဢဝ်ထမ်ႇမထိပတႆး ဢဝ်ထမ်းပဵၼ်တီႈပိုင်ႈၼၼ်ႉ။ ပေႃးဢဝ်ပုၵ်ႉၵူဝ်ႇပဵၼ်တီႈပိုင်ႈၼႆၼႆႉ ပေႃးၽူႈဢွၼ်ႁူဝ် ၼမ်းၽိတ်းၵေႃႈ ၽိတ်းၵႂႃႇသဵင်ႈသဵင်ႈၼၼ်ႉၼႃႇ။ ၸင်ႇဝႃႈ ႁဝ်းၵေႃႈမီးဝႆႉယဝ်ႉ ၼႂ်းထမ်ႇမထိပတႆးၼႆႉ တီႈၽြႃးပဵၼ်ၸဝ်ႈႁဝ်း လႆႈႁေႃးဝႆႉလီလီ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼၼ်ႉ ဢၽိထမ်ႇမႃႇ 42,000၊ သုတ်ႉတၼ်ႇ 21,000၊ ဝိၼယ 21,000 ၼၼ်ႉ ထမ်းတင်းမူတ်းတင်းသဵင်ႈၼႆႉ မီးယူႇ 84,000 ၼႆႉ။ ၽြႃးပဵၼ်ၸဝ်ႈၵေႃႈ ဝႃႈဝႆႉယူႇဝႃႈ ယႃႇပေယုမ်ႇၵဝ်ဝႃႈ၊ သူႁၼ်ပေႃႈသူမႄႈသူၵေႃႈယဝ်ႉ မိူဝ်ႈဢၼ်သူယင်းတိုၵ်ႉၸၢင်ႈတိုၵ်ႉၵမ်တြႃးယူႇၼၼ်ႉ ယႃႇပေၵိုင်ႉၵၢင်ႉယုမ်ႇဝႃႈ။ ၵဝ်သူႁၼ်ၵဝ်ၽြႃးပဵၼ်ၸဝ်ႈၵေႃႈယဝ်ႉဝႃႈ ယႃႇပေၼႅတ်ႈယုမ်ႇဝႃႈ။ တီႈဢၼ်ၵဝ်ႁေႃးဝႆႉလီလီငၢမ်းငၢမ်းၼၼ်ႉ သင်ဝႃႈလႆႈထူပ်းလႆႈၺႃးယဝ်ႉၼႆ ၵွႆႈယုမ်ႇ။ တွၼ်ႈၽြႃးပဵၼ်ၸဝ်ႈႁဝ်းၼၼ်ႉ ယင်းဝႃႈဝႆႉၸိူင်ႉၼၼ်။ မိူၼ်ၼင်ႇၼမ်ႉထမ်းၵႂၢမ်းသွၼ်ၼၼ်ႉ ၵေႃႉၼႆႉ ပဵၼ်ၸိူင်ႉၼၼ်ၵေႃႈၼႃႇ ပဵၼ်ၸိူင်ႉၼၼ်ၵေႃႈ ယႃႇပေၼႅတ်ႈယုမ်ႇသဵင်ႈသဵင်ႈဝႃႈ။ ပေႃးမႃးထတ်းတူၺ်းၼႂ်းပိတၵသၢမ်ၵွင်ၵွၼ်ႇ ပေႃးမၼ်းၸႂ်ႈၵေႃႈယုမ်ႇ ပေႃးမၼ်းဢမ်ႇၸႂ်ႈ ယႃႇပေၼႅတ်ႈယုမ်ႇဝႃႈ ၸၢင်ႈဢဝ်ႁဝ်းၽိတ်းလိူဝ်ၼႆဝႃႈ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ မၼ်းၽႃႇၺႃးၵၼ်ၼႆႉဢိတ်းၼႆၵေႃႈ ႁဝ်းၵေႃႈဢဝ်မႃး ၶဝ်ႈၸႂ်ၼၼ်ႉၼႃႇ။ ၵၢပ်ႈလႂ်ၵၢပ်ႈၼၼ်ႉ မၼ်းၸၢင်ႈဝႃႈ မၼ်းၶႂ်ႈပဵၼ်ႁိုဝ်ၵေႃႈ ပဵၼ်ၵႂႃႇႁင်းမၼ်းၼၼ်ႉၼႃႇ။ ၵမ်းၼႆႉ ထႅင်ႈပွၵ်ႈၼိုင်ႈသမ်ႉ ၸဝ်ႈဢၼုရုတ်ႉထၼႆႉ သမ်ႉၶိုၼ်းၵႂႃႇႁၼ်ထႅင်ႈဝႃႈ။ ၸဝ်ႈဢၼုရုတ်ႉထၵေႃႈ ပေႃးမီးတႃတိပ်ႉၵေႃႈ ဢၼ်မဵဝ်းပိူၼ်ႈႁၼ်ၵေႃႈ သမ်ႉႁၼ်ဢႃႈၼေႃႈ။ လၢႆသႅၼ်ၵမ်ႇၽႃႇ လၢႆသင် တီႈဢၼ်မၼ်းႁၼ်ၵႂႃႇၼၼ်ႉၼၼ်ႉ ၼႂ်းၽႅၼ်ႇလိၼ်မိူင်း တီႈဢၼ်ႁဝ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်တီႈမၼ်းပဝ်ႇၽၢင်ၼႆႉ မၼ်းဢမ်ႇမီးဝႃႈ ၼႂ်းလူၵ်ႈၵူၼ်းၼႆႉၼႆႉ။ ၵႂႃႇတၢင်းလႂ်ၵေႃႈ ပဵၼ်ႁေႃပဵၼ်ႁိူၼ်းမူတ်းမူတ်းဝႃႈ၊ ပဵၼ်တီႈဢၼ်ပုၵ်ႇဢၼ်သွမ်ႈမူတ်းမူတ်းဝႃႈ၊ ဢၼ်တီႈဝၢင်ႈပဝ်ႇ ဢၼ်တီႈႁၢမ်းၼႆႉ မၼ်းဢမ်ႇမီးဝႃႈ။ ၵႂႃႇပေႃးသုတ်းတႃသုတ်းတၢင်း သုတ်းလူၵ်ႈၵမ်ႇၽႃႇၼႆႉ ပဵၼ်ၵႂႃႇဝၢၼ်ႈႁိူၼ်း ဝၢၼ်ႈၵူၼ်းၼႆႉ တဵမ်ၵႂႃႇသဵင်ႈသဵင်ႈဝႃႈ။ ဢၼ်ၼၼ်ႉၵေႃႈ မၼ်းၵေႃႈသမ်ႉမီးလွင်ႈတၢင်းၶမ်ၸႂ်လႄႈ မႃးဝႆႈသႃၽြႃးပဵၼ်ၸဝ်ႈဝႃႈ။ ဢေႃႈ ဝႆႈသႃထိုင် ပုၼ်ႇၶမ်းၽြႃးပဵၼ်ၸဝ်ႈႁဝ်းၶႃႈ၊ ၶႃႈပႄႉၼႆႉ ၵႂႃႇႁၼ်ၸိူင်ႉၼၼ်မႃး။ ဢေႃႈ ၸွင်ႇမၼ်းၸႂ်ႈတႄႉၶႃႈ။ ၵေႃႈမိူၼ်ၼင်ႇ လုၵ်ႈႁၼ်ၼၼ်ႉၼႃႇ မိူၼ်ၼင်ႇၸဝ်ႈႁၼ်ၼၼ်ႉၼႃႇ ပဵၼ်ၸိူင်ႉၼၼ်တႄႉ ၼႆဝႃႈ။ ႁဵတ်းသင်လႄႈ မိူဝ်ႈလဵဝ်လႄႈ မိူဝ်ႈၼၼ်ႉ သမ်ႉဢမ်ႇမိူၼ်ၶႃႈလႃႇ။ မိူဝ်ႈလဵဝ်ၼႆႉ ၵႆၵႆ ၸင်ႇလႆႈမီးႁိူၼ်းၼိုင်ႈလင်၊ ၵႆၵႆ ၸင်ႇလႆႈမီးဝၢၼ်ႈၼိုင်ႈလင်။ ၵွပ်ႈပိူဝ်ႈသင် မၼ်းပဵၼ်ၸိူင်ႉၶႃႈၼေႃႈ ၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ႁေႃးဝႃႈ မိူဝ်ႈၵူႈပွၵ်ႈပွၵ်ႈၼႆႉ ၵူၼ်းၼႆႉ မၼ်းမီးသိၼ်မီးထမ်း ၼႆဝႃႈ။ ၵူၼ်းၼႆႉ မၼ်းမီးသိၼ်မီးထမ်း ၼႆဝႃႈ။ ၵူၼ်းၼႆႉ ယူႇၸွမ်းသိၼ် ၼႆဝႃႈ။ ၵွပ်ႈပိူဝ်ႈၽူႈမီးသိၼ်မီးထမ်း မၼ်းယူႇဝႆႉလႄႈလႄႈ ၵွပ်ႈပိူဝ်ႈၵူၼ်းၼႆႉ ပေႃးမၼ်းမီးသိၼ်ၼႆႉ ပေႃးတၢႆပဵၼ်ၵူၼ်း ၶိုၼ်းၵိူတ်ႇပဵၼ်ၵူၼ်း ဢူၺ်း တိၵ်းတိၵ်းၼၼ်ႉၼႃႇ။ ယူႇလၢႆၵေႃႈ ၵူၼ်းၵေႃႈၵိုၼ်းဝႃႈ ဝၢၼ်ႈၵေႃႈၵိုၼ်းဝႃႈ။ ၵွပ်ႈပိူဝ်ႈမၼ်းမီးသိၼ်ၼႆႉ မၼ်းၵိုၼ်း ၼႆဝႃႈ။ မိူင်းၼႃးလၢႆး ဝႃႈၼၼ် ယင်းမီး ႁိုင်ႁိုင် ႁၼ်ၵူၼ်းၵႂႃႇတူၵ်းၼိုင်ႈၵေႃႉဝႆႉဝႃႈ။ မၼ်းၼမ်တၢၼ်ႇၼႆႉဝႃႈ။ လဵဝ်မႃးၵႃႈပၢၼ်ၽွင်းယၢမ်းလဵဝ်ၼႆႉ ဢၼ်မၼ်းပဝ်ႇ ဢၼ်မၼ်းႁၢမ်း မူႇၸိူဝ်းၼၼ်ႉၼႆႉ ၶဝ်ၵေႃႈယူႇတီႈလႂ်မူတ်းၼႆ။ ၵႂႃႇလူင်းဢပႄႇသီႇၽုမ်ႇမိမူတ်းဝႃႈ။ မၢင်ၵေႃႉၵေႃႈ ၵႂႃႇပဵၼ်သတ်းတိရိသၢၼ်ႇ၊ မၢင်ၵေႃႉၵေႃႈ ၵႂႃႇတူၵ်းၼႃးလၢႆး၊ မၢင်ၵေႃႉၵေႃႈ ပဵၼ်ပေႇတႃႇ၊ မၢင်ၵေႃႉပဵၼ်ဢသုရၵၢႆႇ။ ၵူၺ်းၵႃႈ ဢၼ်တူၵ်းၼႃးလၢႆးၼႆႉ ၼမ်ၼႃႇ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၸိူင်ႉၼၼ်ၶႃႈ ၽြႃးပဵၼ်ၸဝ်ႈဝႃႈ။ ၵွပ်ႈပိူဝ်ႈႁဵတ်းလႄႈဢမ်ႇႁဵတ်း လႄႈပဵၼ်မႃးဝႃႈ။ လွင်ႈတၢင်းတီႈဢၼ် ၼႂ်းလူၵ်ႈၵမ်ႇၽႃႇ တီႈဢၼ်မၼ်းတဵမ်ၵႂႃႇမူတ်းၼၼ်ႉ ဢၼ်ၼၼ်ႉၵေႃႈ ၵွပ်ႈပိူဝ်ႈႁဵတ်းလႄႈဢမ်ႇႁဵတ်းၵေႃႈ ပဵၼ်မႃးၼင်ႇၵဝ်ႇ။ ၵွပ်ႈပိူဝ်ႈႁဵတ်းသင်ၶႃႈ ၽြႃးပဵၼ်ၸဝ်ႈၼႆဝႃႈ။ ၵူၼ်းလႄႈၵႂႃႇတူၵ်းၼႃးလၢႆး ဢပႄႇသီႇၽုမ်ႇမိၼႆႉ ၵွပ်ႈပိူဝ်ႈႁဵတ်းသင်ၶႃႈ။ ၵွပ်ႈပိူဝ်ႈႁဵတ်းၵၢၼ်တုၸရိူၵ်ႈဝႃႈ ၵၢၼ်ဢၼ်ဢမ်ႇလီဝႃႈ။ ဝူၼ်ႉလွင်ႈဢမ်ႇလီ လၢတ်ႈလွင်ႈဢမ်ႇလီ ႁဵတ်းလွင်ႈဢမ်ႇလီဝႃႈ။ ၵွပ်ႈပိူဝ်ႈၼၼ်လႄႈ ဢွၼ်ၶဝ်ၵႂႃႇတူၵ်းၼႃးလၢႆးဝႃႈ။ ထႅင်ႈၶေႃႈၼိုင်ႈၼၼ်ႉလူး ဢၼ်ႁဵတ်းၼၼ်ႉၶႃႈလူးဝႃႈ။ ၵွပ်ႈပိူဝ်ႈၶဝ်ႁဵတ်းၵၢၼ်မိူၵ်ႈဝႃႈ၊ ဝူၼ်ႉလွင်ႈမိူၵ်ႈ လၢတ်ႈလွင်ႈမိူၵ်ႈ ႁဵတ်းလွင်ႈမိူၵ်ႈဝႃႈ။ ၵွပ်ႈပိူဝ်ႈႁဵတ်းၵၢၼ်မိူၵ်ႈလႄႈၵႂႃႇပဵၼ်ဝႃႈ၊ ၵွပ်ႈပိူဝ်ႈဢမ်ႇႁဵတ်းၵၢၼ်လီလႄႈ သမ်ႉၵႂႃႇပဵၼ်ဝႃႈ။ မၼ်းၵေႃႈပဵၼ်ၽွၼ်းၵၼ်ၸိူင်ႉၼၼ်ၼႃႇၼေႃႈ။ ပေႃးလွင်ႈတၢင်းဝူၼ်ႉလီ လၢတ်ႈလီ ႁဵတ်းလီ သမ်ႉဢမ်ႇဝူၼ်ႉလီ ဢမ်ႇလၢတ်ႈလီ ဢမ်ႇႁဵတ်းလီ သမ်ႉဢမ်ႇႁႃလွင်ႈတၢင်းဝူၼ်ႉလီ လၢတ်ႈလီ ႁဵတ်းလီၼၼ်ႉ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈဢမ်ႇႁဵတ်းလွင်ႈ ဝူၼ်ႉလီ လၢတ်ႈလီ ႁဵတ်းလီလႄႈ ၵႂႃႇတူၵ်း၊ ၵွပ်ႈပိူဝ်ႈႁဵတ်းလွင်ႈတၢင်းတုၸရိူၵ်ႈ ဝူၼ်ႉဢမ်ႇလီ လၢတ်ႈဢမ်ႇလီလႄႈ ႁဵတ်းဢမ်ႇလီလႄႈ ၵႂႃႇတူၵ်း။ မိူဝ်ႈၶိင်ႇၶၢဝ်းၶၢဝ်းယၢမ်း တီႈဢၼ်မၼ်းတဵမ်ၵႂႃႇၼႂ်းလူၵ်ႈၵုၼ်ၼႆႉလူး ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈႁဵတ်းလႄႈဢမ်ႇႁဵတ်းၼင်ႇၵဝ်ႇဢႃႈ ၼၼ်ႉၵေႃႈ ၵွပ်ႈပိူဝ်ႈႁဵတ်းသင်ၶႃႈ ၽြႃးပဵၼ်ၸဝ်ႈ၊ ၵွပ်ႈပိူဝ်ႈၶဝ်ႁဵတ်းတၢင်းလီဝႃႈ ဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီဝႃႈ။ ၵွပ်ႈပိူဝ်ႈဢမ်ႇႁဵတ်းၼၼ်ႉၶႃႈလူး ဢမ်ႇႁဵတ်းလွင်ႈသင်ဝႃႈ၊ လွင်ႈတၢင်းဢၼ်ဢမ်ႇလီၼႆႉ ဢမ်ႇဝူၼ်ႉဝႃႈ၊ လွင်ႈတၢင်းဢမ်ႇလီၼႆႉ ဢမ်ႇလၢတ်ႈဝႃႈ၊ လွင်ႈတၢင်းဢမ်ႇလီၼႆႉ ဢမ်ႇႁဵတ်းဝႃႈ။ ၵွပ်ႈပိူဝ်ႈႁဵတ်းၵၢၼ်သုၸရိတ်ႉ မၼေႃးသုၸရိတ်ႉ ဝၸီႇသုၸရိတ်ႉ ၵႃႇယသုၸရိတ်ႉ၊ ၵွပ်ႈပိူဝ်ႈဢမ်ႇႁဵတ်း လွင်ႈတၢင်းတုၸရိတ်ႉၼၼ်ႉ လွင်ႈတၢင်းဢမ်ႇဝူၼ်ႉလီလၢတ်ႈလီၼႆႉ ၶဝ်ဢမ်ႇႁဵတ်းဝႃႈ။ ၵွပ်ႈပိူဝ်ႈၶဝ်ႁဵတ်းလွင်ႈတၢင်းလီၼႆႉ ၶဝ်ၵေႃႈမႃးၶိုၼ်းၵိူတ်ႇပဵၼ်ၵူၼ်းၶိုၼ်း ၼႆဝႃႈ။ ဢၼ်ၼႆႉ မၼ်းမီးမႃးၸိူင်ႉၼၼ်ၵႃႈႁဝ်းဝႃႈ။ ၵွပ်ႈပိူဝ်ႈမၼ်းမီးတႄႉပဵၼ်တႄႉယူႇလၢႆလႄႈ ႁဝ်းမႃးဝူၼ်ႉတူၺ်းလီလီ ၼႂ်းလူၵ်ႈၵုၼ်ၼႆႉၼႆႉ တူၺ်းလူး ပေႃးတူၺ်းၵႂႃႇၼႆႉ ပေႃးပၢင်ႇဝႆႉၼႃႇ ႁဝ်းဝႃႈဢမ်ႇၼမ်ၼႆႉ ၼႂ်းၵူၼ်းၼႂ်းလူၵ်ႈလေႃးၵလူင်ၼႆႉ ၼႂ်းၵမ်ႇၽႃႇလူင်ၼႆႉ မီးပဵၼ် 70,000 လၢၼ်ႉပၢႆၼႆႉ ပေႃးႁဝ်းမႃးထွမ်ႇတူၺ်းတႄႉၵေႃႈ ဢမ်ႇၼမ်ႁူဝ်ၵူၼ်းတႄႉ။ ၵူၺ်းၵႃႈ ပေႃးမႃးဝူၼ်ႉထတ်းသၢင်တူၺ်းၼႆ တီႈဢၼ်ႁဝ်းယူႇတၼ်းသဝ်းၼႆႉ မူတ်ႉပူၵ်ႇမူင်ႈမႅင်းၼႆႉ သမ်ႉၶႂ်ႈၼမ်ယဝ်ႉ။ ႁဝ်းၶုတ်းၵႂႃႇတူၺ်းတႄႉ ပေႃးႁဝ်းထတ်းသၢင်တူၺ်းတႄႉ ပဵၼ်မူတ်ႉပဵၼ်မႅင်း ၸိူဝ်းၼႆႉ ၶႅၼ်းလႆႈဝႃႈၼမ်လိူဝ်သေ ၼႂ်းလူၵ်ႈၵမ်ႇၽႃႇၵွၼ်ႇၼႃႇ တီႈဢၼ်ႁဝ်းယူႇၼႆႉ။ ပေႃးမႃးတႅၵ်ႈတူၺ်းၸိူင်ႉၼႆၵေႃႈ ပေႃးႁူႉဢဝ်ၼႃႇ။ ဢၼ်လႂ်မၼ်းၼမ် ဢၼ်လႂ်မၼ်းၵႄႇ ၵွပ်ႈပိူဝ်ႈၼၼ်လႄႈ ဝၢၼ်ႈႁဝ်းမိူင်းႁဝ်းတႄႉတႄႉၼႆႉ မၼ်းယူႇတၢင်းတႂ်ႈၼၼ်ႉ မၼ်းယူႇၼႂ်းမိူင်းဢပႄႇသီႇၽုမ်ႇမိၼႆႉ။ မဵဝ်းတီႈဢၼ်ႁဝ်းဢမ်ႇႁၼ် ယင်းမီးတင်းၼမ် ဢၼ်ပဵၼ်ပဵၵ်ႉတႃႇၸိူဝ်းၼႆႉ ဢၼ်ၼၼ်ႉပဵၼ်သုရၵၢႆႇၸိူဝ်းၼႆႉၼႆႉ ဢၼ်ယူႇတူၵ်းၼႃးလၢႆးၸိူဝ်းၼႆႉၼႆႉ ႁဝ်းဢမ်ႇႁၼ်ၼေႃႈ ယင်းတိုၵ်ႉမီးတင်းၼမ်။ ဢၼ်ႁဝ်းႁၼ်ၼႆႉ ပဵၼ်သတ်းတိရိတ်ႉသၢၼ်ႇၼႆႉ သတ်းမၢင်ၸိူဝ်ႉမၢင်မဵဝ်း ႁဝ်းယင်းဢမ်ႇႁၼ်ၼေႃႈ။ ဢၼ်မၼ်းယူႇၼႂ်းမၢၵ်ႇႁိၼ်ဝႆႉယူႇႁင်းမၼ်းၸိူဝ်းၼၼ်ႉ ယူႇၼႂ်းလိၼ်လိုၵ်ႉလိုၵ်ႉဝႆႉယူႇႁင်းမၼ်းၸိူဝ်းၼႆႉၵေႃႈ ယင်းတိုၵ်ႉမီးတင်းၼမ်ဢႃႈ။ ၼႂ်းၼမ်ႉပၢင်ႇလၢႆႇၼၼ်ႉၼႆႉၵေႃႈ ပေႃးၶဝ်ႈၵႂႃႇလိုၵ်ႉလိုၵ်ႉၼႆႉၵေႃႈ ယင်းတိုၵ်ႉမီးတင်းၼမ်ဢႃႈ။ သတ်ႉတဝႃႇ ဢၼ်မဵဝ်းႁဝ်းယင်းဢမ်ႇပႆႇႁၼ်ၼၼ်ႉ သတ်းသွင်တိၼ် သီႇတိၼ် သတ်းဢၼ်မီးလၢႆလၢႆတိၼ် သတ်းဢၼ်ဝိၼ်ၼိူဝ်ဢႃႇၵၢတ်ႇ သတ်းဢၼ်ယူႇၼႂ်းၼမ်ႉၼႂ်းလိၼ်ယူႇၸိူဝ်းၼႆႉ သတ်းဢၼ်လေႃးလႄးယူႇၸိူဝ်းၼႆႉၵေႃႈ မၼ်းမီးတင်းၼမ်ဢႃႈ ႁဝ်းဢမ်ႇႁၼ်။ ၵွပ်ႈပိူဝ်ႈၼၼ် ၼႆႁိုဝ် မေႃလီၵူဝ်လီႁႄၽွင်ႈဝႃႈ။ ပေႃးႁဝ်းဢမ်ႇႁူႉၸၵ်းဢိမ်ႇၸၵ်းတိုၵ်း ႁဝ်းထၢင်ႇဝႃႈ ပေႃးႁဝ်းၵိူတ်ႇပဵၼ်ၵူၼ်းယဝ်ႉၼႆ ပေႃးတၢႆမႃး ၶိုၼ်းတေၵိူတ်ႇပဵၼ်ၵူၼ်းၵူၺ်းၼႆ မၼ်းဢမ်ႇၸႂ်ႈ။ မၼ်းပဵၼ်ယၢပ်ႇၼႃႇ။ တႃႇတေၶိုၼ်းၵိူတ်ႇပဵၼ်ၵူၼ်းၼႆႉ မၼ်းငၢႆႈငၢႆႈ မၼ်းပဵၼ်ဢၼ်ယၢပ်ႇဢၼ်ယဵၼ်းတႄႉတႄႉ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁေႃးဝႆႉ ဢၼ်မၼ်းပဵၼ်ယၢပ်ႇၼႃႇလိူဝ်ပိူၼ်ႈၼႆႉ ၼိုင်ႈ တႃႇတေၵိူတ်ႇပဵၼ်ၵူၼ်းဝႃႈ။ သွင်မႃးၼႆႉ ၵိူတ်ႇပဵၼ်ၵူၼ်းယဝ်ႉၼႃႇ တႃႇတေလႆႈမႃးထူပ်းၺႃး တႃႇတေလႆႈမႃးပဵၼ်ၽြႃးၼႆႉၵေႃႈ ယၢပ်ႇဝႃႈ။ ပဵၼ်ၽြႃးယဝ်ႉၼႆႉ တႃႇတေလႆႈမႃးထွမ်ႇၺႃးတြႃးသဵတ်ႈၸႃႇၼႆႉၵေႃႈ ပဵၼ်ဢၼ်ယၢပ်ႇဝႃႈ။ ထွမ်ႇၺႃးတြႃးသဵတ်ႈၸႃႇယဝ်ႉ ၼင်ႇႁိုဝ်ႁဝ်းပေႃးတေမီးၸႂ်သတ်ႉထႃႇယုမ်ႇယမ်ၼႆႉၵေႃႈ ပဵၼ်ဢၼ်ယၢပ်ႇဝႃႈ။ မီးၸႂ်သတ်ႉထႃႇယုမ်ႇယမ်ယဝ်ႉ ၼင်ႇႁိုဝ်ႁဝ်းပေႃးတေလႆႈမႃးၵျၢင်ႉတိုဝ်းၵမ်ၼႆႉၵေႃႈ ပဵၼ်ဢၼ်ယၢပ်ႇဝႃႈ။ ဢၼ်ၼႆႉယၢပ်ႇလိူဝ်ပိူၼ်ႈဝႃႈ ၼႂ်းလေႃးၵလူင်ၼႆႉ။ မဵဝ်းဢၼ်ၶဵမ်ၼႆႉ လႅမ်ႈၼိုင်ႈၼႆႉ ဢဝ်ပၵ်းဝႆႉၼႂ်းလူၵ်ႈၵမ်ႇၽႃႇႁဝ်း၊ လႅမ်ႈၼိုင်ႈသမ်ႉ ဢဝ်ယူႇတၢင်းမိူင်းသၢင် တုတိယ တတိယၸၼ်ႇၼႃႇ ၼႂ်းမႁႃႇပြမ်ႇမႃႇပုၼ်ႉၼၼ်ႉၼႃႇ ပၵ်းလူင်းမႃးၼႂ်းၶၢဝ်းတၢင်း 3 လိူၼ် မၼ်းၸင်ႇတေမႃးထိုင်ဢႃႈ။ ပေႃးဢဝ်မၢၵ်ႇႁိၼ်ဝႃႈ ဢၼ်ၼႆႉပဵၼ်ၶဵမ်ၵွၼ်ႇၼေႃႈ။ မၢၵ်ႇႁိၼ်ၼႆႉ တၢင်းၵႂၢင်ႈတၢင်းသုင်မၼ်း မီးယူႇဢၢၼ်ႇႁူဝ်ပၢၵ်ႇယူႇၸၼႃႇ တူၵ်းလူင်းမႃးတင်ႈတႄႇမိူင်းသၢင်ၼၼ်ႉ ၼႂ်းၶၢဝ်းတၢင်း 3 လိူၼ်ဝႃႈ ၸင်ႇတေမႃးထိုင်တီႈမိူင်းလူၵ်ႈလေႃးၵႁဝ်းၼႆႉ။ ၵူၺ်းၵႃႈ ၶဵမ်ဢၼ်ၼိုင်ႈၼၼ်ႉ ယူႇၼႂ်းမိူင်းလေႃးၵလူင်ႁဝ်း၊ ၶဵမ်ၼိုင်ႈယူႇၼႂ်းမိူင်းသၢင်ၼၼ်ႉ။ သင်ဝႃႈမၼ်းပိုင်ႈလူင်းမႃးၼႆၸိုင် တိူဝ်ႉယင်းၸၢင်ႈမေႃမႃးတိူဝ်ႉၵၼ်ယူႇဝႃႈ။ ပေႃးႁဝ်းမႃးဝူၼ်ႉတူၺ်း မၼ်းဢမ်ႇပဵၼ်လႆႈလူး တႃႇတေမႃးတိူဝ်ႉၵၼ်ၼႆႉ။ ၶဵမ်ၼႆႉ မၼ်းဢမ်ႇၸႂ်ႈၶွင်ယႂ်ႇၵိူဝ်ႈၼႆႉ လဵၵ်ႉလဵၵ်ႉၵူၺ်းလူး။ လႆႈဝႃႈဢၼ်ၼၼ်ႉယင်းဢမ်ႇယၢပ်ႇဝႃႈ။ ဢၼ်မၼ်းယၢပ်ႇၼႃႇၼၼ်ႉ တႃႇတေလႆႈၶိုၼ်းမႃးၵိူတ်ႇပဵၼ်ၵူၼ်း ၼိုင်ႈ တႃႇတေလႆႈမႃးထူပ်း တႃႇတေလႆႈမႃးပဵၼ်ပုတ်ႉထ သွင် ပဵၼ်ပုတ်ႉထယဝ်ႉၼႆ တႃႇတေလႆႈမႃးထွမ်ႇငိၼ်းတြႃးသဵတ်ႈၸႃႇ သၢမ် ထွမ်ႇၺႃးတြႃးသဵတ်ႈၸႃႇယဝ်ႉ ၼင်ႇႁိုဝ် သမ်ႉတေမီးၸႂ်ယုမ်ႇယမ်သတ်ႉထႃႇၼႆႉၵေႃႈ သီႇ ယုမ်ႇယမ်သတ်ႉထႃႇယဝ်ႉ ၼင်ႇႁိုဝ် ပေႃးတေလႆႈမႃးၵျၢင်ႉတိုဝ်းၵမ်ၼၼ်ႉ ႁႃႈ ဢၼ်ၼႆႉယၢပ်ႇလိူဝ်ပိူၼ်ႈတီႈသုတ်းဝႃႈ။ ၶဵမ်ၼၼ်ႉ မၢင်ပွၵ်ႈယင်းၸၢင်ႈမႃးတိူဝ်ႉၵၼ်ယူႇၼၼ်ႉ။ ႁဝ်းမႃးဝူၼ်ႉတူၺ်းလႆႈ မၼ်းငၢႆႈငၢႆႈဢႃႈ မၼ်းတေတိူဝ်ႉၵၼ်ၼႆႉ။ ဢၼ်ၼႆႉၵေႃႈ ပိူင်ၼိုင်ႈ ၽြႃးပဵၼ်ၸဝ်ႈႁဝ်း တႅၵ်ႈၼိူင်းၼႄ။ ၵမ်းၼႆႉ ၼၼ်ႉၵေႃႈ မိူၼ်ၼင်ႇတဝ်ႇတႃဝွတ်ႇဝႃႈ 100 ပီၼႆႉ မၼ်းၽုတ်းဢွၵ်ႇမႃးၼိုင်ႈပွၵ်ႈဝႃႈ ၼႂ်းၼမ်ႉပၢင်ႇလၢႆႇၼႆႉ။ တဝ်ႇၼႂ်းၼမ်ႉမႁႃႇသမုတ်ႉတရႃႇၼၼ်ႉ 100 ပီ ဢဝ်ႁူဝ်ၽုတ်းမႃးၼိုင်ႈပွၵ်ႈဝႃႈ။ တဝ်ႇၼႆႉၵေႃႈ ဢသၢၵ်ႈတေၶႂ်ႈၼမ်ယူႇ ဢၢၼ်ႇႁူဝ်ႁဵင်ပီ ႁူဝ်လၢၼ်ႉပီမၼ်းၵေႃႈယဝ်ႉ။ တဝ်ႇၼႆႉၵေႃႈ ၶဝ်ဝႃႈ ဢသၢၵ်ႈမီးပဵၼ်လၢၼ်ႉလၢၼ်ႉပီဝႃႈၼၼ် တဝ်ႇၵေႃႈ။ ပေႃးၽႂ်ဢမ်ႇၵႂႃႇယႃႉၵႂႃႇၵဝ်းၵႂႃႇႁႅမ်မၼ်းတႄႉၵေႃႈ တဝ်ႇၼၼ်ႉ ယူႇလၢႆလႄႈ ပိူၼ်ႈပေႃးလီၵိၼ်ၼၼ်ႉၼႃႇ တဝ်ႇၼၼ်ႉ။ ပေႃးၵိၼ်ယဝ်ႉၼႆ မၼ်းငၢႆႈငၢႆႈဢႃႈ။ မၼ်းလႆႈၶၢမ်ႇဝူတ်ႈၶၢမ်ႇသင်မၼ်းၼမ်ဢႃႈ ယူႇလၢႆ။ တဝ်ႇၼႆႉ ဢသၢၵ်ႈမၼ်းယၢဝ်းၼႃႇဝႃႈ။ တဝ်ႇတႃဝွတ်ႇဝႃႈ သမ်ႉပဵၼ်ၼူမ်းလေႃႉ တီႈဢၼ်ပဵၼ်ႁူးၼၼ်ႉဝႃႈ လႆၵႂႃႇၼမ်ႉပၢင်ႇလၢႆႇ လူမ်းတၢင်းဢွၵ်ႇ ၽတ်ႉၵႂႃႇတၢင်းတူၵ်း၊ လူမ်းတၢင်းတူၵ်း ၽတ်ႉမႃးတၢင်းဢွၵ်ႇ၊ လူမ်းတၢင်းႁွင်ႇ ၽတ်ႉၵႂႃႇတၢင်းၸၢၼ်း၊ လူမ်းတၢင်းၸၢၼ်း ၽတ်ႉၵႂႃႇတၢင်းႁွင်ႇ။ ယဝ်ႉၵေႃႈ 100 ပီလႄႈ တဝ်ႇတႃဝွတ်ႇၼႆႉ ၽုတ်းႁူဝ်ဢွၵ်ႇမႃး ၼိုင်ႈပွၵ်ႈ ၼိုင်ႈပွၵ်ႈဝႃႈ။ ထိုင်မႃးသုပ်းၺႃး တီႈဢၼ်လေႃႉဝူဝ်းၼၼ်ႉလီလီ တီႈႁူးလေႃႉဝူဝ်းၼၼ်ႉလီလီဝႃႈ၊ ႁူးဢႅင်ႇဝူဝ်းလီလီဝႃႈ။ မၼ်းတေပဵၼ်လႆႈ မၼ်းတေသုပ်းၵၼ်လႆႈယူႇႁႃႉၼႆ။ မၢင်ၽဝ်ႇမၢင်ပွၵ်ႈၵေႃႈ ယင်းၸၢင်ႈသုပ်း ယင်းပဵၼ်ဢၼ်ငၢႆႈလိူဝ်သေဢၼ်လႆႈမႃး တႃႇတေလႆႈၶိုၼ်းမႃးၵိူတ်ႇပဵၼ်ၵူၼ်းၼႆၵွၼ်ႇဝႃႈ တၢင်းယၢပ်ႇမၼ်းၼႆႉ။ ၵေႃႈဢမ်ႇငၢႆႈငၢႆႈၼင်ႇၵဝ်ႇၼေႃႈ ႁဝ်းဝႃႈ။ ပေႃးဢဝ်ၽြႃးပဵၼ်ၸဝ်ႈဝႃႈတႄႉၼႆၵေႃႈ တႃႇတေၶိုၼ်းၵိူတ်ႇပဵၼ်ၵူၼ်းၼႆႉယၢပ်ႇ၊ တႃႇတေမႃးပဵၼ်ပုတ်ႉထၵေႃႈယၢပ်ႇ၊ သၢမ်မႃး တႃႇတေလႆႈမႃးထွမ်ႇၺႃးတြႃးသဵတ်ႈၸႃႇၵေႃႈယၢပ်ႇ၊ ထွမ်ႇၺႃးတြႃးသဵတ်ႈၸႃႇယဝ်ႉၼႆ သမ်ႉတေလႆႈမႃးမီးၸႂ်ယုမ်ႇယမ်သတ်ႉထႃႇၼႆႉၵေႃႈ ပဵၼ်ဢၼ်ယၢပ်ႇ။ ယုမ်ႇယမ်ၸႂ်သတ်ႉထႃႇယဝ်ႉ ၼင်ႇႁိုဝ်လႄႈ ပေႃးတေမီး လွင်ႈတၢင်းၶတ်းၸႂ်တြႃးၵႂႃႇၼႆႉၵေႃႈ ပဵၼ်ဢၼ်ယၢပ်ႇ။ ဢၼ်ၼႆႉ ပေႃးပဵၼ်တူဝ်ၽြႃးပဵၼ်ၸဝ်ႈႁဝ်းၼႆႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ ပေႃးဢမ်ႇၵိူတ်ႇပဵၼ်ၵူၼ်းၵေႃႈ ဢမ်ႇပဵၼ်ပုတ်ႉထၼင်ႇၵဝ်ႇ။ ၵေႃႈၼႆ ပေႃးဢဝ်ၼႂ်းဢထၵထႃႇဝႃႈတႄႉၼႆတႄႉ တႃႇတေၶိုၼ်းမႃးပဵၼ်ၽြႃးပဵၼ်ၸဝ်ႈၼႆႉ ပဵၼ်ဢၼ်ယၢပ်ႇတီႈသုတ်းဝႃႈ။ ဢမ်ႇမီးဢၼ်တႅၵ်ႈဢဝ်ဝႃႈ။ ပေႃးဝႃႈလႆႈမႃးထူပ်းၺႃးၽြႃးပဵၼ်ၸဝ်ႈယဝ်ႉၼႆ သမ်ႉတေလႆႈၶိုၼ်းၵိူတ်ႇမႃးပဵၼ်ၵူၼ်းၼႆၵေႃႈ ပဵၼ်ဢၼ်ယၢပ်ႇ။ ၵိူတ်ႇမႃးပဵၼ်ၵူၼ်းယဝ်ႉၼႆ ၼင်ႇႁိုဝ်လႄႈ ပေႃးတေလႆႈမႃးထွမ်ႇၺႃးတြႃးသဵတ်ႈၸႃႇၼႆၵေႃႈ ပဵၼ်ဢၼ်ယၢပ်ႇဝႃႈ။ ထွမ်ႇၺႃးတြႃးသဵတ်ႈၸႃႇယဝ်ႉ ၼင်ႇႁိုဝ်ပေႃးတေမီးၸႂ်သတ်ႉထႃႇယုမ်ႇယမ်ၼႆၵေႃႈ ပဵၼ်ဢၼ်ယၢပ်ႇဝႃႈ။ မီးၸႂ်သတ်ႉထႃႇယုမ်ႇယမ်ယဝ်ႉ ၼင်ႇႁိုဝ်လႄႈ ပေႃးတေလႆႈၵျၢင်ႉတိုဝ်းၵမ်ၼႆၵေႃႈ ပဵၼ်ဢၼ်ယၢပ်ႇဝႃႈ ယၢပ်ႇဝႃႈ။ ၼႆႉ ပေႃးဢဝ်ၼႂ်းဢတ်ႉထၵထႃႇဝႃႈ ၵွပ်ႈပိူဝ်ႈယွင်ႈယေႃးၽြႃးပဵၼ်ၸဝ်ႈ ဢဝ်ၽြႃးပဵၼ်ၸဝ်ႈပဵၼ်ငဝ်ႈၼၼ်ႉၼႃႇ။ ႁဝ်းမႃးဝူၼ်ႉထတ်းသၢင်တူၺ်းလူလူ ၽြႃးပဵၼ်ၸဝ်ႈၼႆႉ တေပွင်ႇမႃးၼႆႉ ဢမ်ႇငၢႆႈငၢႆႈတေႃႇတေႃႇၼင်ႇၵဝ်ႇ။ ၼႂ်းလူၵ်ႈမႁႃႇၽတၵပ်ႉ တီႈဢၼ်ႁဝ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈပွင်ႇမႃးသီႇသူႇဢဝ်ၼၼ်ႉလႄႈ လႆႈဝႃႈ လူၵ်ႈဢၼ်ႁဝ်းယူႇမိူဝ်ႈလဵဝ်ၼႆႉ လႆႈဝႃႈၵၢမ်ႇလီ လႆႈဝႃႈၶႅမ်ႉတႄႉ ဢၼ်ႁဝ်းလႆႈမႃးၶိုတ်း ၽြႃးပဵၼ်ၸဝ်ႈၼႆႉ လႆႈဝႃႈႁဝ်းၵၢမ်ႇလီ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈထၢင်ႇသုင်ႇမႃးၵေႃႈ လူၵ်ႈၼႆႉမၼ်းတေတႅၵ်ႇပႅတ်ႈယဝ်ႉၼႃႇ။ တႃဝၼ်းဢွၵ်ႇၸဵတ်းႁူၺ်ႇယဝ်ႉၵေႃႈ လဵပ်ႈလွႆႉယဝ်ႉ ဢမ်ႇမီးယဝ်ႉ တေမီးထႅင်ႈလၢႆပွၵ်ႈ ၸင်ႇဝႃႈ ႁဝ်းၶိုၼ်း ဢၼ်ၸႃႉႁဝ်းဢမ်ႇပႆႇၼႃႇ ႁဝ်းၵႂႃႇပဵၼ်သၢင်မူတ်းဢႃႉ ပဵၼ်ၽူမ်းပဵၼ်သၢင်မူတ်းယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ၵိုတ်းထႅင်ႈသူႇလဵဝ်ၵၼ်ၼႃႇ ပေႃးသူႇၼႆႉယဝ်ႉၵႂႃႇဢဝ်ၵေႃႈ ၵမ်ႈသမ်ႉတေဝႃႈ ႁဝ်းဢမ်ႇထူပ်းၺႃးၽြႃးပဵၼ်ၸဝ်ႈလူး ဢမ်ႇလႆႈယဝ်ႉ မၵ်ႉတြႃးၽူဝ်ႇတြႃး ၼၼ်ႉၼႃႇ။ ၽြႃးပဵၼ်ၸဝ်ႈၼႆႉ မၼ်းမီးသၢမ်သူႇလူး။ သူႇတီႈၼိုင်ႈၼႆႉ ပဵၼ်ၵိလေႇသၼိရေႃးထ သမ်ႇမႃႇသမ်ႇပုတ်ႉထ၊ သူႇတီႈသွင်ၼႆႉ ပဵၼ်ၶၼ်ႇထၼိရေႃးထ သမ်ႇမႃႇသမ်ႇပုတ်ႉထ။ ဢၼ်ၼၼ်ႉ ႁဝ်းဢမ်ႇထူပ်းၺႃး ႁဝ်းၵေႃႈပဵၼ်သင်ၵေႃႈဢမ်ႇႁူႉ တိုၵ်ႉပဵၼ်ဝူဝ်းပဵၼ်ၵႂၢႆးႁႃႉ တိုၵ်ႉပဵၼ်မႃပဵၼ်မႅဝ်းႁိုဝ် ဢမ်ႇၼၼ်ၵေႃႈ တိုၵ်ႉတူၵ်းၼႃးလၢႆးယူႇႁိုဝ် ႁဝ်းၵေႃႈဢမ်ႇၸၢင်ႈဝႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇမႃးၼႆႉ ၵွပ်ႈပိူဝ်ႈမီးပႃႇရမီႇၼႆႉၵေႃႈ ဢမ်ႇပႆႇပဵၼ် ဢမ်ႇပႆႇတဵမ် ဢမ်ႇပႆႇထူၼ်ႈတိူဝ်ႉၼင်ႇၵဝ်ႇ။ ၵွပ်ႈပိူဝ်ႈပႃႇရမီႇတဵမ်ထူၼ်ႈမႃးယဝ်ႉလႄႈ ထုၵ်ႇလီပဵၼ်ၽြႃးယဝ်ႉၼႆလႄႈ တေလႆႈသၢင်ႈၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ပဵၼ်ပိၺ်ႇၺႃႇထိၵၽြႃးပဵၼ်ၸဝ်ႈ သၢင်ႈပႃႇရမီႇဝႆးလိူဝ်ပိူၼ်ႈ။ မိူၼ်ၼင်ႇ သတ်ႉထႃႇထိၵၽြႃးပဵၼ်ၸဝ်ႈ ဝီႇရိယထိၵၽြႃးပဵၼ်ၸဝ်ႈၼႆႉ တေလႆႈၸႂ်ႉၶၢဝ်းယၢမ်းႁိုင်။ မိူၼ်ၼင်ႇၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇ တူၺ်းလွၵ်း မႆႈငၢႆႈၼင်ႇၵဝ်ႇ ႁတ်းၸုၼ်ႉဢဝ် ၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်ပိူင်လူး ဢမ်ႇၸႂ်ႈၸၢတ်ႈလဵဝ်ဢႃႈ။ ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ၸုၼ်ႉလုၵ်ႈ ၸုၼ်ႉလၢင်း ၸုၼ်ႉမေး ၸုၼ်ႉၵူႈၸိူဝ်ႉၵူႈလွင်ႈ ၸုၼ်ႉဝၢၼ်ႈမိူင်း ၸုၼ်ႉဢုတ်ႉၸႃႇၶူဝ်းၶွင်ရတၼႃႇ ၸုၼ်ႉသပ်ႉပ ၸုၼ်ႉမူတ်းမူတ်းသဵင်ႈသဵင်ႈၼႆႉ ဢမ်ႇသေလၢႆ။ သမ်ႉဢမ်ႇၸႂ်ႈပွၵ်ႈလဵဝ် လၢႆဢၼ် ႁူဝ်ပၢၵ်ႇ ႁူဝ်ႁဵင် ႁူဝ်မိုၼ်ႇ ႁူဝ်သႅၼ် ႁူဝ်လၢၼ်ႉမၼ်း။ လိူဝ်သေၼၼ်ႉၵေႃႈ ဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇၵေႃႈ ယွမ်းၸုၼ်ႉ၊ မၢၵ်ႇႁူဝ်ၸႂ်ၸဝ်ႈၵဝ်ႇၵေႃႈ ယွမ်းၸုၼ်ႉ၊ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ ၵႃႈၸူဝ်ႈတီႈပဵၼ်ပုတ်ႉထမႃးၼႆႉ ၸွင်ႇဝႃႈမၼ်းငၢႆႈငၢႆႈတႄႉ ပဵၼ်ယၢပ်ႇတႄႉတႄႉ။ မၼ်းၵေႃႈဢမ်ႇၸႂ်ႈဝႃႈ ၽႂ်ၶႂ်ႈယွၼ်းလႆႈလႆႈယူႇတိၵ်းတိၵ်း မၼ်းဢမ်ႇၸႂ်ႈ။ ၵဝ်တေယွၼ်းပဵၼ်ၽြႃးၼႆႉ ၵဝ်တေပဵၼ်ၽြႃးသူႇတၢင်းၼၢၼ်းဝႃႈၼႆ ဢူဝ်ႈ မၼ်းငၢႆႈငၢႆႈ။ မၢင်လူၵ်ႈၵမ်ႇၽႃႇၼႆႉ ၽြႃးယင်းဢမ်ႇမီးဢႃႈ၊ ယင်းပဝ်ႇ ၽြႃးၼၼ်ႉ ၽြႃးဢမ်ႇၵိူတ်ႇၵေႃႈမီးဢႃႈ ၼႆႉ မၢင်လူၵ်ႈၼၼ်ႉ ယင်းပဝ်ႇသႃႇသၼႃႇၼင်ႇၵဝ်ႇ။ ၵူၺ်းၵႃႈ ဢၼ်ႁဝ်းၵၢမ်ႇလီမိူဝ်ႈလဵဝ်ၼႆႉ လူၵ်ႈဢၼ်ႁဝ်းယူႇမိူဝ်ႈလဵဝ်ၼႆႉ ႁဝ်းလႆႈမႃးထူပ်း တီႈၽြႃးပဵၼ်ၸဝ်ႈပွင်ႇမႃးသီႇသူႇ ၵိုတ်းထႅင်ႈသူႇလဵဝ်ၵူၺ်း။ ၵေႃႈၼႆ ပေႃးတေမႃးဝူၼ်ႉထတ်းသၢင်တူၺ်း ပႃႇရမီႇႁဝ်းဢမ်ႇမီးယဝ်ႉၼႆ ႁဝ်းတေဝႃႈၸိူင်ႉၼႆၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈ ပေႃးလႆႈပဵၼ်သပ်ႉပၺ်ႇၺုတၺၢၼ်ႇယဝ်ႉၼႆၼႆႉ မိူဝ်ႈဢၼ်ၵိလေႇသႃႇမူတ်းသုတ်းသဵင်ႈၵဵင်ႈႁၢႆၵႂႃႇ မိူဝ်ႈၶိူင်ႈလၢၵ်ႈၼၢၵ်ႈဢၼ်မႃးၶဝ်ႈမႃးၽႃႇသတ်းတတ်းပႅတ်ႈၵိလေႇသႃႇ 1500 ၵွႆၵမ်းလဵဝ်ၼၼ်ႉၼႆႉ ၶိုၼ်ႈမႃးပဵၼ်ပုတ်ႉထယဝ်ႉၼႆၼႆႉ ၼႂ်းသၸ်ႉၸဝလႃႇတင်းမူတ်းတင်းသဵင်ႈ ၼႂ်းလေႃးၵထၢတ်ႈၼၼ်ႉ လႅင်းၵႂႃႇသဵင်ႈသဵင်ႈဝႃႈ။ ၽီၶဝ်သၢင်ၶဝ်ၼႆႉ သႃႇထုဢဝ် ၶဝ်ႁူႉဝႃႈ ဢေႃႈ မိူဝ်ႈလဵဝ်ၼႆႉ ၼေႃႇလွင်းသိတ်ႉထတ်ႉထၼႆႉ ပဵၼ်ပုတ်ႉထယဝ်ႉၶႃႈ။ ၶဝ်ၵေႃႈၸူမ်းၼႃႇဝႃႈ ၵွပ်ႈပိူဝ်ႈၶဝ်ၵေႃႈ သမ်ႉႁူမ်ႈသၢင်ႈပႃႇရမီႇ ၸွမ်းၽြႃးပဵၼ်ၸဝ်ႈလႄႈ ပေႃးလႆႈထွမ်ႇတြႃး ၶဝ်တေလႆႈတြႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၶဝ်ၵေႃႈသႃႇထုဢဝ်ၼႆႉ ပေႃးၵူၼ်းၵႂႃႇမူတ်းမူတ်းဝႃႈ ၼႂ်းမိူင်းၽီၼႆႉ ၼႂ်းမိူင်းၼႃးလၢႆးၼၼ်ႉ ဢၼ်တီႈလပ်းသိင်ႇၽိတ်းဝႆႉၼႆႉ ငဝ်းလႅင်းၼႆႉ ႁိူဝ်ႈၵႂႃႇလႄႈ ၶဝ်ႁၼ်ၵၼ်ဝႃႈ ဢေႃႈ တီႈတႄႉၼႆႉ ႁဝ်းဢမ်ႇတူၵ်းၵေႃႉလဵဝ်လူးၼႆႉ၊ ၵူၼ်းတူၵ်းၼႃးလၢႆးၼႆႉ ၼမ်ၼႃႇလူးၼႆႉ။ ဢၼ်မၼ်းၾႆးလုၵ်ႉ ၾႆးႁွၼ်ႉ ၾႆးမႆႈၸိူဝ်းၼၼ်ႉ ၵိုတ်းပႅတ်ႈသဵင်ႈသဵင်ႈဝႃႈ။ ငဝ်းလႅင်းၽြႃးပဵၼ်ၸဝ်ႈၼႆႉ ဢၼ်တေမႃးၽႃႇသတ်းတတ်းပႅတ်ႈၵိလေႇသႃႇၼႆႉ ၶဝ်ၵေႃႈသႃႇထုဢဝ်ဝႃႈ။ ပေႃးသႃႇထုဢဝ်ယဝ်ႉၼႆၵေႃႈ သမ်ႉတူၵ်းၶိုၼ်းလႆႈ ၸႂ်ႉၵၢမ်ႇၸဝ်ႈၵဝ်ႇၶိုၼ်းၼၼ်ႉၼႃႇ။ လႆႈပဵၼ်ၸိူင်ႉၼၼ် ႁဝ်းၵေႃႈဢမ်ႇၸၢင်ႈဝႃႈ ႁဝ်းၵေႃႈၵႂႃႇတူၵ်းၼႃးလၢႆးလႄႈ ႁဝ်းတေႃႇတႄႉသႃႇထုလႄႈ ႁဝ်းၵေႃႈသမ်ႉမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈၼႆႉ လႄႈဝႃႈၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ်ၼႆႉ မၼ်းငၢႆႈငၢႆႈၼင်ႇၵဝ်ႇ။ ၵေႃႈၼႆ ႁဝ်းသမ်ႉတေႁဝ်းၸႂ်လဵၵ်ႉဝႃႈ ဢေႃႈ ႁဝ်းဢမ်ႇထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈလူး၊ ပႃႇရမီႇႁဝ်းဢမ်ႇမီးလူးၼႆ ၶႂ်ႈဝႃႈၸိူင်ႉၼၼ်ၵေႃႈ တေဝႃႈၼင်ႇၵဝ်ႇ။ ၵူၺ်းၵႃႈ ၽြႃးပဵၼ်ၸဝ်ႈမိူဝ်ႈလဵဝ်ၼႆႉ ပဵၼ်ၽြႃးပဵၼ်ၸဝ်ႈဢၼ်လႂ်ၼႆ ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ ဢၼ်ႁဝ်းမႃးထူပ်းယူႇမိူဝ်ႈလဵဝ်ၼႆႉ ဢၼ်ပုတ်ႉထသႃႇသၼႃႇ ၽြႃးပဵၼ်ၸဝ်ႈမႃး 2569 ဝႃႇၼႆႉ လႆႈမႃးထူပ်းၺႃး ထမ်ႇမထႃႇတု သမ်ႇမႃႇသမ်ႇပုတ်ႉထ။ ထမ်ႇမၼႆႉၼႆႉ ပေႃးတေဢဝ်မီးသွင်ပိူင်၊ ထႃႇတုမီးသွင်ပိူင်၊ သမ်ႇမႃႇသမ်ႇပုတ်ႉထမီးသွင်ပိူင်။ ထမ်ႇမၼႆႉ ပွင်ႇဝႃႈ ပိတၵၢတ်ႈသၢမ်ၵွင်၊ ထမ်း 84,000 ၼၼ်ႉၼႃႇ ႁွင်ႉဝႃႈ ပိတၵၢတ်ႈသၢမ်ၵွင်။ ဢၼ်ၼႆႉ ထမ်ႇမတၢင်းၼွၵ်ႈ။ ထမ်ႇမတၢင်းၼႂ်းၼၼ်ႉၼႆႉ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ပေႃးလႆႈမႃးထွမ်ႇမႃးယိၼ်းမႃးၵျၢင်ႉတိုဝ်းၵမ် ဢၼတ်ႉတၼၼ်ႉၵေႃႈ ပွင်ႇဝႃႈ ႁဝ်းထူပ်းယဝ်ႉ ထမ်ႇမ။ ထႃႇတု ထၢတ်ႈတေႃႇၽြႃးပဵၼ်ၸဝ်ႈၵေႃႈ မိူၼ်ၼင်ႇ ၶုၼ်ႁေႃၶမ်း ဢသေႃးၵထမ်ႇမရႃႇၸႃႇ ၸႅၵ်ႇၽႄဝႆႉပဵၼ်ယူႇ 84,000 ပုၼ်ႈၼၼ်ႉ ၼႂ်းမိူင်းသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း ၽႄၵႂႃႇ ဝၼ်းတူၵ်းဝၼ်းဢွၵ်ႇ တၢင်းႁွင်ႇတၢင်းၸၢၼ်း မိူၼ်ၼင်ႇမိူင်းႁဝ်းၼႆႉၵေႃႈ ႁွင်ႉဝႃႈ သုဝၼ်ႇၼၽုမ်ႇမိ လုၵ်ႉဢဝ်တီႈမိူင်းပႃႇၵၢၼ်ႇ ၶဝ်ႈမႃးၼႂ်းမိူင်းမၢၼ်ႈ ၶဝ်ႈမႃးၼႂ်းမိူင်းတႆး မိူင်းထႆး မိူင်းယူၼ်း ၸွတ်ႇၵႂႃႇသဵင်ႈသဵင်ႈ ထၢတ်ႈတေႃႇၽြႃးပဵၼ်ၸဝ်ႈ တိုၵ်ႉမီးယူႇ သၢၵ်ႈသေႇၵေႃႈ တိုၵ်ႉမီးယူႇ။ မိူၼ်ၼင်ႇ ၶဵဝ်ၽၢင်ၶမ်းၽြႃးပဵၼ်ၸဝ်ႈၼႆႉ သိၵ်ႈၼိုင်ႈယူႇသီႇႁူဝ်ႇ သိၵ်ႈၼိုင်ႈယူႇမိူင်းၶႄႇ သိၵ်ႈၼိုင်ႈယူႇမိူင်းၼၵႃး သိၵ်ႈၼိုင်ႈသမ်ႉ ယူႇတီႈမိူင်းတႃႇဝတိင်ႇသႃႇ။ ဢၼ်ၼႆႉၵေႃႈ ယင်းတိုၵ်ႉမီးသၢၵ်ႈသေႇယူႇလႄႈ ဢၼ်ၼၼ်ႉႁွင်ႉဝႃႈ ထႃႇတု။ ၵွင်းမူးၵူႈတီႈၵူႈတၢင်း တီႈမီးထၢတ်ႈတေႃႇၽြႃးပဵၼ်ၸဝ်ႈၼၼ်ႉ ၼၼ်ႉႁွင်ႉဝႃႈ ထႃႇတု။ ၵေႃႈၼႂ်းထႃႇတု ဢၼ်ၼၼ်ႉႁွင်ႉဝႃႈ ထႃႇတုတၢင်းၼွၵ်ႈ။ ထႃႇတုတၢင်းၼႂ်းၼၼ်ႉလူး ပဵၼ်ႁိုဝ်ၼႆ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ပဵၼ်ထၢတ်ႈလူမ်း။ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး။ ဢၼ်ၼၵ်းဝဝ်ဢွၼ်ႇၶႅင် ပဵၼ်ပထဝီႇထၢတ်ႈ ထၢတ်ႈလိၼ်။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ဢၼ်ၼႆႉ ပေႃးႁၼ်ၵမ်းလႂ်ၵေႃႈ ပွင်ႇႁဝ်းထူပ်းၺႃးထၢတ်ႈယဝ်ႉ။ ထူပ်းၺႃးထၢတ်ႈၽြႃးယဝ်ႉ။ ဢၼ်ႁဝ်းႁၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈငၢႆႈငၢႆႈၼင်ႇၵဝ်ႇ။ ႁဝ်းၵႂႃႇဝႆႈၼႆသေတႃႉၼႆႉ ႁဝ်းဢမ်ႇပႆႇႁၼ်ဢၼ်ၼႆႉၵေႃႈ ဝႆႈပဵၼ်ပၢၵ်ႇပွၵ်ႈႁဵင်ပွၵ်ႈၵေႃႈ ဢမ်ႇၺႃးၼင်ႇၵဝ်ႇ။ ဢၼ်ႁဝ်းၼင်ႈလပ်းတႃလႄႈႁႃယူႇမိူဝ်ႈလဵဝ်ၼႆႉ ႁဝ်းၺႃးၵမ်းလႂ်ၵမ်းၼၼ်ႉၼႆႉ ထၢတ်ႈတေႃႇၼႆႉ မိူၼ်ၼင်ႇႁဝ်းၵႂႃႇယူႇသွင်ႇၼႃႈၽြႃးပဵၼ်ၸဝ်ႈလႄႈ မိူၼ်ၼင်ႇၶုပ်ႉၶဝ်ႇဝႆႈၽြႃးပဵၼ်ၸဝ်ႈ ၵူႈမိူဝ်ႈၵူႈဝၼ်း မိူၼ်ၼင်ႇယွမ်းႁပ်ႉတီႈၽြႃးပဵၼ်ၸဝ်ႈႁဝ်းမီးယူႇပဵၼ်ယူႇၼႆႉ ၸင်ႇဝႃႈ ႁႂ်ႈႁဝ်းမီးလွင်ႈတၢင်းယိူၼ်ႉတၢင်းဢူတ်း ႁဝ်းလႆႈမႃးထူပ်းၺႃးထၢတ်ႈယဝ်ႉဢႃႈ။ ထၢတ်ႈၸႅတ်ႈ ထၢတ်ႈမၢၼ်ႇ ထၢတ်ႈမႅၼ်ႈ တီႈမၼ်းယူႇၼႂ်းတူဝ်ၼႂ်းၸႂ် ဢမ်ႇၸႂ်ႈဝႃႈယူႇတီႈၵႆ ဢမ်ႇၸႂ်ႈယူႇဝၢၼ်ႈမိူင်းၶႄႇ ဢမ်ႇၸႂ်ႈဝႃႈယူႇမိူင်းၵလႃး ဢိၼ်ႇတိယပုၼ်ႉ ဢမ်ႇၸႂ်ႈယူႇသီႇႁူဝ် ယူႇတီႈလႂ်တီႈၼိုင်ႈ မိူင်းၶႄႇ ဢမ်ႇၸႂ်ႈၼႆႉ မၼ်းယူႇၼႆႉ မၼ်းယူႇတီႈၼႂ်းမၢၵ်ႇလမ်းႁူဝ်ၸႂ် တီႈဢၼ်ႁဝ်းႁၼ်ယူႇ ႁူႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ၼႆႉပွင်ႇဝႃႈ ႁဝ်းထူပ်းၺႃးထၢတ်ႈယဝ်ႉ။ သမ်ႇမႃႇသမ်ႇပုတ်ႉထၼႆႉၼႃႇ သမ်ႇမႃႇသမ်ႇပုတ်ႉထ သမ်ႉၸႅၵ်ႇၽႄဝႆႉ မီးသွင်ဢၼ်ၼင်ႇၵဝ်ႇ။ မိူၼ်ၼင်ႇၽြႃးႁဝ်းႁဵတ်းယူႇမိူဝ်ႈလဵဝ်ၼၼ်ႉၼႃႇ ပဵၼ်ႁုၼ်ႇႁၢင်ႈၽြႃးပဵၼ်ၸဝ်ႈ ပဵၼ်ၶၼ်ႇထႃႇရၢတ်ႈၼႆႉၼႃႇ ပိူၼ်ႈႁွင်ႉဝႃႈ ပဵၼ်ၽြႃးပဵၼ်ၸဝ်ႈ တသရု သမ်ႇမႃႇသမ်ႇပုတ်ႉထ ၼႂ်းငဝ်ႈၽူဝ်းထိယွင်ႇ တီႈပုတ်ႉထၵႃႇယႃႇ မိူဝ်ႈလိူၼ် 6 မူၼ်း ၸမ်ၼႃႈမိူင်းလႅင်း 6 မူင်း လႆႈတသရုပဵၼ်သမ်ႇမႃႇသမ်ႇပုတ်ႉထ ၼင်ႈမႁႃႇပရိၼ်ႇ တီႈငဝ်ႈမႆႉယွင်ႇၽူဝ်းထိ ဝိၼ်ႇၼႃႈၵႂႃႇတၢင်းဢွၵ်ႇ ၼႆႉ ႁၢင်ႈဢၼ်ႁဝ်းႁဵတ်းယူႇၽွင်းမိူဝ်ႈယၢမ်းမိူဝ်ႈလဵဝ်ၼႆႉ ပဵၼ်ၽြႃးပဵၼ်ၸဝ်ႈ လႆႈသပ်ႉပၺ်ႇၺုတၺၢၼ်ႇ မိူဝ်ႈလိူၼ် 6 မူၼ်း။ ဢၼ်ၼႆႉၵေႃႈပဵၼ်ႁုၼ်ႇႁၢင်ႈ တီႈဝႃႈပဵၼ်ၵပျႃးယူႇ ၽြႃးႁဝ်းၼႆႉၵေႃႈ ပေႃးတူၺ်းပဵၼ်တႆးၵေႃႈ ဢသင်ပဵၼ်မိူၼ်တႆးယူႇ၊ မၢင်ပွၵ်ႈႁဝ်းမိူၼ်ၵလႃးယူႇ၊ ပေႃးတူၺ်းတၢင်းၶၢင်ႈ ႁူးလင်ဝူင်းဝႆႉလူးၼေႃႈ။ တီႈဝႃႈတႆးၵေႃႈၸႂ်ႈ၊ တီႈဝႃႈၵလႃးၵေႃႈ သမ်ႉၶႂ်ႈပဵၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၶဝ်ဝႃႈတႄႉ ၽြႃးပဵၼ်ၸဝ်ႈႁဝ်းတႄႉတႄႉၼႆႉ မၼ်းယူႇၼႂ်းၼႄႇၸၢပ်ႈ ၼီႇပေႃးလႄႈ ဢိၼ်ႇတိယၼၼ်ႉၼႃႇ။ ပဵၼ်လုၵ်ႈၶိုင်ႈၼင်ႇၵဝ်ႇဝႃႈၼႆ။ ပဵၼ်တႆးလေႃးၵလႃးၼင်ႇၵဝ်ႇဝႃႈ။ ၽြႃးႁဝ်းၼႆႉၵေႃႈ ၶႂ်ႈမိူၼ်ၼႆၼင်ႇၵဝ်ႇယဝ်ႉ။ လႆႈဝႃႈပဵၼ်တႆးလေႃးၵလႃးၼႃႇၼေႃႈ။ ပေႃးတေတူၺ်းတႄႉတႄႉ တေပဵၼ်ၵလႃးၵေႃႈ သမ်ႉဢမ်ႇၸႂ်ႈ၊ တေပဵၼ်တႆးတႄႉတႄႉၵေႃႈ သမ်ႉဢမ်ႇၸႂ်ႈ၊ ပဵၼ်ၵပျႃး ပဵၼ်လုၵ်ႈၶိုင်ႈၼင်ႇႁိုဝ်ၵေႃႈ ႁဝ်းဢမ်ႇႁူႉၼေႃႈ။ ဢၼ်ၼႆႉ ၼႆႉပိူၼ်ႈဝႃႈၸိူင်ႉၼၼ်ၵေႃႈ ၼင်ႇၵဝ်ႇ။ ၽြႃးပဵၼ်ၸဝ်ႈတႄႉ ဢမ်ႇႁေႃးဝႆႉၼင်ႇၵဝ်ႇ။ ၶွင်ဝႃႈၶႄႇၶဝ် ပေႃးႁဵတ်းၽြႃးၶဝ် သမ်ႉဝႃႈ ၽြႃးႁဝ်းၼႆႉပဵၼ်ၶႄႇ ပဵၼ်ၵူၼ်းၶႄႇ သမ်ႉဝႃႈၸိူင်ႉၼႆဝႃႈ။ ၵလႃးၼႆႉၵေႃႈ သမ်ႉဢမ်ႇသွၼ်ႉၼင်ႇၵဝ်ႇ။ ၽြႃးႁဝ်းတႄႉတႄႉၼႆႉ ပဵၼ်ၵလႃး မၼ်းဢမ်ႇၸႂ်ႈပဵၼ်ၽႂ်။ ထႆးၵေႃႈဝႃႈ သမ်ႉဝႃႈ ၶဝ်ၵေႃႈသမ်ႉဝႃႈ ၽြႃးၼႆႉၵိူတ်ႇမိူင်းၶဝ်ဢႃႈ ၼႆ ထႆးၵေႃႈ။ တီႈတႄႉတႄႉၵေႃႈ မၼ်းၵိူတ်ႇတီႈမိူင်းၼီႇပေႃးၼၼ်ႉၼႃႇ။ ယူႇၼႂ်းၼႄႇၸၢပ်ႈ ဢိၼ်ႇတိယလႄႈ ၼီႇပေႃးၼၼ်ႉၼႃႇ။ ပေႃးၽႂ်ၵႂႃႇဢႅဝ်ႇမိူင်းၵလႃးၼႆႉ တေလႆႈသိုဝ်ႉတူဝ်ၶဝ်ႈၵႂႃႇလူး။ ၼေႇပၢၼ်ႇၼႃႇၼေႃႈ၊ ၼီႇပေႃး ၼေႇပၢၼ်ႇ။ ၵႂၢမ်းထႆးႁွင်ႉဝႃႈ ၼေႇပၢၼ်ႇ၊ ၵႂၢမ်းမၢၼ်ႈၼႆႉႁွင်ႉဝႃႈ ၼီႇပေႃးၼၼ်ႉၼႃႇ။ ၽြႃးပဵၼ်ၸဝ်ႈၼႆႉ ပဵၼ်လုၵ်ႈၶိုင်ႈဝႃႈ။ ၵူၺ်းၵႃႈ ပေႃးမႃးဝူၼ်ႉထတ်းသၢင်ပိုၼ်း ၽြႃးပဵၼ်ၸဝ်ႈတႄႉတႄႉၼႆႉ ၶဝ်ဢမ်ႇလေႃးၸိူဝ်ႉၶိူဝ်းပိူၼ်ႈ။ တီႈဝႃႈလုၵ်ႈၶိူင်ႈႁဝ်းဢမ်ႇၸႂ်ႈဢၼ်ၼၼ်ႉ ပေႃးတေဝႃႈတႄႉၵေႃႈ ၶဝ်ဢမ်ႇလေႃးဝႃႈၶိူဝ်းပိူၼ်ႈၼႆႉ ၶိူဝ်းၶဝ်တေႃႇၶိူဝ်းၶဝ်ဢဝ်ၵၼ်ၼႃႇ လုၵ်ႈပီႈဢဝ်လုၵ်ႈၼွင်ႉ လုၵ်ႈၼွင်ႉဢဝ်လုၵ်ႈပီႈ။ ၵွပ်ႈပိူဝ်ႈၵႃႈပၢၼ်ၽွင်းယၢမ်းၼၼ်ႉၼၼ်ႉ ပိူၼ်ႈသမ်ႉယုမ်ႇ ပေႃးတေဝႃႈၸိူဝ်ႉၶိူဝ်းၶုၼ်ၼႆႉ ၶဝ်ဢမ်ႇလေႃးပိူၼ်ႈ မျၢတ်ႈလိူဝ်ပိူၼ်ႈမႃး ၶဝ်ၼႆႉ။ ပေႃးဢဝ်ၼႂ်းၵႃႈပၢၼ်ၽွင်းယၢမ်းၼၼ်ႉဝႃႈၼၼ်ႉ သင်ဝႃႈပဵၼ်ပုင်ႇၼႃးၼႆႉ ပဵၼ်ယသေႉၼႆႉၵေႃႈ ပူႇမၼ်းဢၼ်တီႈပဵၼ်တေႇဝိရႃႉယသေႉၼႆႉၵေႃႈ သမ်ႉပဵၼ်ၶိူဝ်းပုင်ႇၼႃး ပဵၼ်ၶိူဝ်းယသေႉဝႃႈၼၼ်။ ပုင်ႇၼႃးၵေႃႈ သမ်ႉယွင်ႈဢၢမ်းဢေႃးၼႃႇဝႃႈ၊ ၶုၼ်ၵေႃႈ သမ်ႉၸၢင်ႈယွင်ႈဢၢမ်းဢေႃးၼႃႇဝႃႈ။ သင်ဝႃႈၼိူဝ်ႉလိူတ်ႈၽြႃးပဵၼ်ၸဝ်ႈႁဝ်းၼႆႉၼႆႉ တေဝႃႈမၼ်းလေႃးလႄးၽႂ်ၵေႃႈ ဢမ်ႇၸႂ်ႈ၊ မျၢတ်ႈလိူဝ် လွင်ႈၶုၼ်ၼႆႉၵေႃႈ မၼ်းမျၢတ်ႈလိူဝ်ပိူၼ်ႈ သင်ဝႃႈပဵၼ်ၶုၼ်။ သင်ဝႃႈပဵၼ်ပုင်ႇၼႃးၼႆႉၵေႃႈ ၶိူဝ်းၵေႃႈ ၵေႃႈသမ်ႉပႃးၸွမ်းပုင်ႇၼႃး ပဵၼ်ယသေႉၼင်ႇၵဝ်ႇ။ ပုင်ႇၼႃးၵေႃႈ ဢမ်ႇၸၢင်ႈၵႂႃႇသႄႉၼႄးဝႃႈ၊ ၶုၼ်ၼၼ်ႉၵေႃႈ ဢမ်ႇၸၢင်ႈၵႂႃႇသႄႉၼႄးဝႃႈ။ ၵွပ်ႈပိူဝ်ႈၼၼ်လႄႈ ၶိူဝ်းသႃႇၵီႇၶဝ်ၼၼ်ႉ မၼ်းပဵၼ်ၶိူဝ်းတီႈဢၼ်လေႃးၶိူဝ်းပိူၼ်ႈဝႃႈ။ ပေႃးမႃးထတ်းတူၺ်းၸိူင်ႉၼႆတႄႉ သမ်ႉပဵၼ်လုၵ်ႈၶိုင်ႈၼင်ႇၵဝ်ႇ ပဵၼ်ၵပျႃးၼင်ႇၵဝ်ႇ။ ဢၼ်ၼႆႉဝႃႈ သမ်ႇမႃႇသမ်ႇပုတ်ႉထၼၼ်ႉ မၼ်းပဵၼ်ၸိူင်ႉၼၼ်။ ၵေႃႈၼႂ်းသမ်ႇမႃႇသမ်ႇပုတ်ႉထ တၢင်းၼႂ်းၼၼ်ႉ သမ်ႉပဵၼ်ႁိုဝ်ဝႃႈ သမ်ႇမႃႇတိတ်ႉထိလႄႈ သမ်ႇမႃႇသင်ႇၵပ်ႉပဝႃႈ။ ဢၼ်ၼႆႉပဵၼ်တူဝ်ပုတ်ႉထႁဝ်းဝႃႈ။ သမ်ႇမႃႇတိတ်ႉထိႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶပဵၼ်ဢၼတ်ႉတ။ သမ်ႇမႃႇတိတ်ႉထိႁၼ်ၸဵပ်း သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈၸဵပ်းၼႆႉပဵၼ်ဢၼတ်ႉတ။ ဢၼ်ၼႆႉႁဝ်းထူပ်းၺႃးၼႃႇ ၽြႃးၼႆႉ ဢၼ်ႁဝ်းႁဵတ်းယူႇၵူႈဝၼ်းဝၼ်းၼႆႉ။ တႄႇဝႃႈ ၽြႃးပဵၼ်ၸဝ်ႈၵေႃႈ တိုၼ်းႁေႃးဝႆႉဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်တြႃး၊ ၵေႃႉလႂ်ႁၼ်တြႃး ၵေႃႉၼၼ်ႉႁၼ်ၵဝ်ၽြႃး။ ပွင်ႇဝႃႈ ၵေႃႉလႂ်ႁၼ်ၸဵပ်း ႁၼ်တုၵ်ႉၶ၊ ႁၼ်ၸဵပ်း ႁၼ်တုၵ်ႉၶ၊ ႁူႉၸဵပ်း ႁူႉတုၵ်ႉၶ၊ ႁပ်ႉၸဵပ်း ႁပ်ႉတုၵ်ႉၶၵေႃႈ ပွင်ႇႁပ်ႉဢဝ်တြႃး ႁပ်ႉဢဝ်တူဝ်ၽြႃးၼၼ်ႉ။ လႄႈ ပေႃးမၼ်းၸဵပ်းမႃးယဝ်ႉၼႆ ႁဝ်းသမ်ႉတေဝႃႈ မၢၵ်ႇႁိၼ်ၽိူဝ်ႉ ဢမ်ႇသၢင်ႇထုၵ်ႇၼင်ႇၵဝ်ႇၼေႃႈ။ မၼ်းပဵၼ်ၵႅဝ်ႈဢႃႈ မၼ်းပဵၼ်သႅင်ဢႃႈ။ ပေႃးႁႃၸဵပ်းၸဵပ်းမႃး ဢလူဝ်း မၼ်းၸဵပ်းၼႃႇ လိူဝ်ၸႂ်ၼႃႇ ၶႃၶိုၼ်ႈၼႃႇ ဢႅဝ်ၼႃႇ ဢူဝ်း ဢမ်ႇၶၢမ်ႇလႆႈ ဢမ်ႇၶၢမ်ႇလႆႈ။ ပွင်ႇဝႃႈ ႁဝ်းႁၼ်မၢၵ်ႇႁိၼ်ၽိူဝ်ႉဝႃႈၼၼ် ပဵၼ်သႅင်တႄႉတႄႉ ႁဝ်းသမ်ႉဝႃႈ မၢၵ်ႇႁိၼ်ၽိူဝ်ႉဝႃႈ။ ဢၼ်ၼႆႉ ႁဝ်းၵႆႉႁေႃးသေႇသေႇ တီႈပေႃႈဝုၼ်ႁဝ်းတႅမ်ႈဝႆႉၼၼ်ႉ မၼ်းမီးဢၢႆႈတုၵ်ႉၵတၵေႃႉၼိုင်ႈဝႃႈ ၵူၼ်းၽၢၼ်ၼၼ်ႉၼႃႇ မႁႃႇတုၵ်ႉၵတလူင်ၼႆႉ တီႈယူႇတီႈသဝ်းၶဝ်ၼႆႉ ပေႃးဢမ်ႇမီးဝႃႈ တီႈၼွၼ်းၶဝ်ၼႆႉၵေႃႈ တေႃႈတႄႉ ပိူၼ်ႈပၼ်ယူႇၸွမ်းၼွၵ်ႈဝဵင်းလႄႈ ၶဝ်ၵေႃႈၵႂႃႇႁႃ တႅၵ်ႇႁႃၽိုၼ်းမႃး မႃးၶၢႆ ႁႃဝၼ်းလႂ်ၵေႃႈ ၵုမ်ႇဝၼ်းၼၼ်ႉၵႂႃႇ။ ဢၼ်ၼႆႉၵေႃႈ မၼ်းပဵၼ်ၵၢမ်ႇၼင်ႇၵဝ်ႇ။ ၵူၼ်းႁဝ်းတႄႉ ပေႃးၵၢမ်ႇမၼ်းလႆႈမႃးၵိူတ်ႇ ၵေႃႈလႆႈပဵၼ်ၶၼၢတ်ႈၼႃႇ။ ၵၢမ်ႇၵူၼ်းဢမ်ႇမိူၼ်ၵၼ်၊ မၢင်ၵေႃႉၵၢမ်ႇၵွၵ်းၼမ်ႉၼူမ်း မၢင်ၵေႃႉၵၢမ်ႇၵွၵ်းပၼ်း မၢင်ၵေႃႉသမ်ႉၵၢမ်ႇပဵတ်ႈ မၢင်ၵေႃႉသမ်ႉၵၢမ်ႇသႃႉ ၸိူင်ႉၼႆၵေႃႈမီးၼႃႇ။ ၵၢမ်ႇၵူၼ်းႁဝ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉၼင်ႇၵဝ်ႇ၊ ပေႃးမၼ်းလႆႈပဵၼ်မႃးၵေႃႈ ၵွပ်ႈပိူဝ်ႈၼၼ်လႄႈ မၼ်းၵႂႃႇႁႃၽိုၼ်းႁႃလူ ႁႃမႆႉပႅၵ်ႇမႃးယဝ်ႉၼႆၵေႃႈ ႁၼ်သႅင် ႁၼ်မၢၵ်ႇႁိၼ်ႁိူဝ်ႈဝႆႉယူႇၼႂ်းတၢၼ်ႈၼမ်ႉၼႃႇ။ ပေႃးႁၼ်ႁိူဝ်ႈယဝ်ႉၼႆၸိုင် မၼ်းၵေႃႈဢဝ်ပွၵ်ႈမႃးဝႃႈ မၢၵ်ႇႁိၼ်ၼႆႉလီၼႃႇ ႁၢင်ႈလီၼႃႇ ဢမ်ႇတွၼ်ႉႁၼ်ၶႂ်ႈထူးသၢၼ်းဝႆႉၼႃႇ ၵေႃႈတေဢဝ်ၵႂႃႇပၼ်မေးၶဝ်သီၶႃၵွၼ်ႇၼႆဝႃႈ။ မၼ်းၵေႃႈဢဝ်ၵဵပ်းမႃး ၵေႃႈဢဝ်ဝိုတ်ႉ ဢဝ်ၽိုၼ်းမၼ်းလႄႈသင် ဢဝ်ပႅၵ်ႇမၼ်းလႄႈသင်ၼႆ ဝိုတ်ႉ ၵဵပ်းဝႆႉၵေႃႈ မၢၵ်ႇႁိၼ်မၼ်းဝိုတ်ႉထိမ်ႈဝႆႉၸိူင်ႉၼၼ်ဝႃႈ။ ၵေႃႈလႆႈ ပေႃးၵၢင်ၶိုၼ်းမႃးၼႆၼႆႉ မၼ်းၶႂ်ႈယဵဝ်ႈဢႃႈ။ ပေႃးမႃးၽၢႆႇဝႆႉယဝ်ႉၼႆ မၢၵ်ႇႁိူဝ်ႈ မၢၵ်ႇႁိၼ်ၼႆႉ သမ်ႉလႅင်းဝႃႈၼႆ။ ၵႂႃႇၸိူင်ႉၼႆ မၢၵ်ႇႁိၼ်ၼႆႉ ထူးသၢၼ်းဝႆႉလႃႇ မိူၼ်ပိူင်လႃႇ။ မၼ်းၵေႃႈယၢပ်ႇဢဝ်ဝႆႉၵေႃႈ ၵဝ်တေၵႂႃႇတိူင်ႇပၢင်ႇၽႂ်ဢၼ်ၼႆႉ မၢၵ်ႇႁိၼ်ၼႆႉ ၵဝ်တေၵႂႃႇႁႃဝုၼ်ၸဝ်ႈဢႃႈ။ ယၢင်ႇမိူဝ်ႈၵူႈပွၵ်ႈပွၵ်ႈ ၵူၼ်းမိူဝ်ႈၵူႈပွၵ်ႈပွၵ်ႈၼႆႉ ယၢင်ႇၵေႃႈ မၼ်းသမ်ႉမႃးၵူဝ်းဝုၼ်ၸဝ်ႈ။ ၵဝ်တေၵႂႃႇႁႃဝုၼ်ၸဝ်ႈဢႃႈ ႁႃၸဝ်ႈသြႃႇႁဝ်းဢႃႈ။ ပေႃးၵၢင်ၶိုၼ်းမႃးယဝ်ႉၼႃႇ မၼ်းၵေႃႈသမ်ႉၶႂ်ႈလိုၵ်ႉဝႆႉ တႄႉတႄႉၵေႃႈဢမ်ႇဝႃႈ ဢမ်ႇလိုၵ်ႉတႄႉတႄႉၵေႃႈဢမ်ႇဝႃႈ မွၵ်ႈ 9 မူင်း 10 မူင်းၼႆႉၵႃႈ တိုၵ်ႉတေၼွၼ်းၼၼ်ႉၵႃႈ မၼ်းၵေႃႈတွႆႇၽၵ်းတူ ၵွၵ်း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 ၼႆ။ ပဵၼ်ၽႂ်ၼႆ။ ဢေႃႈ ၶႃႈႁဝ်းဢေႃႈ ဢၢႆႈၽၢၼ်ၼႃႇ ဢၢႆႈယၢၵ်ႈဢႃႈ။ မီးယၢင်ႇလႃႇ မႂ်းမီးယၢင်ႇလႃႇ။ ၶႃႈမီးမၢၵ်ႇႁိၼ်ၼႃႇ မၢၵ်ႇႁိၼ်ၼႆႉ မၼ်းထူးသၢၼ်းဢေႃႈ ၸဝ်ႈ မၼ်းႁိူဝ်ႈဝႆႉဢေႃႈ။ ဢေႃႈ ပဵၼ်ၼၼ်ၼႃႇၼႆ မၼ်းၵေႃႈပိုတ်ႇၽၵ်းတူ ထူးသၢၼ်းဝႆႉတႄႉၼႆ မၢၵ်ႇႁိၼ်ၼႆႉ။ ၸဝ်ႈၼင်ႈၸွမ်းၼႃႇၵေႃႈ သမ်ႉဢမ်ႇၸၢင်ႈၵႄႈလိတ်ႈဝႃႈၼႆ တေႁဵတ်းႁိုဝ်ၼႆ ၵႂႃႇႁွင်ႉပူႇၵႄႇမႃးလူးၼႆ ၵႂႃႇႁွင်ႉပူႇၵႄႇမႃးၵမ်းၼႆႉ ႁွင်ႉပူႇၵႄႇမႃးတူၺ်း။ ပူႇၵႄႇ မိူဝ်းတူၺ်းလူး ၼၼ်ႉပဵၼ်မၢၵ်ႇႁိၼ်သင်မိူဝ်း။ ၵူၼ်းဝၢၼ်ႈၵေႃႈ တိုၼ်ႇၵၼ်မႃးဝႃႈၼေႃႈ တွၼ်ႈႁူႉတွၼ်ႈႁၼ်လူး မၢၵ်ႇႁိၼ်ႁိူဝ်ႈဢၼ်ဝႃႈၼၼ်ႉ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢမ်ႇမီးၾႆးမိူၼ်ႁဝ်းလူး။ မၼ်းဢမ်ႇမီးၾႆးၾႃႉမိူၼ်ႁဝ်း ဢမ်ႇမီးၾႆးသႅင်လႅတ်ႇမိူၼ်ႁဝ်းၼႃႇ ပိူၼ်ႈတႆႈပႅၵ်ႇဝႆႉၼႃႇ တွင်ႈတဵၼ်းၼႆႉ ဢမ်ႇမီးၼႃႇ မိူဝ်ႈၵူႈပွၵ်ႈပွၵ်ႈ။ မိူဝ်ႈပႆႇၶိုတ်းၵၢပ်ႈတူၺ်းၼၼ်ႉ မၼ်းၵေႃႈပဵၼ်တီႈဢၼ်လီဢႃးမေႃးၼႃႇဝႃႈ။ ပူႇၵႄႇဝၢၼ်ႈၶဝ်ၵေႃႈ ၸဝ်ႈသြႃႇႁဝ်း ၶႃႈတူၺ်းၼႆႉ မၼ်းယူႇၶႃႈၼႆဝႃႈ။ ႁဵတ်းသင်လႃႇ ဢၢႆႈပူႇၵႄႇ။ မၢၵ်ႇႁိၼ်ၽိူဝ်ႉၸဝ်ႈၼၼ်ႉၼႆဝႃႈ မၼ်းယူႇၼၼ်ႉၼႆ။ ပေႃးဝႃႈယိၼ်းၽိူဝ်ႉၼႆ ၶဝ်ၵူဝ်ၵၼ်မႃး တူၵ်းၸႂ်လႅၼ်ႈ ပေႃးတမ်ႁူဝ်ၵၼ်ဝႃႈၼႆ။ တိူင်းမုၼ်ၸဝ်ႈ တိူင်းၸဝ်ႈသၢင်ႇ တိူင်းၸဝ်ႈၸၢင်း တိူင်းပူႇၵႄႇ လႅၼ်ႈၵၼ်တိုၼ်ႇၵၼ်မူတ်းဝႃႈၼႆ ၶဝ်ၵူဝ်မၢၵ်ႇႁိၼ်ၽိူဝ်ႉဝႃႈ။ ၵမ်းၼႆႉ ဢၼ်ၼၼ်ႉ ဢမ်ႇၸၢင်ႈႁဵတ်းၸိူင်ႉ မိူဝ်းဢဝ်မႃး မိူဝ်းဢဝ်ၵႂႃႇပႅတ်ႈလႄႈၼႆဝႃႈ မၼ်းၵေႃႈဢမ်ႇၸၢင်ႈႁဵတ်း ၵေႃႈလႆႈဢုမ်ႈမၢၵ်ႇႁိၼ်ၼၼ်ႉ ၵႂႃႇဝိုတ်ႉထိမ်ႈပႅတ်ႈၼႆဝႃႈၼၼ်ႉ ၵႂႃႇဝိုတ်ႉထိမ်ႈပႅတ်ႈတီႈႁူၺ်ႈလိုၵ်ႉလိုၵ်ႉဢႃႈဝႃႈ။ တီႈတႄႉမၼ်းပဵၼ်သႅင်ဝႃႈၼၼ်ႉ မၼ်းသမ်ႉဢမ်ႇႁူႉ မၼ်းထၢင်ႇပဵၼ်မၢၵ်ႇႁိၼ်ၽိူဝ်ႉဝႃႈ။ မၼ်းၶႂ်ႈဝႃႈၸိူင်ႉႁိုဝ်ၼႆၼႆႉ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇ မၼ်းတုၵ်ႉၶ မိူဝ်ႈလဵဝ်ၼႆႉ မၼ်းပဵၼ်ၵႅဝ်ႈပဵၼ်သႅင်ဢႃႈ။ ပေႃးတူၺ်းၵႂႃႇၼႆၵေႃႈ ပေႃးမၼ်းသုတ်းယဝ်ႉ သဵင်ႈယဝ်ႉ ဢတ်ႉတမၼ်းတူၵ်းၵႂႃႇၵေႃႈ မၼ်းလႆႈသႅင်ဢဝ်။ မၼ်းပဵၼ်သႅင်ၸႅတ်ႈလူး။ သမ်ႉထၢင်ႇဝႃႈ မၼ်းပဵၼ်ၽိူဝ်ႉ ပဵၼ်ၽိူဝ်ႉၼၼ်ႉၼႃႇ။ တီႈတႄႉ တုၵ်ႉၵတၼၼ်ႉၵေႃႈ တီႈတႄႉၼႆႉ မၼ်းပဵၼ်ၵၢမ်ႇၶွင်မၼ်းၼႃႇ။ ပေႃးဝႃႈမၼ်းႁူႉပဵၼ်သႅင် မၼ်းပဵၼ်ၵူၼ်းမၢၵ်ႈမီးၵမ်းလဵဝ်ဢၼ်ၼၼ်ႉ ၵွပ်ႈပိူဝ်ႈမၼ်းသမ်ႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼၼ်ႉၼႃႇ၊ သမ်ႉၵႂႃႇထၢမ်မုၼ်ၸဝ်ႈၼၼ်ႉၼႃႇ၊ မုၼ်ၸဝ်ႈၵေႃႈသမ်ႉဢမ်ႇႁူႉလူး၊ သမ်ႉဝႃႈမၢၵ်ႇႁိၼ်ၽိူဝ်ႉၼၼ်ႉၼႃႇ။ မၼ်းမိူၼ်ၼၼ်ၼႃႇ၊ ပေႃးၽူႈဢွၼ်ႁူဝ်ၽိတ်းၼႆၵေႃႈ ၵူၼ်းၸွမ်းၵေႃႈၽိတ်းမူတ်းဝႃႈ ၶႂ်ႈဝႃႈၸိူင်ႉၼၼ်ၼႃႇ။ ပေႃးၸဝ်ႈသြႃႇၼင်ႈၸွမ်းၽိတ်းၼႆၵေႃႈ ၵူၼ်းၼႂ်းၸွမ်းၵေႃႈၽိတ်းသဵင်ႈသဵင်ႈဝႃႈ။ ၵေႃႈၼႆ ပေႃးၵူၼ်းပူႇၵႄႇဝၢၼ်ႈၽိတ်းၼႆၵေႃႈ ပူႇၵႄႇၵူၼ်းဝၢၼ်ႈငိူဝ်ႈၼႆၵေႃႈ ၵူၼ်းၼႂ်းဝၢၼ်ႈၼႆႉငိူဝ်ႈသဵင်ႈသဵင်ႈဝႃႈ။ ၵေႃႈၼႆ ပေႃးၸေးလေးၼၼ်ႉၼႃႇ ၸေးလေးငိူဝ်ႈၼႆၵေႃႈ ၵူၼ်းဝၢၼ်ႈတင်းမူတ်းတင်းသဵင်ႈၼႆႉၵေႃႈ ငိူဝ်ႈသဵင်ႈသဵင်ႈဝႃႈ။ မၼ်းမီးတီႈၽူႈၼမ်းဝႃႈ။ ၵွပ်ႈပိူဝ်ႈသင် မုၼ်ၸဝ်ႈၼႆႉၵေႃႈ သမ်ႉထၢၵ်ႈၵႂႃႇပဵၼ်ၸေးလေးၵူၺ်းၼင်ႇၵဝ်ႇ။ မၼ်းၵေႃႈသမ်ႉဢမ်ႇၸၢင်ႈႁဵတ်းႁိုဝ်လူး တႅမ်ႈလိၵ်ႈၵေႃႈ ပေႃးၽႂ်ၶႂ်ႈပူၼ်ႉဝူတ်ႈၼႆႉ တေလႆႈတၢၼ်း လေႃးၵၽေႇဝူတ်ႈၼႆသင် သုမ်ႇႁႃၼိပ်ႉပၢၼ်ႇၼႆသင် ပေႃးၽႂ်ၵႂႃႇၼိပ်ႉပၢၼ်ႇၵေႃႈ တေလႆႈလူႇဢၼ်ၼႆႉ ၸင်ႇတေလႆႈမိူဝ်းၼိပ်ႉပၢၼ်ႇ။ ပေႃးၽႂ်မီးဝူတ်ႈၼမ်ၵေႃႈ တေလႆႈလူႇပပ်ႉဢၼ်ၼႆႉ မၼ်းတေလႆႈပူၼ်ႉဝူတ်ႈၼမ်။ ပေႃးၵေႃႈလႆႈ မၼ်းမီးၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈသင်ၼႆ ပေႃးမၼ်းဝႃႈၸိူင်ႉၼၼ်ၼႆ မၼ်းတေဢမ်ႇလႆႈၶၢႆပပ်ႉလိၵ်ႈမၼ်းၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ပေႃးဝႃႈ မိူဝ်ႈၵူႈပွၵ်ႈႁဝ်းၵေႃႈ ယၢမ်ႈႁဵတ်းၼင်ႇၵဝ်ႇၼေႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးပိူၼ်ႈမႃးဝႃႈ လူဝ်ႇတႆႈတဵၼ်းၶေႃႈၼႆၼႆႉ 100 ၶေႃႈၼၼ်ႉၼႃႇၼေႃႈ။ လူဝ်ႇတႆႈတဵၼ်းလၢပ်ႈ ၼႆၼၼ်ႉၼႃႇ။ ပေႃးပိူၼ်ႈမႃးၵေႃႈ ပေႃးမီးၸူၵ်ႈလၢပ်ႈၵေႃႈ လူဝ်ႇတႆႈတဵၼ်းလၢပ်ႈ ပေႃးမီးၶေႃႈ လူဝ်ႇ 100 ၶေႃႈၼႆ။ မၼ်းၸၢင်ႈႁဵတ်းႁိုဝ်ဝႃႈၼၼ် ၵွပ်ႈပိူဝ်ႈ ပဵၼ်မုၼ်ၸဝ်ႈထၢၵ်ႈမႃးသမ်ႉ ယၢမ်းမိူဝ်ႈထၢၵ်ႈၵႄႇ ႁဝ်းၵေႃႈဢမ်ႇၸၢင်ႈဝႃႈၼၼ်ၼေႃႈ။ ပေႃးဢႃႇယုဢသၢၵ်ႈၵႄႇမႃး ဢမ်ႇၸၢင်ႈႁႃၵိၼ်သင်လူး။ ၸွင်ႇဝႃႈ ပေႃးၶႂ်ႈထၢၵ်ႈ လူဝ်ႇထၢၵ်ႈမိူဝ်ႈၼုမ်ႇၼုမ်ႇဢႃႈ၊ ပေႃးၵႄႇမႃးထၢၵ်ႈ ဢမ်ႇလႆႈၵူၼ်ႈလႆႈႁူဝ်ဢႃႈ၊ မၼ်းဢမ်ႇၸၢင်ႈၵႂႃႇႁဵတ်းၵၢၼ်သင်ၵိၼ်တႄႉတႄႉ။ ယူႇလၢႆ မိူဝ်ႈၵူႈပွၵ်ႈ ပိူၼ်ႈဝႃႈဝႆႉ ယႃႇပေၵႂႃႇယွၵ်ႇမုၼ်ၸဝ်ႈမုၼ်ၸၢင်းၶဝ် ဢၼ်ၶဝ်ဢသၢၵ်ႈၵႄႇၼႆႉ ပေႃးၶဝ်ထၢၵ်ႈမႃးၼႆ ႁဝ်းတေလႆႈလဵင်ႉၶဝ်ဢၼ်ၼၼ်ႉ၊ ယႃႇပေဝႃႈ ၶဝ်တေမႃးလဵင်ႉႁဝ်းဢႃႈ။ ယူႇလၢႆပိူၼ်ႈတွင်းဝႆႉ ဢၼ်ပိူၼ်ႈ ၶဝ်ၵႆႉဝႃႈၼၼ်ႉၼႃႇ။ တၵႃႇႁဝ်းဢိူၺ်း မုၼ်ၸဝ်ႈၶဝ်ၵႄႇၶဝ်ထဝ်ႈဢႃႈ ယႃႇပေမႃးဢုပ်ႇမႃးဢူဝ်းသင်ဢဝ်ဢႃႈ။ ၵမ်းပေႃးၶဝ်ထၢၵ်ႈမႃး ၶဝ်ဢမ်ႇၸၢင်ႈႁဵတ်းႁႃသင်လဵင်ႉသူ။ ပေႃးတိုၵ်ႉၼုမ်ႇတႄႉၵေႃႈ ၼုမ်ႇမူၵ်ႇ ၵူၺ်းၵႃႈ ပေႃးထဝ်ႈၼႆႉ ဢမ်ႇလီ ၵႂႃႇယုင်ႈၵႂႃႇသုၵ်ႉသၵ်ႉၶဝ်၊ ပေႃးၶဝ်ထၢၵ်ႈမႃးၵေႃႈ ၶဝ်ဢမ်ႇမီးသင်လဵင်ႉႁဝ်းၼင်ႇၵဝ်ႇ။ မၼ်းတေၶႂ်ႈမႃးလၢႆးၼၼ်ႉၵႃႈႁဝ်းဝႃႈ။ ဢၼ်ၼႆႉ တီႈတႄႉမၼ်းပဵၼ်မၢၵ်ႇႁိၼ်သႅင်ၼႃႇ၊ ၵွပ်ႈပိူဝ်ႈဢမ်ႇႁူႉ သမ်ႉဝႃႈပဵၼ်မၢၵ်ႇႁိၼ်ၽိူဝ်ႉၼၼ်ႉၼႃႇ၊ ဢဝ်ဝိုတ်ႉပႅတ်ႈလႄႈၵေႃႈ ႁၢမ်းမူတ်းယဝ်ႉ။ ထုၵ်ႇတီႈလႆႈငိုၼ်း ထုၵ်ႇတီႈမၢၵ်ႈမီးလီပဵၼ် သမ်ႉဢဝ်ပဵၼ်မၢၵ်ႇႁိၼ်ၽိူဝ်ႉပႅတ်ႈယဝ်ႉၼႃႇ။ ဢၼ်ႁဝ်းမႃးၼင်ႈတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ၊ ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇမႃး သမ်ႉၵူဝ်ၵမ်းၼႆႉ၊ ၵဝ်ၵူဝ်ၽိူဝ်ႉၵဝ် ၵဝ်ၵူဝ်ၽီၵဝ် ၵဝ်ၵူဝ်ၸဵပ်းၵဝ်။ ၼႆႉပွင်ႇဝႃႈ ၺႃးမၢၵ်ႇႁိၼ်ၽိူဝ်ႉဝႃႈၼၼ်။ တီႈတႄႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်သႅင် ပဵၼ်ယတၼႃႇ။ ပေႃးမၼ်းၸဵပ်းသုတ်း တုၵ်ႉၶသုတ်း ဢတ်ႉတတူၵ်းပုတ်းယဝ်ႉၵေႃႈ ၶႅမ်ႉၼႃႇ လႆႈဢဝ် ယတၼႃႇ ၽႅဝ်မျၢတ်ႈသၢမ်ပိူင် ဢၼ်ဝႃႈၼၼ်ႉ။ ၽလယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ယတၼႃႇ ၽႅဝ်မျၢတ်ႈသၢမ်ပိူင် ၼႆၼႆႉ မၼ်းမီးယၢင်ႇလႅၵ်ႈ ဢဝ်ဝၢၼ်ႈမိူင်းလႅၵ်ႈၵေႃႈ ယင်းလႅၵ်ႈလႆႈၵွၼ်ႇ ၼမ်ႉတွၼ်းၽွၼ်းလီမၼ်းၼႃႇ။ မၼ်းမီးသႃႇသၼသၢၵ်ႈသေႇၸိူင်ႉႁိုဝ်ၼႆ မၼ်းမိူၼ်ၵူၼ်းတုတ်ႈ မိူဝ်ႈၵူႈပွၵ်ႈ ၵႂႃႇထွမ်ႇတြႃးၽြႃးပဵၼ်ၸဝ်ႈဝႃႈ မၼ်းသမ်ႉပဵၼ်တုတ်ႈဝႃႈ။ ၵွပ်ႈပိူဝ်ႈ ၵူၼ်းတုတ်ႈၼႆႉ မၼ်းၶူမ်းႁူႇၵူႈၶိင်ႇဝႃႈ ယၢႆးယၢႆးၶူမ်းၶူမ်းႁူႇသိင်ႇသိင်ႇ ဢၼ်ဝႃႈႁႃတီႈသိူဝ်းသႃႇၸႂ်ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ ဢမ်ႇမီးဝႃႈ မၼ်းၶူမ်းတိင်ႇၶူမ်းတၢင်ႇ ႁဝ်းယၢမ်ႈႁၼ်ၼေႃႈ လူး ၵူၼ်းတုတ်ႈၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းၶူမ်း မၼ်းသႂ်ႇယူႇ တိုၼ်းမိုဝ်ႉတိုၼ်းဝၼ်း ပေႃးဢမ်ႇႁႃတီႈတၢင်းၵတ်းယဵၼ် မၼ်းဢမ်ႇလႆႈဝႃႈ။ ၵေႃႈၼႆ ပေႃးမၼ်းၵႂႃႇထွမ်ႇတြႃးၽြႃးပဵၼ်ၸဝ်ႈယဝ်ႉ မၼ်းတူၵ်းပဵၼ်သေႃးတႃႇပၢၼ်ႇၵႂႃႇ ၵူၼ်းတုတ်ႈၼၼ်ႉ။ ပေႃးမၼ်းတူၵ်းပဵၼ်သေႃးတႃႇပၢၼ်ႇၵႂႃႇယဝ်ႉၼႆ ၶုၼ်ၽီဢၼ်ယူႇၼႂ်းမိူင်းၽီၼၼ်ႉ ဢၼ်ႁွင်ႉဝႃႈ ၶုၼ်မႃႇၶၼၼ်ႉ မၼ်းႁူႉၵမ်းၼႆ။ ပေႃးမၼ်းႁူႉယဝ်ႉ မၼ်းၵေႃႈၼႅတ်ႈလူင်းမႃး မႃးဝႃႈတီႈဢၼ်ၵူၼ်းတုတ်ႈၼၼ်ႉ မိူဝ်ႈလဵဝ်ၼႆႉ မႂ်းၵေႃႈပဵၼ်ၵူၼ်းတုတ်ႈ ၵူၺ်းၵႃႈ ၵဝ်တေႁဵတ်းႁႂ်ႈမႂ်းႁၢႆတုတ်ႈ။ ယဝ်ႉၵေႃႈ ဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း မိူဝ်းၶႂ်ႈလႆႈသင်ၵေႃႈ တေပၼ်။ ၵူၺ်းၵႃႈ မိူဝ်းတေလႆႈဝႃႈ ၵမ်းသၢမ်ၶေႃႈ ဝႃႈသင် ၵဝ်ဢမ်ႇယုမ်ႇၽြႃး ၵဝ်ဢမ်ႇယုမ်ႇတြႃး ၵဝ်ဢမ်ႇယုမ်ႇသင်ႇၶႃႇ။ မိူဝ်းဝႃႈၸိူင်ႉၼႆ ၸင်ႇတေလႆႈ။ ဢူဝ်း မၼ်းဢမ်ႇလႆႈ မၼ်းဢမ်ႇလႆႈ။ မိူဝ်းပဵၼ်ၵူၼ်းတူဝ်တူဝ် ပေႃးမိူဝ်းဝႃႈၸိူင်ႉၼႆ ၵဝ်တေပၼ်ၼေႃႈ။ မိူဝ်းၶႂ်ႈလႆႈသင် ၵဝ်တူဝ်တူဝ်သေတႃႉၼႆၵေႃႈ ၸႂ်ၵဝ်ၼႆႉ မၼ်းဢမ်ႇတူဝ်ယဝ်ႉၼႆ။ မိူဝ်းသမ်ႉပဵၼ်ၽႂ်ၼႆ ၵဝ်ပဵၼ်ၶုၼ်ၽီ ၽီယွၵ်ႈၼႆ မိူဝ်းၵႂႃႇလူး။ မိူဝ်းယႃႇပေမႃးဝႃႈႁင်းၵဝ်။ မိူဝ်ႈလဵဝ်ၼႆႉ ၵဝ်လႆႈရတၼႃႇ ဢၼ်မျၢတ်ႈယဝ်ႉဝႃႈ ၽြႃး တြႃး သင်ႇၶႃႇ ရတၼႃႇ။ ဢဝ်သင်မႃးလႅၵ်ႈၵေႃႈ ၵဝ်ဢမ်ႇၸၢင်ႈလႅၵ်ႈလႆႈ ၼႆဝႃႈ။ ဢၼ်ၼႆႉ ႁဝ်းဝႃႈလွင်ႈတၢင်း မိူဝ်ႈၵူႈပွၵ်ႈပွၵ်ႈၼၼ်ႉ ပဵၼ်ၸိူင်ႉၼၼ်ၼႃႇ။ မိူဝ်ႈၽြႃးပဵၼ်ၸဝ်ႈ တိုၵ်ႉယူႇသဝ်းၼႆႉ ဢၼ်ၼႆႉၵေႃႈ ပိူင်ၼိုင်ႈဢႃႈ။ ၵွပ်ႈပိူဝ်ႈၼၼ် ႁဝ်းမႃးႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပေႃးမၼ်းၸဵပ်း မၼ်းၵူၼ်ႉမႃး မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼႆၵေႃႈ ယႃႇပေဝႃႈမၢၵ်ႇႁိၼ်ၽိူဝ်ႉ၊ ယႃႇပေဝႃႈၵဝ်ၸဵပ်း၊ ယႃႇပေဝႃႈၸဵပ်းၵဝ်။ ဢၼ်ၸဵပ်းၼၼ်ႉၼႃႇ မၼ်းပဵၼ်ၶွင်လီဢႃႈ။ ပေႃးဢမ်ႇမီးၸဵပ်းၼႆၵေႃႈ မိူၼ်ၼင်ႇၼမ်ႉမၼ်းၼႃႇ မၼ်းဢမ်ႇလႅဝ်လူး ဢမ်ႇၸၢင်ႈၵႂႃႇလႆႈ။ ပေႃးႁဝ်းၵူဝ်ၸဵပ်းၵေႃႈ ၵူဝ်တြႃးၼၼ်ႉၼႃႇ၊ ပေႃးၵူဝ်တုၵ်ႉၶၵေႃႈ ၵူဝ်တြႃးၼၼ်ႉၼႃႇ၊ ပေႃးၵူဝ်တြႃးၵေႃႈ ၵူဝ်ၽြႃးၼၼ်ႉၼႃႇ။ ဝႆႈတႄႉဝႆႈယူႇ ၽြႃး တြႃး သင်ႇၶႃႇ။ ၵူၺ်းၵႃႈ ပေႃးပိူၼ်ႈမႃးပၼ်ယဝ်ႉၼႆ သမ်ႉၵူဝ်လူးၼႆ မၼ်းတေၵႂႃႇထူပ်းၺႃးၸိူင်ႉႁိုဝ်လႃႇ။ ၵေႃႉလႂ်ၵူဝ်တုၵ်ႉၶ ၵေႃႉၼၼ်ႉဢမ်ႇႁၼ်တြႃး၊ ၵေႃႉလႂ်ဢမ်ႇႁၼ်တြႃး ၵေႃႉၼၼ်ႉၵေႃႈ သမ်ႉဢမ်ႇႁၼ်ၽြႃးဝႃႈ။ ဝႆႈၽြႃးယူႇတင်းဝၼ်းဝၼ်းၼႆႉ ဝႆႈ ပွၵ်ႈလႆႈ 3-4 ၼႃႇရီႇ၊ ဝႆႈယူႇၵူႈဝၼ်းဝၼ်းၼႆႉ ဝႆႈတင်းဝၼ်းတင်းၶိုၼ်းၵေႃႈ ဢမ်ႇထူပ်းဝႃႈ ၽြႃးၼၼ်ႉ။ ၵွပ်ႈပိူဝ်ႈၼၼ် ပေႃးၶႂ်ႈထူပ်းၺႃးၽြႃးၼႆၵေႃႈ လူဝ်ႇႁၼ်တုၵ်ႉၶ၊ ပေႃးႁၼ်တုၵ်ႉၶၼမ်ၼမ်ၼႆၵေႃႈ ႁၼ်တြႃး၊ ပေႃးႁၼ်တြႃးၼႆၵေႃႈ ႁၼ်ၽြႃး။ ဢၼ်ၼႆႉ ႁဝ်းမႃးယူႇၼႂ်းလွႆဝိပုင်ႇလႃႉယဝ်ႉၼႆၵေႃႈ ယႃႇပေဢဝ်မၢၵ်ႇႁိၼ်လပ်ႉၽႃႉပွၵ်ႈႁိူၼ်းၼေႃႈ၊ ဢဝ်ၵႅဝ်ႈရတၼႃႇပွၵ်ႈ။ မၼ်းၸင်ႇတေၵိုင်ႇတၢၼ်ႇ ဢၼ်ႁဝ်းပွႆႇၽႃႈႁေႃႇႁိူၼ်းႁဝ်းမႃး ပွႆႇတၢင်းၵႃႉတၢင်းၶၢႆ လႄႈ မၼ်းပေႃးတေလႆႈရတၼႃႇ ၵႅဝ်ႈမျၢတ်ႈသၢမ်ပိူင်သၢမ်ပႃး တီႈဢမ်ႇမီးၽႂ်ၸၢင်ႈမႃးယႃႉမႃးလၵ်ႉမႃးၸူၼ်။ လိူဝ်သေၼၼ်ႉ သမ်ႉလႆႈဢၽေႇမၼ်းထႅင်ႈ လႆႈၼမ်ႉမျၢတ်ႈမၼ်းထႅင်ႈ။ လႆႈၼမ်ႉမျၢတ်ႈသင်ၼႆ ယႃႈယႃဢမ်ႇတၢႆ။ ယႃႈယႃ ပေႃးၵိၼ်ယဝ်ႉၼႆၵေႃႈ တီႈၵေႇသုတ်းမၼ်း တေလႆႈတၢႆၸဵတ်းပွၵ်ႈ။ ၵူၺ်းၵႃႈ ပေႃးတၢႆယဝ်ႉၼႆ မၼ်းပွၵ်ႈၶိုၼ်းတၢင်းလင် ဢပႄႇသီႇၽုမ်ႇမိ ပိၵ်ႉပႅတ်ႈ ၽတူၼိပ်ႉပၢၼ်ႇ ပိုတ်ႇထႃႈဝႆႉ။ မိူဝ်ႈဢမ်ႇပႆႇႁွတ်ႈထိုင်ၼိပ်ႉပၢၼ်ႇၼၼ်ႉၼႆၵေႃႈ ႁွတ်ႈထိုင်မိူင်းၽီ။ ပျေႃႇလီလီလႄႈ ၵမ်းၼႆႉ ၶႂ်ႈပျေႃႇၵေႃႈ ပျေႃႇလိူဝ်မိူင်းၵူၼ်း မိူင်းၽီၼႆႉ။ ၶႂ်ႈပျေႃႇၵေႃႈ ပျေႃႇလီလီ ၵေႃႈပျေႃႇမိူင်းၽီပုၼ်ႉၼႃႇ။ ပျေႃႇမိူင်းၵူၼ်းၼႆႉ ဢမ်ႇထုရႁင်ဢႃႈ ပျေႃႇၸွမ်းတုၵ်ႉၶၸွမ်း။ ပျေႃႇမိူင်းၽီတႄႉ မၼ်းဢမ်ႇမီးၶွႆ မၼ်းဢမ်ႇမီးၸၢင်ႈမႃးယႃႉမႃးၵဝ်းမႃးႁိမ်ၽႂ် ၶွင်ၽႂ်ၶွင်မၼ်း ၵုသူဝ်ႇၽႂ်ၵုသူဝ်ႇမၼ်း။ ႁဝ်းမီးလႄႈ ပိူၼ်ႈတေမႃးႁိမ် ႁဝ်းဢမ်ႇၸၢင်ႈႁိမ်ဝႃႈ။ တၢင်းပျေႃႇတၢင်းမူၼ်ႈမိူင်းၽီတႄႉ မၼ်းၶႅမ်ႉၼႃႇ။ ၼႂ်းဢႃႇယုင်ႇၵႃႇမၵုင်ႇၼၼ်ႉ ထၢင်ႇႁၢင်ႈပျေႃႇလီလီ ဢမ်ႇပႆႇၶႂ်ႈၵႂႃႇငၢႆႈငၢႆႈၼႆၵေႃႈ ပျေႃႇၵႂႃႇပဵၼ်ၸၼ်ႉပဵၼ်ၸၼ်ႉၵေႃႈ ပျေႃႇလႆႈလူးၼၼ်ႉ။ ၶိုၼ်ႈၵႂႃႇၸတုမႁႃႇရႃႇၸိၵ ပျေႃႇ ပေႃးသုတ်းသဵင်ႈ ပေႃးဢသၢၵ်ႈတၢႆၼႂ်းမိူင်းၸတုမႁႃႇရႃႇၸိၵ မၼ်းသမ်ႉသူင်ႇၶိုၼ်ႈၸၼ်ႉတႃႇဝတိင်ႇသႃႇ ပျေႃႇၼႂ်းမိူင်းတႃႇဝတိင်ႇသႃႇ မူၼ်ႈမူၼ်ႈသိူဝ်းသိူဝ်း ဢဝ်ၶိုၼ်ႈၵႂႃႇၸၼ်ႉယႃႇမႃႇ ပျေႃႇၼႂ်းၸၼ်ႉယႃႇမႃႇ ဢဝ်ၶိုၼ်ႈၵႂႃႇၸၼ်ႉတုသိတႃႇ ပေႃးပျေႃႇၼႂ်းၸၼ်ႉတုသိတႃႇ ယဝ်ႉၵေႃႈၶိုၼ်ႈၵႂႃႇပဵၼ်ၸၼ်ႉၼိမ်ႇမႃႇၼရတိ ပေႃးပျေႃႇၼႂ်းၼိမ်ႇမႃႇၼရတိ ယဝ်ႉၶိုၼ်ႈၵႂႃႇပဵၼ်ပရိၼိမိတသဝသဝတိ ပေႃးသုတ်းသဵင်ႈပရိၼိမိတသဝတိ ပေႃးတၢႆၵေႃႈ ၶဝ်ႈၼိပ်ႉပၢၼ်ႇၵမ်းလဵဝ် ပဵၼ်ရႁၼ်းတႃႇ။ ၼမ်ႉတွၼ်းၽွၼ်းလီ ဢၼ်တေပဵၼ်သေႃးတႃႇပၼ်ႇၼႆႉ မၼ်းၶႅမ်ႉပေႃးတၼ်းၼၼ်ႉ။ ဢမ်ႇၸႂ်ႈဝႃႈ ႁဝ်းလႆႈတြႃးႁဝ်းၼႆႉ ႁဝ်းတေဢမ်ႇၼႃသင်ယဝ်ႉ ဢမ်ႇလူဝ်ႇၵႃႉလူဝ်ႇၶၢႆ ဢမ်ႇလူဝ်ႇႁဵတ်းလူဝ်ႇႁႃ။ ၵမ်းပေႃးလႆႈတြႃးၼႆႉ ၵမ်းမႃးပဵၼ်မႄႈၶၢဝ် တေႁဵတ်းႁိုဝ်ၼႆ။ ၵမ်းပေႃးလႆႈတြႃး မႃးပဵၼ်မုၼ်ၸဝ်ႈ တေႁဵတ်းႁိုဝ်လႃႇ။ မေးႁဝ်းတေႁႆႈယဝ်ႉ လုၵ်ႈႁဝ်းတေႁႆႈယဝ်ႉၼႆ။ ႁဝ်းလႆႈတြႃး မႃးပဵၼ်မႄႈၶၢဝ်ၼႆႉ ၵမ်းၽူဝ်ႁဝ်းတေႁႆႈယဝ်ႉ လုၵ်ႈႁဝ်းတေႁႆႈယဝ်ႉ ဢမ်ႇၸႂ်ႈ။ ပဵၼ်ဢရိယႃႇၵေႃႈ ပိူၼ်ႈမီးၽူဝ်မီးမေးလႆႈယူႇ။ မိူၼ်ၼႃႇထပိၼ်ႇတိၵသထေး ပိူၼ်ႈပဵၼ်ဢရိယႃႇ တိုင်းႁိူၼ်းဢၼ်ၼၼ်ႉ လုၵ်ႈယိင်းသွင်ၵေႃႉၵေႃႈ ပဵၼ်ဢရိယႃႇ၊ လုၵ်ႈၸၢႆးၵေႃႈ ပဵၼ်ဢရိယႃႇ၊ မေးၵေႃႈ ပဵၼ်ဢရိယႃႇ၊ တူဝ်ဢၼႃႇထပိၼ်ႇတိၵသထေးၵေႃႈ ပဵၼ်ဢရိယႃႇ။ ပိူၼ်ႈၵေႃႈ ယင်းပျေႃႇၸွမ်းလုၵ်ႈၸွမ်းမေးပိူၼ်ႈၼင်ႇၵဝ်ႇ။ ထိုင်တီႈတၢႆမိူဝ်ႈလဵဝ် ၶဝ်ၵေႃႈ ယူႇၼႂ်းမိူင်းၽီမူတ်းယဝ်ႉၼႃႇ။ ဢၼႃႇထပိၼ်ႇတိၵသထေးၼႆႉ ယူႇမိူင်းၽီယဝ်ႉလူး၊ ယူႇၸၼ်ႉယႃႇမႃႇပုၼ်ႉၼၼ်ႉၼႃႇ။ ၸၼ်ႉယႃႇမႃႇတုသိတႃႇပုၼ်ႉၼၼ်ႉၼႃႇ။ ၼၢင်းဝိသႃႇၶႃႇၼႆႉ ယူႇၸၼ်ႉတႃႇဝတိင်ႇသႃႇ။ မိူၼ်ၼင်ႇ ၶုၼ်ႁေႃၶမ်း ပိမ်ႇပိသႃႇရၼၼ်ႉ သမ်ႉၵႂႃႇယူႇမိူင်းၸတုမႁႃႇရႃႇၸိၵ။ ၵွပ်ႈပိူဝ်ႈမၼ်းယၢမ်ႈမိုတ်ႈၵူၺ်းတီႈၼၼ်ႈမႃးဝႃႈ။ ၶုၼ်ၽီၶဝ်ၵေႃႈ ႁွင်ႉဢဝ်လေႃႉလႄႈ ၸဝ်ႈႁဝ်းၵေႃႈ ယၢမ်ႈယူႇတီႈၼႆႈမႃးသေႇသေႇလူး၊ မႃးလႄႈ မႃးယူႇၸွမ်းမိူင်းႁဝ်းလႄႈၼႆၵေႃႈ မၼ်းယူႇတီႈၼၼ်ႈဝႆႉယူႇ မိူဝ်ႈလဵဝ် ၽီဢရိယႃႇ။ ပိူၼ်ႈပျေႃႇဝႃႈ တၢၼ်ႇၼၼ်ႉၼႃႇ ၶႂ်ႈလႆႈႁႃႉ တၢင်းပျေႃႇၼႆႉ။ ပေႃးႁဝ်းယိူၼ်ႉယၢပ်ႇယိူၼ်ႉတုၵ်ႉၶလႆႈၼႆၵေႃႈ ႁဝ်းၵေႃႈတေပျေႃႇ။ ဢီႈသင်ၵေႃႈ ၵူၼ်းႁဝ်းၼႆႉ မၼ်းလူဝ်ႇယၢပ်ႇဝႆႉဢွၼ်တၢင်း မၼ်းလူဝ်ႇတုၵ်ႉၶဝႆႉဢွၼ်တၢင်း။ ပေႃးတုၵ်ႉၶယဝ်ႉၼႆ မိူဝ်ႈႁဝ်းယင်းတိုၵ်ႉၼုမ်ႇတိုၵ်ႉၵမ် မိူဝ်ႈယင်းတိုၵ်ႉႁဵတ်းလႆႈႁႃလႆႈၼႆ ႁဝ်းလူဝ်ႇႁဵတ်းတိၵ်းတိၵ်းၵၼ်ၼႃႇ။ ၵၢၼ်တြႃးၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းႁဵတ်းလႆႈဝႆႉမိူဝ်ႈၼုမ်ႇၼႆတႄႉၵေႃႈ ထဝ်ႈမႃးႁဝ်းတေဢမ်ႇတုၵ်ႉၶ ႁဝ်းတေပျေႃႇတေမူၼ်ႈတေသိူဝ်း။ ၼႂ်းၽဝၸၢတ်ႈၼႆႉၵေႃႈ လိုမ်းၸႂ်ယဝ်ႉ၊ ၸၢတ်ႈတေမႃးၵေႃႈ လိုမ်းၸႂ်ယဝ်ႉဢႃႈ၊ ယွၼ်းၵႂႃႇၵေႃႈ ဢမ်ႇၵႂႃႇဢႃႈ ဢပႄႇသီႇၽုမ်ႇမိၼႆႉ။ ဢမ်ႇလီၶႂ်ႈလႆႈၼၼ်ႉ တၢင်းပျေႃႇတၢင်းမူၼ်ႈ။ ႁဝ်းဝႃႈ ဢမ်ႇလူဝ်ႇထိုင်ၸၼ်ႉရႁၼ်းတႃႇတိူဝ်ႉ၊ ၶိုဝ်းမၼ်းလႆႈသေႃးတႃႇပၼ်ႇၵေႃႈ ႁဝ်းမီးလုၵ်ႈမီးမေး ႁဝ်းၵေႃႈပျေႃႇၸွမ်းလုၵ်ႈၸွမ်းမေးႁဝ်း။ ၵူၺ်းၵႃႈ မၼ်းတေဢမ်ႇမီးၸႂ်တီႈၵႂႃႇႁၵ်ႉပိူၼ်ႈ။ မၼ်းပေႃးၸႂ်တီႈမေးမၼ်းမီးၸိူင်ႉၼႆၵေႃႈ မၼ်းၵေႃႈပေႃးၸႂ်မေးမၼ်းၼႃႇ။ မၼ်းမီးၽူဝ်ၸိူင်ႉၼႆၵေႃႈ မၼ်းၵေႃႈပေႃးၸႂ်ၽူဝ်မၼ်းၼႃႇ။ မၼ်းမီးပၢႆးမၢၵ်ႈမီးလီပဵၼ်ၵၼ်ၼၼ်ႉၵေႃႈ မၼ်းၵေႃႈပေႃးၸႂ်ၵၼ်ၼၼ်ႉ။ မၼ်းၵေႃႈမိူၼ်ပုထုဇၼ်ၼႃႇ မိူၼ်ၵၼ်တင်းသဵင်ႈဢႃႈ။ လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈဝႃႈ လွင်ႈယူႇၸွမ်းလုၵ်ႈၸွမ်းမေးၼႆႉၵေႃႈ မိူၼ်ၼင်ႇပုထုဇၼ်။ ၵူၺ်းၵႃႈ မၼ်းပဵၼ်သီႇလဝိသုတ်ႉထိ ပဵၼ်တႃႇၼဝိသုတ်ႉထိ။ မၼ်းပဵၼ်သီႇလပတုပတၢၼ်ႇ မၼ်းဢမ်ႇၸႂ်ႈပဵၼ်တႃႇၼပတုပတၢၼ်ႇ ၸႂ်ႈယဝ်ႉ။ မၼ်းတိုၼ်းမီးၼႂ်းၸႂ်မၼ်းဝႆႉသေႇသေႇ သိၼ်သီႇလႁႃႈသဵၼ်ႈၼႆႉ မၼ်းတိုၼ်းဢမ်ႇၽိတ်းလႃးလႃး ပေႃးပဵၼ်ဢရိယႃႇ။ တႃႇၼဝိသုတ်ႉထိၼႆႉၵေႃႈ ဢၼ်လႂ်မၼ်းပဵၼ်ဢၵျူဝ်းတႄႉ မၼ်းၸင်ႇတေႁဵတ်းဢႃႈ၊ ပေႃးဢမ်ႇပဵၼ်ဢၵျူဝ်းၵေႃႈ မၼ်းဢမ်ႇႁဵတ်းဢႃႈ၊ မၼ်းၵေႃႈမေႃလိူၵ်ႈမႃး။ ဢၼ်လႂ်မၼ်းႁဵတ်းယဝ်ႉပဵၼ်ၽွၼ်းလီ၊ ဢၼ်လႂ်မၼ်းႁဵတ်းယဝ်ႉၵေႃႈ မၼ်းပဵၼ်ၽွၼ်းလီၼႆၵေႃႈ မၼ်းၵေႃႈႁူႉမေႃထတ်းမႃးယဝ်ႉၼႃႇ။ ဢၼ်ၼႆႉမၼ်းလႄႈဝႃႈ မျၢတ်ႈပေႃးၵႃႈႁိုဝ်လႃႇ၊ ႁဝ်းလူဝ်ႇၶၢမ်ႈၼႂ်းဢွၼ်တၢင်း ၼႂ်းၵႃႇမေႃးၶတူဝ်ၼႆႉၼႆႉ။ ပေႃးတေမႃးထၢမ်တူၺ်းၼႆ မၼ်းယၢပ်ႇဢေႃႈႁႃႉၼႆတႄႉၵေႃႈ မဵဝ်းဢၼ်ႁဝ်းဢမ်ႇထိုင်ၼႃႇၼေႃႈ မၼ်းၵေႃႈယၢပ်ႇဢေႃႈၵူၺ်းၼင်ႇၵဝ်ႇ။ ပေႃးမၼ်းငၢႆႈဢေႃႈႁႃႉ ၶွင်ၵိလေႇသႃႇတင်းမူတ်းတင်းသဵင်ႈၼႆႉ 10 တူဝ်ၼႆႉ မၼ်းဢဝ်ၵွႆပႅတ်ႈသွင်တူဝ်ၵူၺ်းလႄႈ ငၢႆႈ ဢမ်ႇယၢပ်ႇၼင်ႇၵဝ်ႇ။ ဢၼ်မၼ်းယၢပ်ႇၼၼ်ႉၵေႃႈ ပိူဝ်ႈႁဝ်းဢမ်ႇယုမ်ႇ ဝႃႈမၼ်းတေႁၢႆတႄႉ ၸဵပ်းၼႆႉ တုၵ်ႉၶၼႆႉတေႁၢႆတႄႉ ဢတ်ႉတၼႆႉတေတူၵ်းတႄႉၼႆ ႁဝ်းဢမ်ႇပေႃးၶႂ်ႈယုမ်ႇ။ ပေႃးႁဝ်းၶဝ်ႈၵႂႃႇတိၵ်းတိၵ်းမႃး ပေႃးႁဝ်းၵႆႉယွၼ်ႇယၢၼ်းတၢင်းၶတ်းၸႂ်ၼၼ်ႉ ပေႃးႁဝ်းတူဝ်းတွၼ်း တူဝ်းတွၼ်းၼႆ ႁဵတ်းၵႂႃႇတိၵ်းတိၵ်း မျၢတ်ႈၵေႃႈဢမ်ႇသုမ်း ၼီႈၵဝ်ႇၵေႃႈသၢႆႈမူတ်းယဝ်ႉ ၼီႈမႂ်ႇၵေႃႈဢမ်ႇဢဝ်။ ၵၢၼ်ႁဵတ်းၵၢၼ်တြႃးၼႆႉၵေႃႈ ႁဵတ်းၵႂႃႇ လႆႈဢလၢင်းယူႇ လိူဝ်သေၼၼ်ႉ ၵႃႈလႆႈၼမ်ႉမျၢတ်ႈထႅင်ႈၼႆတႄႉၵေႃႈ မၼ်းတေၵႂႃႇၶၢမ်ႈလႆႈလႃႇ။ ၵႃႈလႆႈထိုင်လႆႈႁွတ်ႈယူႇၵူၺ်းၼင်ႇၵဝ်ႇ။ ဢီႈသင်ၵေႃႈ မၼ်းမီးတီႈႁဝ်းၶတ်းၸႂ်ၵူၺ်းၼႃႇ၊ ပေႃးႁဝ်းဢမ်ႇၶတ်းၸႂ် မၼ်းတေၵႂႃႇထိုင်။ လီၶတ်းၸႂ်ယူႇၼင်ႇၵဝ်ႇ။ မၼ်းၸိူင်ႉႁိုဝ်ဢၼ်ဝႃႈၼၼ်ႉ ၵွပ်ႈပိူဝ်ႈသင် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ မၼ်းၵေႃႈမႃးထိုင်တွၼ်ႈ ဢၼ်တီႈႁဝ်းလႆႈလၢတ်ႈလႆႈႁေႃးမႃးယဝ်ႉၼႆလႄႈ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁေႃးဝႆႉ ႁွတ်ႈထိုင်ၶမ်ႈၶိုၼ်းဝၼ်းထူၼ်ႈသၢမ် ပဵၼ်ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ ၵပ်းၵၢႆႇလူၺ်ႈလွင်ႈဝေႇတၼႃႇၼၼ်ႉၼႆၵေႃႈ ပေႃးႁဝ်းတေဝႃႈတီႈ ဢၼ်ၼႆႉၵမ်းမႃး ႁဝ်းတေလူပ်းပၢႆ ၵွပ်ႈပိူဝ်ႈၼၼ်ၼႆ တူဝ်ၸဝ်ႈႁဝ်းၵေႃႈ လႆႈၵျၢင်ႉတိုဝ်းၵမ်မႃး မိူဝ်ႈၼၼ်ႉၵေႃႈ မိူဝ်ႈၼၼ်ႉၼင်ႇၵဝ်ႇ။ ပေႃးမႃးၼင်ႈယဝ်ႉၼႆၼႆႉ ၵူၺ်းၵႃႈ ႁႂ်ႈႁူႉဝႆႉပိူင်ၼိုင်ႈဝႃႈ လွင်ႈတၢင်းၼွၵ်ႈ တင်းမူတ်းတင်းသဵင်ႈၼႆႉ တီႈဢၼ်မၼ်းယူႇတၢင်းၼွၵ်ႈတူဝ်ႁဝ်းၼႆႉ ဢမ်ႇဝႃႈလုၵ်ႈႁဝ်း မေးႁဝ်း ဢမ်ႇဝႃႈၽူဝ်ႁဝ်း မေးႁဝ်း ဢမ်ႇဝႃႈဢုတ်ႉၸႃႇၶူဝ်းၶွင် ယတၼႃႇ ၵၢၼ်ႁဝ်းၵူႈၸိူဝ်ႉၵူႈသမ်ႇသႅၼ်းပိူင်ၼၼ်ႉ ၵၢၼ်လီၵေႃႈယဝ်ႉ ၵၢၼ်ဢမ်ႇလီၵေႃႈယဝ်ႉ ယႃႇပေဢဝ်မႃးၶဝ်ႈၸႂ်။ ၵၢၼ်ပေႃးဝႃႈမၼ်းယင်းတိုၵ်ႉပဵၼ်တၢင်းၼွၵ်ႈယူႇၼၼ်ႉ ႁဝ်းယႃႇပေၵႂႃႇမႆႈၸႂ်ယွၼ်ႉမၼ်း။ မၼ်းၶႂ်ႈပဵၼ်ႁိုဝ်မီးႁိုဝ်ၵေႃႈ ဢၼ်ႁဵတ်းၵၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ မီးၵႃႈၶၼ်လိူဝ်ပိူၼ်ႈ။ ၵၢၼ်တၢင်းၼွၵ်ႈၼႆႉ သင်ဝႃႈမၼ်းပဵၼ်ၵၢၼ်လီၵေႃႈယဝ်ႉ ၵၢၼ်ဢမ်ႇလီၶႅၼ်းလီဝူၼ်ႉ ၵၢၼ်ဢၼ်လီၼၼ်ႉၵေႃႈ ဢဝ်ဝႆႉၵမ်းၼိုင်ႈၵွၼ်ႇ မိူဝ်ႈလႂ်မိူဝ်ႈၼၼ်ႉ။ ႁဝ်းယႃႇပေၵႂႃႇလွမ်မႆႈၸႂ်ၸွမ်း လွင်ႈလုၵ်ႈလွင်ႈလၢၼ် လွင်ႈႁေႃလွင်ႈႁိူၼ်း လွင်ႈဢုတ်ႉၸႃႇၶူဝ်းၶွင် ယတၼႃႇ လွင်ႈလူႇလွင်ႈတၢၼ်း လွင်ႈသင်ႇသပႃႉ တင်းမူတ်းတင်းသဵင်ႈဢႃႈ ဢဝ်ဝႆႉ ဢဝ်ဝၢင်း ဢဝ်ထႃးဝႆႉၵမ်းၼိုင်ႈ။ ၵႂၢမ်းမၢၼ်ႈႁွင်ႉဝႃႈ ထႃးဝႆႉၵမ်းၼိုင်ႈ။ ၵႂၢမ်းထႆးၵေႃႈ ဝၢင်းၼႆႉ ပေႃးမၼ်းၼၵ်းၵေႃႈ ဢဝ်ဝၢင်းဝႆႉၵမ်းၼိုင်ႈ။ လိူဝ်သေၼၼ်ႉၼႆႉ ႁဝ်းလူဝ်ႇၶိုၼ်းတူၺ်းတူဝ်တူၺ်းၸႂ်ႁဝ်း ဢၼ်ၼိုင်ႈဢၼ်လဵဝ်ၵူၺ်း။ ယႃႇပေႁႂ်ႈမၼ်းၵႂႃႇတၢင်းၼွၵ်ႈ။ မိူၼ်ၼင်ႇ မိူဝ်ႈၸဝ်ႈႁဝ်းတိုၵ်ႉႁဵတ်းၵၢၼ်တြႃး တင်ႈတႄႇဢမ်ႇပႆႇႁူႉၸၵ်းတြႃးတိူဝ်ႉၼႆၵေႃႈ ႁဝ်းၶဝ်ႈ ႁဝ်းဢဝ်သိၼ်ၼႆႉ တင်ႈတႄႇမိူဝ်ႈဢႃႇယု 28 29 ဢဝ်သိၼ်ပႅတ်ႇ။ ၵွပ်ႈပိူဝ်ႈမိူဝ်ႈပွၵ်ႈၼႆႉ မိူဝ်းဢဝ်သိၼ်တီႈၽႃတႅၵ်ႇ ၵူၼ်းသမ်ႉၼမ်ၼႃႇ တီႈဝတ်ႉၽႃတႅၵ်ႇၼႆႉ မီးပဵၼ်ပၢၵ်ႇသွင်ပၢၵ်ႇဢႃႈ ပိူၼ်ႈၵေႃႈဢဝ်သိၼ်ၵၼ်။ ၵူၺ်းၵႃႈ ၵႂႃႇၽိုၵ်းၼင်ႇၵဝ်ႇ ၵူၼ်းမၼ်းဢူၼ်မၼ်းမေႃးသေတႃႉၼႆၵေႃႈ ႁဝ်းၵေႃႈလူဝ်ႇလႆႈၽိုၵ်းႁႂ်ႈယူႇလႆႈၼၼ်ႉ။ ဢေႃႈ ပိူၼ်ႈမႃးဢဝ်သိၼ်ၵၼ်ၼႆႉ ပိူၼ်ႈမႃးဢုပ်ႇၵၼ်ၵၼ်ၼႆႉ မႃးႁဵတ်းၵၢၼ်တြႃးၵၼ်တႄႉတႄႉလူး။ ႁဝ်းၵေႃႈယူႇ ၵၢၼ်ႁဝ်းၵေႃႈပဵၼ်ၵၢၼ်ႁဝ်း ၵၢၼ်ပိူၼ်ႈၵေႃႈပဵၼ်ၵၢၼ်ပိူၼ်ႈ ႁဝ်းဢမ်ႇဢဝ်ၵၢၼ်ပိူၼ်ႈမႃးသုၵ်ႉယုင်ႈၵၢၼ်ႁဝ်း ၽႂ်ၶႂ်ႈႁဵတ်းသင်ၵေႃႈပဵၼ်လွင်ႈမၼ်း။ ႁဵတ်းၸိူင်ႉၼႆ ၽိုၵ်းၵႂႃႇၼိုင်ႈဝႃႇ မၼ်းသင်ထုၵ်ႇဝႃႈ ၶိုၼ်ႈၵႂႃႇတီႈၼိူဝ်ထမ်ႈ ၵႂႃႇၽိုၵ်းတီႈထမ်ႈ ပိူၼ်ႈႁွင်ႉဝႃႈ ထမ်ႈၽႃၶမ်းၼၼ်ႉၼႃႇ မၼ်းပူၼ်ႉၵႂႃႇတၢင်းၼိူဝ်ဢိတ်းၼိုင်ႈ ယူႇတီႈၽႃတႅၵ်ႇၼၼ်ႉၼႃႇ။ ပေႃးၵႂႃႇၽိုၵ်းယဝ်ႉၼႆၵေႃႈ ဢဝ်သိၼ်ပႅတ်ႇ မိူဝ်ႈ 14 ၵႂႃႇၼွၼ်းတင်ႈတႄႇမိူဝ်ႈ 14 14 15 မၢင်ပွၵ်ႈၵေႃႈ ပေႃးဝႃႈသိၼ်ဢွၼ်ႇၼႆၵေႃႈ 7 ၶမ်ႈ 8 ၶမ်ႈ ဢဝ်သွင်ၶိုၼ်းၼၼ်ႉၼႃႇ။ ပေႃးတင်ႈဢထိထၢၼ်ႇဢဝ်သိၼ်ယဝ်ႉၼႆ ၽႂ်ၶႂ်ႈပဵၼ်သင်ၵေႃႈပဵၼ် ပေႃႈၶႂ်ႈတၢႆၵေႃႈပွႆႇမၼ်းၼႆၵွၼ်ႇၼေႃႈ၊ မႄႈၶႂ်ႈတၢႆၵေႃႈပွႆႇမၼ်းၼႆၵွၼ်ႇၼေႃႈ၊ ၵၢၼ်ငၢၼ်းမၼ်းၶႂ်ႈၶႅမ်ႉၵိုဝ် ၶႂ်ႈမီးၵူၼ်း မၢၵ်ႈမီးလီပဵၼ်မႃး ၵိူဝ်ၵေႃႈပွႆႇမႃးၼႆၵွၼ်ႇ ၵၢၼ်ၵဝ်ၼႆႉ ဢယေးယႂ်ႇ တႃႇၵဝ်တေႁဵတ်းၵၢၼ်ၵဝ်ၼႆႉ လိုမ်းပႅတ်ႈသဵင်ႈသဵင်ႈ ႁဵတ်းၸိူင်ႉၼၼ်ၵွၼ်ႇ။ ပေႃးႁဵတ်းၸိူင်ႉၼၼ်ယဝ်ႉၼႆၵေႃႈ ထိုင်ဝၼ်းၼိုင်ႈမႃး လႆႈမႃးထူပ်းၺႃး ပေႃႈဝုၼ်ထီးၼၼ်ႉၼႃႇ လႆႈမႃးဢွၼ်ၵၼ်ပိုတ်ႇပၢင်တြႃး ပွၵ်ႈၵမ်းထူၼ်ႈၼိုင်ႈ တီႈသၼ်သၢႆးၼၼ်ႉ။ ပေႃးပဵၼ်ၼၼ်မႃးၵေႃႈ ၸဝ်ႈယင်းတိုၵ်ႉႁဵတ်းဝေႇယႃႇဝၸ်ႉၸၵူၺ်း ၼင်ႇၵဝ်ႇၼၼ်ႉ ယင်းပႆႇလႆႈၶဝ်ႈၵၢၼ်တြႃး မႄႈၶဝ် မႄႈဢွၵ်ႇၶဝ်လႄႈ ၶဝ်ၵေႃႈမႃးၶဝ်ႈ ပေႃႈယင်းတိုၵ်ႉပဵၼ်ယူႇတီႈႁိူၼ်းၼႃႇ ဢွၼ်ၵၼ်မႃးပိုတ်ႇပၢင်တြႃး မိူၼ်ၼင်ႇ ၸဝ်ႈႁဝ်း ပေႃႈဢွၵ်ႇၸွမ်ဝၼ်းၼႆႉ ပေႃႈဢွၵ်ႇၽေႃးၵႃႉ သၢမ်ၵေႃႉ ၸၢႆးမွၼ်းယႃႇၸႃႇၼႆႉ သမ်ႉႁူႉၸၵ်းလႄႈ ဢဝ်မႃး ပၢင်းပေႃႈဝုၼ်မႃး ႁဝ်းမႃးပိုတ်ႇပၢင်တြႃး ပွၵ်ႈထူၼ်ႈၼိုင်ႈ ၵွပ်ႈပိူဝ်ႈတီႈဝတ်ႉၼၼ်ႉ မၼ်းပႆႇသၢင်ႇထုၵ်ႇလွင်ႈႁဵတ်းၶဝ်ႈႁဵတ်းၽၵ်းၵေႃႈ ပႆႇၶႅမ်ႉၼႆလႄႈ ႁဝ်းၵေႃႈႁဵတ်းတီႈပႃႇမိူဝ်ႇလႄႈ မႃးသူင်ႇဢဝ် ႁဝ်းၵေႃႈမီးပုၼ်ႈၽွၼ်းတႃႇတေတၢင်ႇၵႃး ဢဝ်မႃးသူင်ႇပၼ်ယေႃးၵီႇၶဝ်ၵိၼ်ၼၼ်ႉၼႃႇ။ ၵေႃႈႁိမ်ၶီႇၶႃႇၶၢဝ်းယၢမ်း ဢၼ်မီးၼႆႉၵေႃႈ ႁဵတ်းၵႂႃႇ။ ၵူၺ်းၵႃႈ ပေႃးမႃးၼင်ႈဢွၼ်တၢင်းယဝ်ႉၼႆၸိုင် ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈၼင်ႈႁေ ပွၵ်ႈ 2 ၼႃႇရီႇၼႆႉ ၵေႃႈမိူၼ်တၵႃႇႁဝ်းၶဝ်တိုၵ်ႉမႃးၽိုၵ်းမႂ်ႇၼႆႉ ပေႃးၼင်ႈမႃးယဝ်ႉၼႆ မိူဝ်ႈ 1 ၼႃႇရီႇ 1 ၸူဝ်ႈမူင်းၵႂႃႇၼႆႉ ဢမ်ႇပဵၼ်သင် ယိူၼ်ႉလႆႈယူႇ။ ပေႃးမၼ်းပူၼ်ႉ 1 ၼႃႇရီႇၵႂႃႇၼႆႉ မၼ်းၸၢင်ႈႁဵတ်းႁိုဝ် မၼ်းၸဵပ်းၵႂႃႇသဵင်ႈသဵင်ႈဢႃႈ။ ၵူၺ်းၵႃႈ လွင်ႈတၢင်းဢၼ်ၸႂ်ၽူင်ႉၸႂ်ပိဝ် လွင်ႈဢၼ်ဝူၼ်ႉတၢင်ႇၸိူဝ်ႉတၢင်ႇလွင်ႈၼႆႉ ဢမ်ႇမီး။ လိူဝ်သေႁၼ်ၸဵပ်းၵူၺ်း ၵွပ်ႈပိူဝ်ႈႁဝ်းၽိုၵ်းဝၢင်းဝႆႉမႃးႁိုင်ယဝ်ႉၼႆႉ လွင်ႈတၢင်းၼွၵ်ႈတႄႉ ႁဝ်းဢမ်ႇပေႃးၶဝ်ႈၸႂ်။ ၵူၺ်းၵႃႈ လွင်ႈတၢင်းၼႂ်းဢႃႈ လူဝ်ႇၶဝ်ႈၸႂ်ယူႇလၢႆ ၵေႃႈၸဵပ်းၼႆႉ မၼ်းမႃးၵႂႃႇၵူႈၽၢႆႇၵူႈပၢႆး ဝိၼ်ၸိုဝ်ႉၵေႃႈလၢႆး ၼိုင်ၸိုဝ်ႉၵေႃႈလၢႆး ၶၢႆႉၸိုဝ်ႉၵေႃႈလၢႆး ၸဵပ်းၼႆႉ ပေႉလုၵ်ႉတီႈမိူင်းလႂ်မႃးၵေႃႈ ဢမ်ႇႁူႉဝႃႈ ပေႃးတဵမ်ၵႂႃႇသဵင်ႈသဵင်ႈ တူဝ်ၼႆႉၵေႃႈဢမ်ႇႁၼ်ဢႃႈ ၸႂ်ၼႆႉၵေႃႈဢမ်ႇႁၼ်ဢႃႈ ၸႂ်မီးၸိူင်ႉႁိုဝ် တူဝ်ပဵၼ်ၸိူင်ႉႁိုဝ်ၵေႃႈ ဢမ်ႇႁူႉ ႁၼ်ၵႃႈၸဵပ်းၵူၺ်းဢႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၼႂ်းတွၼ်ႈၼႆႉၼႆႉ ႁဝ်းမႃးလွင်ႈဝေႇတၼႃႇၼႃႇၼေႃႈ။ ဢၼ်ၼႆႉ ႁဝ်းၵေႃႈတေဢဝ်တူဝ်ထူပ်းလွင်ႈဝေႇတၼႃႇ မႃးၶႆႈၼႄၼၼ်ႉၵႃႈႁဝ်းဢႃႈ။ ဢမ်ႇၸႂ်ႈဝႃႈ ဢမ်ႇၸဵပ်းၼင်ႇၵဝ်ႇ မၼ်းၵေႃႈၸဵပ်းယူႇၼင်ႇၵဝ်ႇ။ တူဝ်ပဵၼ်ႁိုဝ် ယင်းဢမ်ႇတၼ်းဝူၼ်ႉဢဝ်ၶႃ ဢၼ်တီႈႁဝ်းဝႃႈ ၽိုၵ်းယူႇမိူဝ်ႈလဵဝ်ၼႆႉ ၶႃၶိုၼ်ႈၼႃႇ ဢႅဝ်ၶိုၼ်ႈၼႃႇ မၼ်းဢမ်ႇမီးဢႃႈ မၼ်းတိုၼ်းၶိုၼ်ႈပႅတ်ႈသဵင်ႈသဵင်ႈ တိုၼ်းၸဵပ်းၵႂႃႇတင်းႁူဝ်တင်းတိၼ်ၼႃႇ တင်းၸဵပ်းၼႆႉ ဝေႇတၼႃႇၼႆႉ။ ၶိူဝ်ၼႆႉ လုၵ်ႉတီႈလႂ်မႃး မႃးယၢင်ႈၶိုၼ်ႈ ယၢင်ႈၶိုၼ်ႈၼႃႇ ပေႃးယမ်းပဵၼ်ၽိုၼ်ပဵၼ်ၽိုၼ်ၼေႃႈ။ ပေႃးၸူဝ်ႈမူင်းပၢႆ ပၢႆၵႂႃႇ ႁဝ်းၵေႃႈ တေႁဵတ်းႁိုဝ်ၼႆ ပေႃးမိုၼ်းတူၺ်း ပိူၼ်ႈယင်းတိုၵ်ႉၼင်ႈယူႇ ၸႂ်ႈၼႃႇ ၶဝ်ၵေႃႈလူဝ်ႇၼင်ႈ ပွၵ်ႈၼႆႉတႄႉ ပဵၼ်ႁိုဝ်ၵေႃႈ ဢူတ်းဢဝ်ဢႃႈ ယိူၼ်ႉဢဝ်ဢႃႈ။ ၵူၺ်းၵႃႈ ပေႃးတေၼင်ႈထႅင်ႈၵမ်းမႃးတႄႉ ႁဝ်းလူဝ်ႇယူႇၸွၵ်းယူႇၸေးၼိုင်ႈဢႃႈ ယူႇၵႂႃႇယူႇတီႈဢၼ်ပိူၼ်ႈႁၼ်ၼၼ်ႉၼႆႉ တူၺ်းၼႆႉ မၼ်းၶႂ်ႈၶၢမ်ႇလႆႈလူးၼႆ ၸဵပ်းၼႆႉ ဝူၼ်ႉယူႇၼႂ်းၸႂ်ၸိူင်ႉၼၼ်။ ၵမ်းၼႆႉ ထၢင်ႇၸႂ်ၼိုင်ႈသမ်ႉဝႃႈ မၼ်းလႆႈ ႁဝ်းသမ်ႉဢွၼ်ႁူဝ်ပိူၼ်ႈမႃးၼႆႉ ႁဝ်းသမ်ႉၵႂႃႇလၵ်ႉသိူင်ႇလၵ်ႉသိမ်း ယၢႆပိူၼ်ႈ ၸိူင်ႉၼၼ်ၼႆႉ မၼ်းလူဝ်ႇၵႂႃႇယူႇသိုဝ်ႈၼႃႈတၼ်းတႃပိူၼ်ႈၵမ်းလဵဝ်ဢႃႈ၊ လူဝ်ႇၵႂႃႇယူႇႁူဝ်ၼႃႈပိူၼ်ႈၵမ်းလဵဝ်ဢႃႈ၊ လူဝ်ႇၵႂႃႇယူႇႁိမ်းႁွမ်းတီႈဢၼ်ပိူၼ်ႈဝႅတ်ႉလွမ်ႉႁဝ်းဝႆႉ၊ တၢင်းၼႃႈၵေႃႈမီး တၢင်းလင်ၵေႃႈမီး တၢင်းသၢႆႉတၢင်းၶႂႃၵေႃႈမီး။ ပေႃးႁဝ်းၼိုင်ႁဝ်းသင်ၼႆႉ ပိူၼ်ႈတေႁၼ် ပိူၼ်ႈတေႁူႉ။ မိူၼ်ပွၵ်ႈသွင်ဝၼ်း ယူႇတၢင်းလင်ႁဝ်းၼၼ်ႉၼေႃႈ၊ မၢင်ပွၵ်ႈမၼ်းၸဵပ်းမႃးတႄႉ ပေႃးငဵင်ႇ ပေႃးၵႂႃႇထိသႂ်ႇႁူဝ် ၵေႃႉၼိုင်ႈသမ်ႉၼင်ႈၼႆလႄႈ ဢဝ်ႁူဝ်ၵူဝ်ၵူမ်ႈလူင်း ၵေႃႉသမ်ႉၼင်ႈၼႆလႄႈ ဢဝ်လင်ၸၢႆးၵႂႃႇ ၵႂႃႇထိသႂ်ႇၵၼ် ပဵၼ်ၵမ်းပဵၼ်ၵမ်းဝႃႈ။ လီၶႂ်ႈၶူဝ်ၼႃႇ တၢင်းပၢႆႈၸဵပ်းၼႆႉၵေႃႈ တေႃႈလဵဝ် ၸဵပ်းဝႆႉ ပေႃးငဵင်ႇ ပေႃးတၢၼ်ႇမိူၼ်ၼင်ႇမႆႉ ပေႃးငဵင်ႇဝႆႉ ပေႃးၵႂႃႇ မၼ်းပဵၼ်ၸိူင်ႉၼၼ်ၼႃႇ။ တၢင်းၸဵပ်း မၼ်းၸဵပ်းတႄႉလူး ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵူၺ်းၵႃႈၵေႃႈ သမ်ႉဢမ်ႇၸၢင်ႈလုၵ်ႉဢႃႈ၊ ပေႃးလုၵ်ႉ သမ်ႉတေဢၢႆပိူၼ်ႈၼေႃႈ။ ယိူၼ်ႉသီႇယိူၼ်ႉႁႆႈ ဝၢင်းၵႂႃႇၼိတ်းလဵဝ် ၵမ်းၼႆႉ။ ပေႃးပဵၼ်ၼၼ်မႃးၼႆႉ မၼ်းလုၵ်ႉတီႈလႂ်မႃး ဢမ်ႇႁူႉၵမ်းလဵဝ်ဢႃႈ ဝေႇတၼႃႇၼႆႉ။ ပေႃးမၼ်းထွင်ႇ ႁဝ်းၵေႃႈႁၢႆၵႂႃႇၵမ်းလဵဝ်ဢႃႈ ဝေႇတၼႃႇၼႆႉ။ ဢိတ်းၼိုင်ႈၵေႃႈဢမ်ႇလိူဝ် သဵၼ်ႈၼိုင်ႈၵေႃႈဢမ်ႇၵိုတ်း ႁၢႆပႅတ်ႈသဵင်ႈသဵင်ႈ။ ဢႃးလူဝ်း ပေႃးပဵၼ်ၼၼ်မႃးတႄႉ ပေႃးၶႂ်ႈလုၵ်ႉဢႃႈၼႆ ၵႃႈၵမ်းလဵဝ်ဢႃႈ။ ၶႂ်ႈလုၵ်ႉဢႃႈ လႅၼ်ႈၵႃႈၵမ်းလဵဝ်ဢႃႈ တင်းပျေႃႇတင်းမူၼ်ႈမၼ်းၼႃႇ။ ထၢင်ႇဝႃႈမၼ်းတေဢမ်ႇႁၢႆ ႁၢႆတႄႉယူႇလူးၼႆ ဢူတ်းၵႂႃႇဢူတ်းမႃး တိုၼ်းပႄႉတၼ် ပိူၼ်ႈဝႃႈၼႆ ၸိူင်ႉၼႆယဝ်ႉၼႆ။ ႁၢႆၵႂႃႇမူတ်းမူတ်းၼင်ႇၵဝ်ႇ။ ပေႃးႁၢႆၵႂႃႇယဝ်ႉၼႆ ဢႃးလူဝ်း မၼ်းပျေႃႇၼႃႇ ၼင်ႇ မၼ်းပျေႃႇၼႃႇ မၼ်းဝဝ်ၼိူဝ်ႉဝဝ်တူဝ်ဝဝ်ၸႂ်ၵႂႃႇမူတ်းမူတ်း ၸဵပ်းၼႆႉ ထၢင်ႇဝႃႈမၼ်းတေႁၢႆလူး။ ၵမ်းၼႆႉ ပေႃးပဵၼ်ၼၼ်ၼႆ ပီႇတိၼႃႇ ၸူမ်းၸူမ်းသိူဝ်းသိူဝ်းၼႃႇ ၶႂ်ႈလၢတ်ႈၼႃႇ မႆႈမီးတီႈလႂ် မႅၵ်ႉမီးတီႈလႂ် မၼ်းယိူၼ်ႉလႆႈဢႃႈ။ တီႈတႄႉ ၵူႈပွၵ်ႈတႄႉ ႁဝ်းဢမ်ႇပဵၼ်ၵူၼ်းမေႃလၢတ်ႈၼင်ႇၵဝ်ႇ ဢမ်ႇပေႃးမေႃလၢတ်ႈပိူၼ်ႈ တီႈတူၺ်းၼႃႈပိူၼ်ႈလၢတ်ႈတႄႉ ဢမ်ႇႁတ်းလၢတ်ႈၵွၼ်ႇဢႃႈ။ ပေႃးႁၼ်ၵူၼ်းၼင်ႇမိူဝ်ႈၵူႈပွၵ်ႈ ပိူၼ်ႈဝႃႈ ပဵၼ်ၸဝ်ႈသၢင်ႇၸဝ်ႈၸၢင်းမႂ်ႇၼႆႉ ပေႃးၽႂ်ပဵၼ်ၸဝ်ႈၸၢင်း တေလႆႈပၼ်သိၼ်ၼႃႇၼႆ ဢႃးလူဝ်း မိူဝ်ႈၵူႈပွၵ်ႈ မိူဝ်ႈႁဝ်းတိုၵ်ႉပဵၼ်ၸဝ်ႈၸၢင်းမႂ်ႇၼႆႉ ပေႃးတေပၼ်သိၼ်ၼႆႉ ဢႃးလူဝ်း ၸႂ်ပေႃးသၼ်ႇဢႃႈ။ ဝႃႈၵမ်းၵေႃႈဢမ်ႇထုၵ်ႇဢဝ် ၼမေႃးတသ်သၼႆႉ ပေႃးဢမ်ႇၶႂ်ႈၵႂႃႇလႆႈဢႃႈ။ ၼမေႃးတသ်သလႄႈသင် ပုတ်ႉထင်ႇ ထမ်ႇမင်ႇ သင်ႇၶင်ႇလႄႈသင် ပႃႇၼႃႇတိပႃႇတႃႇၼႆႉ ၶႂ်ႈၵႂႃႇႁႂ်ႈမႃး ပိူၼ်ႈပၼ်သိၼ်ႁႃႈ ပဵၼ်သိၼ်သီႇပႅတ်ႈယဝ်ႉ။ ဢဝ်ႁူဝ်ႁဵတ်းႁၢင် ဢဝ်ႁၢင်ႁဵတ်းႁူဝ် သၼ်ႇပေႃးတၼ်းၼၼ်ႉၼေႃႈ။ ဢၼ် မိူၼ်ၼင်ႇ မုၼ်ၸဝ်ႈဢၼ်တိုၵ်ႉပၼ်သိၼ်မႂ်ႇ ပိူၼ်ႈဝႃႈၼၼ်ႉၼႃႇ။ မိူၼ်ၼၼ်ၼင်ႇၵဝ်ႇ ႁဝ်းၼႆႉ ပေႃးတေဢုပ်ႇတေလၢတ်ႈ တေတူၺ်းပိူၼ်ႈဢုပ်ႇၼႆႉ ဢမ်ႇမေႃ ၼၼ်ႉလႄႈ မၼ်းဢမ်ႇၸႂ်ႈဢဝ်ဢႃႈ။ ဢမ်ႇႁူႉပဵၼ်ၽႂ်ဢဝ်ဢႃႈ။ မိူၼ်ပဝ်ႇၵႂႃႇသဵင်ႈသဵင်ႈဢဝ်ဢႃႈ မၼ်းၶႂ်ႈလၢတ်ႈၼၼ်ႉၼႃႇ မၼ်းၵေႃႈလၢတ်ႈၼႃႇ။ မၼ်းပဵၼ်ၸိူင်ႉၼၼ်။ ဢၼ်ၼႆႉ ယူႇလၢႆလႄႈ ပေႃးႁဝ်းယိူၼ်ႉတႄႉၵေႃႈ ထိုင်တႄႉၼင်ႇၵဝ်ႇ။ ၵူၺ်းၵႃႈ ပေႃးမၼ်းၽၢၼ်ႇတူဝ်ၼၼ်ႉမႃးလႆႈယဝ်ႉၼႆၵေႃႈ သမ်ႉၶိုၼ်းၼင်ႈ ႁဵတ်းၵႂႃႇ ၼင်ႈ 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 ၵေႃႈၼႆ ပေႃးၼင်ႈမႃးၼႆၵေႃႈ ႁၼ်ပဵၼ်သွင်ဢၼ်ပႅတ်ႈဢႃႈ။ ၼင်ႇမႄႈဢွၵ်ႇၵွင်တိပ်ႉ မႃးထၢမ်တြႃးမိူဝ်ႈဝႃးၼၼ်ႉၼႃႇ ၸဵပ်းၵေႃႈႁၼ် ၸႂ်ၼႆႉၵေႃႈသမ်ႉႁၼ် ဢၼ်ႁူႉၼႆႉၵေႃႈသမ်ႉႁၼ်။ မၼ်းမိူၼ်ၼင်ႇ ၸဵပ်းၵေႃႈပဵၼ်ႁင်းၸဵပ်း ဢၼ်ႁူႉၸဵပ်းၵေႃႈပဵၼ်ႁင်းႁူႉၸဵပ်း ၸႂ်ၵေႃႈပဵၼ်ၸႂ်မၼ်း မၼ်းပဵၼ်ၸိူင်ႉၼၼ်ၼႃႇ။ တီႈဝႃႈၸဵပ်းၵေႃႈသမ်ႉၸဵပ်း သမ်ႉဝၢင်းလႆႈယူႇ ပိူၼ်ႈႁွင်ႉဝႃႈ ယႅၵ်ႈရုပ်ႈယႅၵ်ႈၼၢမ်ႇ ဢၼ်ၼၼ်ႉ။ ၵူၺ်းၵႃႈ တီႈၸဝ်ႈသြႃႇပဵၼ်ၼႆႉ တူဝ်ႁဝ်းၼႆႉ ယူႇတီႈၼႆႈ ၵူၺ်းၵႃႈ မိူၼ်ၼင်ႇ ၶႂၼ်ဝိၺ်ႇၺၢၼ်ႇႁဝ်း သမ်ႉၵႂႃႇယူႇၼိူဝ်ၵၢင် ယူႇတီႈၼိူဝ်ဝိႁၢၼ်ၼႆႉလႄႈ ပိူၼ်ႈယူႇၸိူင်ႉႁိုဝ် ပိူၼ်ႈမီးၸိူင်ႉႁိုဝ် ပိူၼ်ႈၼင်ႈၸိူင်ႉႁိုဝ် ႁၼ်ပိူၼ်ႈမူတ်းဢႃႈ။ ၸႂ်တူဝ်ၼိုင်ႈ သမ်ႉၵႂႃႇယူႇတၢင်းၼိူဝ် လွႆးၶိုၼ်ႈၵႂႃႇလႄႈ ႁၼ်ႁဝ်းၼင်ႈမိူၼ်လဵဝ်ၼႆႉ။ ၵူၺ်းၵႃႈ တူဝ်ဢၼ်ႁဝ်းၵေႃႈ သမ်ႉၼင်ႈယူႇ ၼႆႉမၼ်းၸႂ်လူးၼႆႉ မၼ်းပႆႇႁၼ်ၸဵပ်းၼႆႉ ပေႃးဝူၼ်ႉယၢမ်းဝႃႈ ႁႂ်ႈတူၺ်းၸဵပ်းၼႆႉ ၸႂ်ႁဝ်းၼႆႉ ယင်းဢမ်ႇပိူင်ႈလူးၼႆႉ ၼႆႉ ပွၵ်ႈၶိုၼ်းမႃးတူၺ်းၸဵပ်းၶိုၼ်းၼႃႇ။ ပေႃးပွၵ်ႈၶိုၼ်းမႃးတူၺ်းၸဵပ်းဢႃႈ သူႈယူႇ 3 ဝၼ်း။ ႁဝ်းၵေႃႈ ဢမ်ႇယၢမ်ႈၼင်ႈ ပွၵ်ႈ 3 ၸူဝ်ႈမူင်း 4 ၸူဝ်ႈမူင်းတႄႉ ၵေႃႈၼင်ႈဢႃႈ 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်း တူဝ်ႈပဵၼ်ဝၼ်းပဵၼ်ဝၼ်းဢဝ်။ မိူဝ်ႈၼႆႉ ပေႃးၼင်ႈသီႇ မိူဝ်ႈၽုၵ်ႈၼင်ႈႁႃႈ ပေႃးမိူဝ်ႈၽုၵ်ႈၼင်ႈႁႃႈ မိူဝ်ႈႁိုဝ်းၼင်ႈႁူၵ်းသေၼႆႉ ၼင်ႈတေႃႇထိုင်ၼႆႉ ၸဵပ်းပေႃးႁၢႆ ပေႃးႁၢႆ ပေႃးႁၢႆၵႂႃႇ ပေႃးႁၢႆတီႈပေႃး တီႈပေႃး မိူၼ်ၼင်ႇပေႃးဝုၼ်ၶဝ်ႈမႃး သၵ်းမႆႉၶွၼ်းတဝ်ႉဝႆႉလႄႈ မႃးပႂ်ႉဝႆႉ ဢမ်ႇႁတ်းပေႃး ၵမ်းၼႆႉ ယူႇၼႂ်းသိမ်ႇ ၼႂ်းမိူင်းထႆးၼၼ်ႉ သိမ်ႇသၼ်သၢႆးၶဝ်ၼႆႉ မၼ်းယႂ်ႇလူး။ ပေႃးမိူၼ်ဝိႁၢၼ်ၼႂ်းသိမ်ႇၼႆႉ ၶဝ်ဢဝ်ႁဵတ်းပဵၼ်ဢၼ်လဵဝ်ၵၼ်ၼႃႇ ဢမ်ႇႁတ်းပေႃး ၵမ်းၼႆႉ။ ၵမ်းၼႆႉ ၼင်ႈ ၼင်ႈတေႃႇထိုင်ၼႆႉ ၸဵပ်းပေႃးႁၢႆၵႂႃႇသဵင်ႈသဵင်ႈ ဢမ်ႇမီးၸဵပ်းၼႆႉၵေႃႈ ၵမ်းၼႆႉ ၸႂ်မၼ်းပေႃႇမႃးၸိုဝ်ႈ ထိၼမိတ်ႉထ ၸႂ်ၵုၵ်ႉၵုၸ်ႉၸ ၸႂ်ၶၢၼ်ႉၼႆႉ ပေႃႇမႃး ၵဝ်မႃးၼင်ႈယူႇႁင်းၵူၺ်းၵႃႈၼႆႉ ပိူၼ်ႈယင်းဢမ်ႇၼင်ႈမႃးၵေႃႈ ၼင်ႈပေႃးတၢၼ်ႇၼႆႉ ၸဵပ်းၵေႃႈ ပေႃးႁၢႆဢဝ်တီႈႁၢႆၼႆႉ တေဢဝ်ယၢင်ႇႁဵတ်းတြႃးလႃႇ။ မီးၵဝ်ၵေႃႈ လူဝ်ႇၼင်ႈႁင်းၵူၺ်းၼႆႉ ၸႂ်ၵေႃႈပဵၼ် ၸႂ်ဝိၸိၵိတ်ႉသႃႇပေႃႇမႃး တြႃးၼႆႉ မီးတႄႉဢမ်ႇမီးၼႆႉ ပေႃးမၼ်းမီးၼႆႉ ၸဵပ်းႁၢႆၼႆႉ မၼ်းလူဝ်ႇပဵၼ်ဢဝ်လူး တြႃးၼႆႉ ယင်းဢမ်ႇပႆႇမႃးၼႆႉ မီးယူႇ တြႃးၼႆႉ ၼႆႉ ပဵၼ်ၸႂ်ၽိတ်းၸႂ်ပိူင်ႈၵႂႃႇၸိူင်ႉၼၼ်။ ထိၼမိတ်ႉထ ၶႂ်ႈၶၢၼ်ႉမႃး ၸႂ်ၵေႃႈပိဝ်မႃး တိတ်ႉထိၵေႃႈပေႃႇမႃး ၵမ်းၼႆႉ ၵမ်းၼႆႉ ပေႃးပဵၼ်ၼၼ်မႃးၼႆၵေႃႈ ၵၢင်ၼႂ်ၸဝ်ႉမႃး ၵႂႃႇထၢမ်ပေႃႈဝုၼ် ၶၼ်ၼင်ႈၼင်ႈတီႈၼႆႈ တေႃႇထိုင် ၶၼ်ၼႆႉ ၶၼ်ၼႆႉဢႃႈ ၸႂ်ဝိၸိၵိတ်ႉသႃႇ ထိၼမိတ်ႉထ ၶၢၼ်ႉ ၶႂ်ႈလပ်းၶႂ်ႈၼွၼ်း ၸႂ်ၽူင်းၸႂ်ပိဝ် တြႃးၼႆႉ မီးတႄႉဢမ်ႇမီးတႄႉ ဢမ်ႇႁူႉၼေႃႈ ဢၼ်ၼႆႉ ပေႃႈဝုၼ်ၼႆႉ ဝႃႈမႃးမူတ်းဢႃႈ ၸႂ်ႁဝ်းဝူၼ်ႉၼႆႉ ႁဝ်းယင်းဢမ်ႇထၢမ်ပေႃႈဝုၼ်။ ပေႃႈဝုၼ်ဝႃႈ မိူၼ်ၼင်ႇပေႃႈဝုၼ်ၵႂႃႇႁၼ်ဢႃႈ။ ပေႃးပဵၼ်ၼၼ်ၼႆ ပွၵ်ႈမိူဝ်းႁိူၼ်းၼေႃႈဢၢႆႈ ပိူၼ်ႈဢုတ်ႉသႃႇလဵင်ႉၶဝ်ႈ ႁဵတ်းၶဝ်ႈႁဵတ်းသင်မႃးပၼ်ႁဝ်း ႁဝ်းၵေႃႈဢမ်ႇၸႂ်ႈလူဝ်ႇႁဵတ်းသင်မႃးၵေႃႈ တေႃႈတႄႉၼင်ႈတြႃးၵူၺ်းၼႆ သုမ်းၶဝ်ႈပိူၼ်ႈၵႄႈ သုမ်းၶဝ်ႈပိူၼ်ႈၵႄႈ တုမ်ႉတိူဝ်ႉၵမ်းလဵဝ်ၵမ်းၼႆႉ။ ပေႃးပဵၼ်ၼၼ်ယဝ်ႉၵေႃႈ ၵေႃႈၸႂ်ဢမ်ႇတူၵ်းၼင်ႇၵဝ်ႇ ႁဝ်းသမ်ႉပဵၼ်ၵူၼ်းႁဵတ်းဝေႇယႃႇဝၸ်ႉၸပေႃႈဝုၼ်ၼႃႇ လုမ်းလႃးပေႃႈဝုၼ် မိူဝ်ႈၼၼ်ႉ။ ၵေႃႈၼႆ ပေႃးပဵၼ်ၼၼ်မႃးၼႆၵေႃႈ ပိူဝ်ႈၶိင်ႇၶႃႈၶၢဝ်းယၢမ်းၼၼ်ႉ ႁဝ်းဢမ်ႇၸၢင်ႈလႆႈႁဵတ်းတႄႉတႄႉ သမ်ႉၶႂ်ႈႁဵတ်းတြႃးၼႆ သမ်ႉမီးၵူၼ်းတၢင်ႇ တီႈသၵ်းၵၼ်ဝႃႈမႃးတၢင်ႇ ႁဝ်းၵေႃႈသမ်ႉလႆႈမႃးႁဵတ်းၵၢၼ်တြႃး 3 ဝၼ်းၵူၺ်းၼင်ႇၵဝ်ႇ။ ပေႃးပဵၼ်ၼၼ် ထၢင်ႇႁၢင်ႈလႆႈမႃးႁဵတ်းလီလီ ၵူၺ်းၵႃႈ ဢၼ်မၼ်းၶမ်ၸႂ်ဝႆႉ မၼ်းမီးသၢမ်ၶေႃႈ။ ၼိုင်ႈ မိူဝ်ႈႁဝ်းၵေႃႉလဵၵ်ႉ မိူဝ်ႈဢႃႇယု 7 ၶူပ်ႇၼႆႉ သူးတွင်းပဵၼ်ၽြႃး။ ႁၼ်လဵၵ်ႉလဵၵ်ႉၵေႃႈ သမ်ႉတူဝ်လဵၵ်ႉ သမ်ႉၸႂ်ဢမ်ႇလဵၵ်ႉၼင်ႇၵဝ်ႇၼေႃႈ။ သမ်ႉမီးလွင်ႈတၢင်းၵႂႃႇယိူင်ႈပိူၼ်ႈၼႆၵွၼ်ႇ။ သွင်မႃးၼႆႉ ႁဝ်းသမ်ႉပဵၼ်သြႃႇ ႁဝ်းသမ်ႉပဵၼ်ၵူၼ်းတႆးတႄႉၼႆႉ ပဝ်ႇၵႃႇထႃႇၸိူဝ်းၼႆႉၼႃႇၼေႃႈ။ သၢမ်မႃးၼႆႉ ၼမ်ႉလၢႆးၼႆႉ တေတူၺ်းဢၼ်လႂ်လီ ၼမ်ႉလၢႆးၵေႃႈလီတူၺ်း ၸဵပ်းၵေႃႈလီတူၺ်း သၢမ်မဵဝ်းသၢမ်ဢၼ်ၼႆႉ မၼ်းမီးဢၼ်ၶွင်ႈၶမ်ဝႆႉၸႂ်ၸိူဝ်းၼႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ၵွပ်ႈပိူဝ်ႈမီးသၢမ်ဢၼ်ၼႆလႄႈ မၼ်းႁႄႉႁပ်ႉတြႃးယူႇၼႆလႄႈ ပဵၼ်ၸိူင်ႉၼၼ်ၵႂႃႇၵမ်းၼႆႉ။ ပေႃးပဵၼ်ၼၼ်ၵႂႃႇထၢမ် မႄႈၶဝ်တီႈဢၼ်မႃးၸွမ်းပေႃႈဝုၼ်ၼၼ်ႉ ၶဝ်ဝႃႈ ၽြႃးဢၼ်ဝႃႈၼၼ်ႉ မၼ်းမီးသူႇလဵဝ်ၵူၺ်း မၼ်းမီးလၢႆသူႇ။ ၵူၼ်းယွင်ႇၵူၺ်း သူးတွင်းပဵၼ်ၽြႃးၼႆႉ ပဵၼ်လႆႈငၢႆႈငၢႆႈ။ ဢၼ်ပဵၼ်မေႃပဵၼ်သင်ၼၼ်ႉၼႆၵေႃႈ မိူၼ်ၼင်ႇ ဢင်ႇၵုလိမႃႇၼႆႉ ႁႅမ်ၵူၼ်းတၢႆပဵၼ်ၵႃႈႁိုဝ် မၼ်းယင်းလႆႈမၵ်ႉတြႃး ၽူဝ်ႇတြႃးၼၼ်ႉ ၼႆႉယင်းဢမ်ႇၵႂႃႇႁႅမ်ၽႂ်တၢႆ။ မိူၼ်ၼင်ႇ သီႇလိင်ႇၵတ်ႉသပၼႆႉ ၶဝ်ၵေႃႈပဵၼ်ၵူၼ်းတူၺ်းပႄႇတၢင်ၼင်ႇၵဝ်ႇၼႃႇ။ ၶဝ်ၵေႃႈလွႆးပႅတ်ႈတၢင်းႁၼ်ၽိတ်းၶဝ်ၵေႃႈ ၶဝ်ယင်းပဵၼ်ရႁၢၼ်းတႃႇ။ ၼမ်ႉလၢႆးၼၼ်ႉၼႆၵေႃႈ ဢဝ်ၽႃႈၸဵတ်ႉလႄႈ လွင်းဝႆႉ ပေႃးၶႂ်ႈတူၵ်းၵေႃႈ ပွႆႇတူၵ်းတီႈၼၼ်ႈလႄႈ။ ပေႃးလႆႈၶႂၢမ်းတွပ်ႇသၢမ်ဢၼ်ၼႆႉၼႆၵေႃႈ မိူဝ်းႁဵတ်းတြႃး။ ၵမ်းၼႆႉ ဢေႃႈ တီႈတႄႉတႄႉ ၽူႈယိင်းၽူႈၸၢႆးၼႆႉ ဢမ်ႇမီးလူး ၼိပ်ႉပၢၼ်ႇဢၼ်ဝႃႈၼႆႉ။ ႁဝ်းၼႆႉသမ်ႉမီးမႃႇၼ။ မႄႈၶၢဝ်ၶဝ်မႃးၸွမ်းၼႆႉ မိူၼ်မႄႈၶၢဝ်ၼႆႉၼႃႇ ၶဝ်သမ်ႉပဵၼ်ၵူၼ်းႁိူၼ်းၼႃႇ ၶဝ်မႃးသွၼ်တြႃးႁဝ်းၼႆႉ ႁဝ်းသမ်ႉလူဝ်ႇဝႆႈၶဝ်လူး။ ၵေႃႈၼႆ မႃႇၼႁဝ်းမၼ်းမီးၼၼ်ႉၼႃႇ ဝႆႈတႄႉဝႆႈယူႇ ၸႂ်တႄႉတႄႉ ႁဝ်းဢမ်ႇၶႂ်ႈဝႆႈၼၼ်ႉၼေႃႈ။ ႁဝ်းပဵၼ်ၽူႈၸၢႆး ႁဝ်းဢမ်ႇလႆႈဝႆႈမႄႈယိင်းမူႇၵေႃႉ မီးဢႃႈ ၸႂ်မႃႇၼတူဝ်ၼၼ်ႉၵေႃႈ ႁဝ်းယုၵ်ႉဝႃႈ ၽူႈယိင်းတင်းမူတ်းတင်းသဵင်ႈ မိူၼ်မႄႈႁဝ်းၵေႃႉၼိုင်ႈ ဢၼ်ႁဝ်းယၢမ်ႈဢဝ်ၶႂႃတၢင်ႇသၢႆႉၼႆႉၵေႃႈ ဢဝ်သၢႆႉမႃးတၢင်ႇၶႂႃ ဝႆႉဝႃႈ မႄႈယိင်းတင်းသဵင်ႈၼႆႉ ပဵၼ်မႄႈႁဝ်းသဵင်ႈသဵင်ႈ။ ၼမ်ႉလၢႆးတီႈမၼ်းယၢမ်ႈယွတ်ႇၼၼ်ႉၼႆႉၵေႃႈ ဢဝ်ၽႃႈၸဵတ်ႉမႃးလွင်းၼႆႉၵေႃႈ ႁိုင်တူၵ်းတီႈၼၼ်ႈ။ ၵမ်းၼႆႉ တီႈဢၼ်ႁဝ်းသူးတွင်းပဵၼ်ၽြႃးပဵၼ်ၸဝ်ႈၼၼ်ႉၼႆႉၵေႃႈ ၸုၼ်ႉဢဝ်ဝႃႈ ဢမ်ႇပဵၼ်ဢဝ်ဝႃႈၽြႃး ဢမ်ႇၶႂ်ႈလႆႈဢဝ်ဝႃႈၽြႃး တေႁိုင်လႆႈၸၢတ်ႈၼႆႉၵမ်းလဵဝ်။ ႁဵတ်းၸိူင်ႉၼႆ ပေႃးႁဵတ်းၸိူင်ႉၼႆမႃးယဝ်ႉ ပေႃးမၼ်းၼင်ႈယဝ်ႉၼႆတႄႉ ပေႃးမၼ်းၼင်ႈၵေႃႈ ၸဵပ်းၵမ်းလဵဝ်ဢႃႈ၊ တူဝ်မီးတီႈလႂ် ၸႂ်မီးတီႈလႂ် ဢမ်ႇတၼ်းႁၼ်ဢႃႈ၊ မၼ်းၸဵပ်းၵႂႃႇသဵင်ႈသဵင်ႈဢဝ်ၼႃႇ။ ပေႃးမၼ်းၼင်ႈဢဝ်ႁုတ်းဢဝ်ၵမ်းၼႆႉ မိူၼ်ၼင်ႇႁဝ်းၼင်ႈငေႃးၸိူင်ႉၼႆၵေႃႈ မၼ်းတိုၼ်းႁုတ်းႁင်းမၼ်းၼႃႇ၊ ပေႃးတြႃးမၼ်း ထၢတ်ႈတြႃးမၼ်းၶိုၼ်ႈမႃးၼႆႉ ႁဝ်းၶႂ်ႈၽိုၼ်ႉၶႂ်ႈၼိုင်ၵေႃႈ ဢမ်ႇၸၢင်ႈၽိုၼ်ႉၸၢင်ႈၼိုင်၊ ၶႂ်ႈႁွင်ႉၶႂ်ႈႁႆႈၵေႃႈ ဢမ်ႇၸၢင်ႈႁွင်ႉၸၢင်ႈႁႆႈ၊ ၶႂ်ႈမိုၼ်းတၢႆ ဢမ်ႇၸၢင်ႈမိုၼ်းဢႃႈ။ တႄႉၵၢၼ်တေလႆႈယွမ်းတၢႆဢႃႈ ၵမ်းၼႆႉ ပေႃးပဵၼ်ၼၼ် ႁုတ်းၶိုၼ်ႈ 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 ႁုတ်းၶိုၼ်ႈမႃးၵေႃႈ ၵွပ်ႈပိူဝ်ႈၸႂ်ၼႆႉ မၼ်းၸိုၼ်ႈပွတ်ႇဝႃႈ မၼ်းမီးလွင်ႈတၢင်းဢၼ်တိတ်းၶွင်ႈၶမ်သင်ဢဝ်ၼႃႇ၊ မၼ်းသႂ်လီၼႃႇဢဝ်ၼႃႇ ၸႂ်ၼႆႉ။ ၵွပ်ႈပိူဝ်ႈမၼ်းယွမ်း မႃႇၼမၼ်းၼႃႇလူး၊ ဢတ်ႉတၵေႃႈယွမ်း မႃႇၼၵေႃႈယွမ်းဢဝ်ၼႃႇ။ ပေႃးပဵၼ်ၼၼ်မႃးၼႆၵေႃႈ ပေႃးမၼ်းၼင်ႈၵေႃႈ မၼ်းၵေႃႈႁၼ်ၵမ်းလဵဝ် ထၢတ်ႈတြႃးၼႆႉ ႁုတ်းၵမ်းလဵဝ်ၼႃႇ။ ပေႃးႁုတ်းယဝ်ႉၼႆၵေႃႈ တေတၢႆဢႃႈ တေတၢႆဢႃႈ။ ပေႃးမၼ်းထိုင်ၵႂႃႇတီႈၸႂ်တူဝ်ၼၼ်ႉၼႆႉ ၸႂ်ပေႃးတေၶၢတ်ႇ တေၶၢတ်ႇဢႃႈ။ ၵေႃႈၼႆ မၼ်းတေတၢႆတႄႉတႄႉ။ မိူၼ်ၼင်ႇႁဝ်းယၢမ်ႈတၢႆမႃး တိုၼ်းႁူႉဝႃႈ ဢေႃႈ ၵဝ်တေတၢႆတႄႉတူဝ်ၼႆႉ ပေႃးၵဝ်ႁဵတ်းၵႂႃႇတိၵ်းတိၵ်းၼႆႉ။ ၵေႃႈၼႆ လုၵ်ႈဢွၼ်ႇၼႆႉ ၽုတ်းဢွၵ်ႇမႃး လုၵ်ႈႁဝ်းမီးသီႇၵေႃႉၼႃႇ ၵူၼ်းၸၢႆးသွင် မႄႈယိင်းသွင်။ မီးဢႃႈ ၽုတ်းဢွၵ်ႇမႃး လုၵ်ႈမႂ်းတူဝ်ၼၼ်ႉ မႂ်းတေႁဵတ်းႁိုဝ်လႃႇၼၼ်ႉ ၽႂ်တေတူၺ်းလႃႇ ပေႃးမႂ်းတၢႆ ဝူၼ်ႉတူၺ်းလီလီလႄႈ တႅပ်းတတ်းသိၼ်ၸႂ်လီလီလႄႈ တေတၢႆႁႃႉ တေယူႇႁႃႉ။ ၸၢင်ႈပဵၼ်သင်လႃႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ဢမ်ႇၸႂ်ႈႁဵတ်းၵၢၼ်မိူၵ်ႈလူး။ ဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉၵေႃႈ ဢမ်ႇလိူဝ်သေတူဝ်ႁဝ်းၼႆႉ။ လုၵ်ႈႁဝ်းဢၼ်ဝႃႈၼၼ်ႉ ႁဝ်းလဵင်ႉလူလုမ်းလႃးၶဝ်မႃးယဝ်ႉၵေႃႈ ထိုင်ၶဝ်ဢမ်ႇပႆႇယႂ်ႇတႄႉတႄႉတိူဝ်ႉၼႆၵေႃႈ ၶဝ်မီးၶႃလီမိုဝ်းလီ မႄႈၶဝ်ၵေႃႈယင်းတိုၵ်ႉမီးယူႇလူး၊ ႁဝ်းဢမ်ႇပဵၼ်လႆႈၵေႃႈ ပိူၼ်ႈပဵၼ်လႆႈယူႇၼင်ႇၵဝ်ႇ။ လိူဝ်သေၼၼ်ႉၵႃႈၼႆ သင်ဝႃႈဢမ်ႇမီးၽႂ်လဵင်ႉလူလုမ်းလႃးၶဝ်တႄႉတႄႉၼႆၵေႃႈ ၶဝ်တေဢဝ်ၵွၵ်းၵႂႃႇယွၼ်းၵိၼ်ၶဝ်ႈပိူၼ်ႈၵူၺ်းၵႂႃႇ၊ ပိူၼ်ႈၵေႃႈဢမ်ႇဢိုပ်းၼင်ႇၵဝ်ႇလူး။ မဵဝ်းဝႃႈၶဝ်ႈဢၼ်ဝႃႈတႄႉၵေႃႈ ဝႆႉၸႂ်ၸိူင်ႉၼႆ တႅပ်းတတ်းၸိူင်ႉၼႆ။ ပေႃးတႅပ်းတတ်းၸိူင်ႉၼႆယဝ်ႉၼႆၵေႃႈ ၵမ်းၼႆႉမႃးလွင်ႈႁိူၼ်းၼႃႇ တီႈဢၼ်လႆႈၽွၼ်ႇဝႆႉ တီႈတိုၵ်းသၢမ်ၸၼ်ႉသီႇၸၼ်ႉၼၼ်ႉ ယူႇတီႈႁိမ်းမိူင်းလႅင်းၼၼ်ႉ တီႈဢၼ်ႁိမ်းတၢင်းယႂ်ႇၼၼ်ႉ လႆႈၽွၼ်ႇ လႆႈဝၢင်းမတ်ႉၸမ်ဝႆႉ 1.5 လၢၼ်ႉ သမ်ႉတူၵ်းလူင်းၵၼ်ဝႆႉ 6 လၢၼ်ႉ။ ဢၼ်ၼႆႉၵေႃႈ ၽွၼ်ႇမႃးယူႇမွၵ်ႈ 5-6 လိူၼ် ၶႂ်ႈထိုင်ပီဢႃႈ။ ပေႃးမႃးသွၼ်ႇငိုၼ်းၵေႃႈ မၼ်းၵေႃႈပဵၼ်ယူႇ ဢၼ်လႆႈသဵင်ႈၵႂႃႇ 2 လၢၼ်ႉပၢႆ။ ပိူၼ်ႈၼေႃႈ တေႁဵတ်းႁိုဝ်ၼႆ ၵေႃႈပွႆႇၵေႃႈ ပေႃးတိုၵ်ႉတီႈမၼ်းၽွၼ်ႇလႆႈ ႁႂ်ႈပိူၼ်ႈတဵင်းၵႂႃႇၵေႃႈယဝ်ႉဢႃႈ။ မဵဝ်းမိူင်းထႆးၼႆႉ မၼ်းလူဝ်ႇၽွၼ်ႇဢဝ်ၼႃႇၼေႃႈ၊ သိုဝ်ႉသူတ်းၼႆႉ ဢမ်ႇလႆႈၼေႃႈ။ ၵေႃႈၼႆမႃးၼႆႉ ပေႃႈမႂ်းလူး ယင်းတိုၵ်ႉပဵၼ်ယူႇၼႃႇ၊ ၽႂ်တေလုမ်းလႃးတူၺ်းထိုင်လႃႇ ပေႃးမႂ်းတၢႆယဝ်ႉ၊ ၵၢၼ်မႂ်း မႄႈမႂ်းၵေႃႈ ယင်းတိုၵ်ႉမီးယူႇလူးၼၼ်ႉ၊ ပေႃႈမႂ်းလူး မီးယူႇၼၼ်ႉ မႂ်းတေႁဵတ်းႁိုဝ်။ ၸၢင်ႈႁဵတ်းႁိုဝ် ပေႃႈၶဝ်မႄႈၶဝ် ၶဝ်ၵေႃႈထဝ်ႈဢဝ်ဝႃႈ။ ဢၼ်ၼႆႉ ႁဝ်းႁဵတ်းၵၢၼ်တၢင်းလီၼႆႉ မၼ်းပဵၼ်သင်ၵႂႃႇၵေႃႈယဝ်ႉၼႆႉ မီးႁဝ်းၵေႃႈ ပိူၼ်ႈတေပဵၼ်လႆႈယူႇၼႆႉ။ ပေႃးတႅပ်းတတ်းသိၼ်ၸႂ်ၸိူင်ႉၼႆယဝ်ႉၵေႃႈ ၸႂ်တူဝ်ႁူႉတူဝ်ၼႆႉ မၼ်းၶၢတ်ႇပႅတ်ႈ။ ပေႃးၸႂ်ႁူႉၼႆႉၶၢတ်ႇယဝ်ႉၼႆၵေႃႈ ဝေႇတၼႃႇၼႆႉလပ်းပႅတ်ႈ။ ပေႃးဝေႇတၼႃႇလပ်းယဝ်ႉၼႆ ၸႂ်ဢၼ်တီႈမၼ်းလဵင်ႉႁူဝ်ၸႂ်ႁဝ်းမႃးယူႇၼႆႉ ၵိုတ်းပႅတ်ႈဢႃႈ ၸႂ်တူဝ်ၼႆႉ။ ပေႃးၵိုတ်းပႅတ်ႈယဝ်ႉ တိုၼ်ႇမႃးၶိုၼ်းၼႃႇ။ ပေႃးတိုၼ်ႇမႃးၶိုၼ်းၼႆ ဢၼ်ၼမ်ႉလူၵ်းၼမ်ႉလၢႆးၵေႃႈ ပိူင်မိူဝ်ႈၶၢဝ်းယၢမ်းၼၼ်ႉၼၼ်ႉ ၼၢဝ်ၵေႃႈၼၢဝ် မိူၼ်မႄႈၶၢဝ်ၼႆႉ ယင်းၼၢဝ်လိူဝ်မႄႈၶၢဝ်ၼႆႉၵွၼ်ႇၼႃႇ။ ၼၢဝ်ၼႆႉ မၼ်းတိုၼ်းဢမ်ႇၸၢင်ႈလၢတ်ႈၵႂၢမ်းဢႃႈ၊ ပေႃးလၢတ်ႈၵႂၢမ်းၵေႃႈ မၼ်းတိုၼ်းသဵင်ႁၢပ်ႇသဵင် လၢႆၸိူဝ်ႉလၢႆလွင်ႈဢႃႈ ၺႃးၼႆႉမိူၼ်ၼၼ်။ မၼ်းၺႃးလေႃးၵထမ်ႇၼႆႉ ၵွင်ႈထၢႆႇဢၼ် 5-6 မိုၼ်ႇၼၼ်ႉ ႁဝ်းဢဝ်မႃးထၢႆႇမႃးသင် သမ်ႉလိုမ်းဝႆႉၼႂ်းၵႃး၊ ပေႃးလိုမ်းဝႆႉၼႂ်းၵႃး သမ်ႉလိုမ်းလွၵ်း ပိူၼ်ႈသမ်ႉလၵ်ႉၵႂႃႇၵွၼ်ႇၼႃႇ။ ၵွင်ႈၼၼ်ႉၵေႃႈ တေလႆႈသၢႆႈဝႆႉၼၼ်ႉၼႃႇ။ မၼ်းလၢႆၸိူဝ်ႉလၢႆလွင်ႈ ႁဝ်းၵေႃႈဢမ်ႇဢဝ်ၶဝ်ႈၶဝ်ႈၸႂ်ဢႃႈ။ တူဝ်ၸဝ်ႈၵဝ်ႇၵေႃႈ သမ်ႉတိုၵ်ႉၶႆႈတိုၵ်ႉၼၢဝ်ယူႇ။ ၶီႈမုၵ်ႈၼႆႉၵေႃႈ ယွႆႉဢွၵ်ႇ ယွႆႉဢွၵ်ႇၼႆႉ ယၢင်ႇဢွၵ်ႇမႃးၼႆႉ ၼမ်ဝႃႈၼမ်ဢႃႈ။ ဢဝ်ၽႃႈၸဵတ်ႉမႃးလွင်းၵေႃႈ ဢမ်ႇလူဝ်ႇလႆႈတူၺ်းယၢင်ႇၼၼ်ႉၼႃႇ၊ တူၺ်းၸဵပ်းဢၼ်လဵဝ်ၵူၺ်းၼႃႇ။ မၼ်းၺႃးဢုပသၵ်ႉတၢၼ်ႇၼၼ်ႉၼႃႇ။ ပေႃႈၵေႃႈ ယင်းတိုၵ်ႉပဵၼ်ယူႇလႄႈ ဢဝ်လွတ်ႇယဵဝ်ႈဝႆႉသႂ်ႇယူႇၼႆႉ ႁႂ်ႈၵူၼ်းတၢင်ႇၵေႃႉၵႂႃႇလုမ်းလႃးၼႆႉၼႃႇ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ၸႂ်ႁူႉတူဝ်ၼၼ်ႉၶၢတ်ႇ၊ ပေႃးၸႂ်ႁူႉတူဝ်ၼၼ်ႉၶၢတ်ႇယဝ်ႉၼႆၵေႃႈ ဝေႇတၼႃႇၼၼ်ႉလပ်းဢႃႈ။ ပေႃးဝေႇတၼႃႇလပ်းယဝ်ႉၼႆၵေႃႈ ၸႂ်ဢၼ်တီႈမၼ်းပဵၼ်ယူႇၼၼ်ႉ ဢၼ်မၼ်းလဵင်ႉယူႇၼၼ်ႉ မၼ်းၵိုတ်းပႅတ်ႈဢႃႈ။ ပေႃးၵိုတ်းပႅတ်ႈယဝ်ႉ တိုၼ်ႇမႃးၼႆႉ ဝဝ်ပႅတ်ႈမူတ်းမူတ်းယဝ်ႉၼႃႇ ၼႆႉ ပဝ်ႇဝဝ်မူၼ်ႈၸူမ်းသိူဝ်းဢဝ် မိူၼ်ၼင်ႇႁဝ်းၶိုၼ်ႈၵႂႃႇၼိူဝ်ဢႃႇၵၢတ်ႇၵၢင်ႁၢဝ် မိူၼ်ၶူၼ်ၼူၵ်ႉဢႃႈ မိၼ် လွင်ႈၵႂႃႇတၢင်းၼိူဝ်ၼႆႉ ဢမ်ႇမီးသင်ဢႃႈ ပဝ်ႇၵႂႃႇသဵင်ႈသဵင်ႈဢႃႈ။ ဝဝ်ၼိူဝ်ႉဝဝ်ၸႂ် ဢၼ်ၼၵ်းဢၼ်ၶႆႈဢၼ်ၼႃၵေႃႈ ႁၢႆပႅတ်ႈသဵင်ႈသဵင်ႈ ၵမ်းၼႆႉ။ ဢၼတ်ႉတ သုတ်းယွတ်ႈ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ်ၵူဝ် ဢမ်ႇမီးၶီ ဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢၼ်ႇသႂ်လႅင်း တီႈပေႃႈပုၼ်ႁဝ်းဝၢၵ်ႇဝႆႉၼၼ်ႉ တီႈတႅမ်ႈဝႆႉၼၼ်ႉ ဢၼတ်ႉတ ဝႃႈၼၼ်ႉ။ ပေႃးမၼ်းတတ်းပႅတ်ႈယဝ်ႉၼႆၵေႃႈ ၶႆႈၵေႃႈႁၢႆဢႃႈ။ ယေႃးၵႃႇဢၼ်တီႈပဵၼ်ၼႆႉ ႁၢႆမူတ်းယဝ်ႉ ၵမ်းၼႆႉ။ ဢၼ်ႁဝ်းၶႆႈႁဝ်းၼၢဝ် ဢၼ်ပဵၼ်ဝတ်းပဵၼ်ၼႆၼႆႉ ႁၢႆၵႂႃႇမိူဝ်ႈလႂ် ဢမ်ႇတၼ်းႁူႉဢႃႈ။ ၵူႈလင်ၼႆႉၵေႃႈ ပၢင်ၵႂႃႇသဵင်ႈသဵင်ႈ တူဝ်ဢၼ်တီႈပဵၼ်လိူတ်ႇလိူတ်ႇမႆႈမႆႈ ဢၼ်တိုၵ်ႉၼၢဝ်ယူႇ တိုၵ်ႉၶႆႈယူႇ ၼိူဝ်ႉၵေႃႈမႆႈ ဝတ်းၵေႃႈသမ်ႉပဵၼ်ဢႃႈ။ ယၢပ်ႇဢႃႈ ၼင်ႈတြႃးၼႆႉ ၼမ်ႉလၢႆးၵေႃႈလူဝ်ႇဢိုၼ် ၸဵပ်းၵေႃႈလူဝ်ႇတူၺ်းဢႃႈ။ ၵေႃႈၼႆ ပေႃးဢဝ်ၽႃႈမႃးဝၼ်းၼႆႉၵေႃႈ ထၢင်ႇႁၢင်ႈလႆႈဢွၵ်ႇလီလီဢႃႈ။ ၼမ်ႉလၢႆးၼႆႉ ပွႆႇမၼ်းဢွၵ်ႇလီလီဢႃႈ။ လူဝ်ႇတူၺ်းဢႃႈ ၼိုင်ႈဢၼ်လဵဝ်ၵၼ်ၼႃႇ ႁၢႆမူတ်းယဝ်ႉၼႆ လီဢၢမ်းဝႃႈလီဢၢမ်း။ ၶိုၼ်ႈၵႂႃႇၼိူဝ်ၵၢင်ႁၢဝ် ဝဝ်ဝႆႉမူတ်းမူတ်းဢႃႈ။ ၵေႃႈၼႆ ၸႂ်ၵူၼ်းၸၢႆးဢၼ်ဝႃႈၼႆႉ မၼ်းၵႂႃႇဝူၼ်ႉတူၺ်းလိုၵ်ႉလိုၵ်ႉတူၺ်းလူး မၼ်းတေပဵၼ်ႁိုဝ်ၼႆ။ မိူဝ်ႈၵူႈပွၵ်ႈတႄႉ ႁဝ်းပဵၼ်ၵူၼ်းၸၢႆး ဢမ်ႇဝႃႈမႄႈယိင်းဝႃႈ မၢင်ပွၵ်ႈႁဝ်းတိုၵ်ႉၵွတ်ႇမေးႁဝ်းယူႇၼႆၵေႃႈ ဢႃႇယုႁဝ်းယင်းၵႂႃႇၽူႈယိင်းဢၼ်တီႈႁၢင်ႈလီလိူဝ်မေးႁဝ်းၼၼ်ႉၼႃႇ ၽူႈမႄႈယိင်းၵေႃႈ တေပဵၼ်ၸိူင်ႉၼၼ်ယူႇ။ ပေႃးႁၼ်ဢၼ်လဝ်ႈဢၼ်ႁၢင်ႈလီၵေႃႈ ဢမ်ႇႁတ်းလၢတ်ႈသေတႃႉၵေႃႈ ၸႂ်မၼ်းၸပ်းမၼ်းတိုၼ်းမီးၼႃႇ။ ဢမ်ႇၵႂႃႇလႆႈ ၵမ်းၼႆႉ ပေႃးၵႂႃႇဝူၼ်ႉၸိူဝ်းပွၵ်ႈမႃးတီႈၶွင်ၵဝ်ႇတိၵ်းတိၵ်း ဢမ်ႇၵႂႃႇႁၼ်ပိူၼ်ႈလႄႈ မႃးႁၼ်ၶွင်ၵဝ်ႇ ပေႃးၸႂ်တီႈဢၼ်တူဝ်ၸဝ်ႈၵဝ်ႇမီးၼႆႉ မၼ်းပဵၼ်ၸိူင်ႉၼၼ် မၼ်းပိူင်ႈၸိူင်ႉၼၼ်ပႅတ်ႈဢႃႈ။ ပေႃးပဵၼ်ၼၼ်မႃးၼႆ ဝေႇတၼႃႇၼႆႉ ပေႃးယၵ်ႉယၵ်ႉယၵ်ႉ ဢၢႆႈတူၺ်း လူႉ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 ၵႂႃႇ ဢေႃႈ မၼ်းတိုၼ်းဢမ်ႇမီးသင် ၵႂႃႇဝူၼ်ႉလွင်ႈတၢင်းလင်ၵေႃႈ မၼ်းဢမ်ႇမီး လွင်ႈတၢင်းလင်မၼ်းပဵၼ်ႁိုဝ်ၵေႃႈ တၢင်းၼႃႈမၼ်းပဵၼ်ႁိုဝ်ၵေႃႈ ဢမ်ႇမီးဢႃႈ။ မၼ်းတိုၼ်းတိုၼ်းယူႇ တီႈမၼ်းပဵၼ်ယူႇ တီႈမၼ်းႁပ်ႉယူႇၸိူင်ႉၼၼ်ၼႃႇ။ မၼ်းပျေႃႇမၼ်းမူၼ်ႈ ၸူမ်းသိူဝ်းယူႇတီႈၼၼ်ႈတိၵ်းတိၵ်းဢႃႈ။ မၼ်းဢမ်ႇၸႂ်ႈဝႃႈ ဝၼ်းသွင်ဝၼ်းပဵၼ် 5-6 လိူၼ်ၼႃႇ။ ပေႃးယၢင်ႇမႃးတုမ်ႉတိူဝ်ႉၼႆ ၵမ်းၵေႃႈႁၢႆပႅတ်ႈလႄႈ။ ပေႃးမႃးတူၺ်း ပေႃးၸဵပ်းၵိူတ်ႇၶိုၼ်ႈမႃးၼႆ ပေႃးတူၺ်းဢဝ်ႁၢႆပႅတ်ႈလႄႈ။ ယဝ်ႉၵေႃႈ ၸူမ်းသိူဝ်းဝႆႉတိၵ်းတိၵ်း။ ဢၼ်ၼႆႉ ႁဝ်းဝႃႈ တူဝ်ထူပ်းဢီးၼွၼ်ႇဢီးၼိုင်ႈ။ မိူဝ်ႈပထမ ဢၼ်ႁဝ်းလႆႈထူပ်းတြႃး တီႈဢၼ်ႁဝ်းလႆႈၽၢၼ်ႇၸဵပ်း ၽၢၼ်ႇတုၵ်ႉၶမၼ်းၼၼ်ႉ ၵွပ်ႈပိူဝ်ႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ မၼ်းပဵၼ်တွၼ်ႈၵၢၼ်ဝေႇတၼႃႇ ၼၶၼ်ႇထႃႇ ဢၼတ်ႉတႃႇ။ တူဝ်မီးႁိုဝ်ၵေႃႈ ဢမ်ႇႁၼ်ယဝ်ႉ၊ ၸႂ်မီးႁိုဝ်ၵေႃႈ ဢမ်ႇႁၼ်ၼႃႇ၊ ႁၼ်ၵႃႈၸဵပ်းၵူၺ်းဢႃႈ။ ၵွပ်ႈပိူဝ်ႈ မၼ်းငၢမ်ႇၸွမ်းတြႃးဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈ ၸင်ႇတေဢဝ်မႃးႁေႃးပၼ် ၸဝ်ႈသင်ႇၶႃႇႁဝ်းၶဝ်လႄႈ ယေႃးၵီႇယိင်းၸၢႆးႁဝ်းၶဝ် ပေႃးလႆႈပဵၼ်ႁႅင်းတူဝ်ႁႅင်းၸႂ်။ ၵွပ်ႈပိူဝ်ႈမၼ်းမီးတႄႉပဵၼ်တႄႉ ႁဝ်းၵေႃႈလႆႈသမ်ႉလႆႈထူပ်းတႄႉ လႆႈလၢတ်ႈလွင်ႈတႄႉၵႃႈႁဝ်းဢႃႈ။ မၼ်းၸႂ်ႈဢဝ်လွင်ႈလႅၼ် လွင်ႈပုင်လွင်ႈတႅင်ႇမႃးလၢတ်ႈၵၼ်ၸႂ်ႈ။ ၵွပ်ႈပိူဝ်ႈၼၼ် မၼ်းမီးသၢမ်တူဝ်ၼႃႇ ၸႂ် ၸေႇတသိၵ်ႈ ရုပ်ႈၼႆႉၼႃႇ ၼိပ်ႉပၢၼ်ႇၼႆႉၼႃႇ ပရမတ်ႉတႄႉတႄႉၼၼ်ႉ ၸႂ်ၼႆႉမၼ်းၵွႆ ပေႃးၸႂ်ၵွႆယဝ်ႉၵေႃႈ ဝေႇတၼႃႇၼႆႉလူႉ ပေႃးဝေႇတၼႃႇလူႉယဝ်ႉၵေႃႈ ရုပ်ႈၼႆႉၵိုတ်း ပေႃးရုပ်ႈၵိုတ်းယဝ်ႉ ၶဝ်ႈၵႂႃႇပဵၼ်တီႈၼိပ်ႉပၢၼ်ႇ ၼိပ်ႉပၢၼ်ႇၼႆႉပဵၼ်ၽလသမႃႇပတ်ႉ ၽလသမႃႇပတ်ႉၼႆႉ ပဝ်ႇဝဝ်ႇယဵၼ်မူၼ်ႈၸူမ်းသိူဝ်းဝႆႉၸိူင်ႉၼႆ မၼ်းဢမ်ႇမီးသင်မႃးၶွင်ႈၵမ်ၸႂ် ဢမ်ႇမီးသင်မႃးသုၵ်ႉသၵ်ႉ။ ဢလူဝ်း သင်ဝႃႈပိူၼ်ႈဢဝ်ဝၢၼ်ႈမိူင်းတင်းမူတ်းတင်းသဵင်ႈၼႆႉ ႁႂ်ႈႁဝ်းပဵၼ်ၶုၼ်ၼႆသင် ဢဝ်ငိုၼ်းၶမ်းယုၵ်ႉမႃးၵူႈတီႈၵူႈတၢင်း ဢဝ်ၵႅဝ်ႈဢဝ်သႅင်ရတၼႃႇမႃးဢၢပ်ႈပၼ်ၼေႃႈ ၵေႃႈမၼ်းဢမ်ႇလႅၵ်ႈလႆႈ မၼ်းတိုၼ်းဢမ်ႇမီးဢၼ်လႅၵ်ႈလႆႈ။ ဢရသႃႇၼၼ်ႉ တၢင်းပျေႃႇတၢင်းမူၼ်ႈတႄႉ ဢမ်ႇၸၢင်ႈဝႃႈ ပိူၼ်ႈဝႃႈ ၵူၼ်းႁဝ်းမိူဝ်ႈၵူႈပွၵ်ႈ ပေႃးဢမ်ႇတႅၵ်ႈၼိူင်းၵေႃႈ သမ်ႉဢမ်ႇလီတႅၵ်ႈၼေႃႈ။ ပေႃးပဵၼ်ၵူၼ်းၸၢႆးၼႆႉ ဢၼ်မၼ်းပျေႃႇမိူဝ်ႈလဵဝ် ပိူၼ်ႈမိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇၼႆႉ မိူဝ်ႈပဵၼ်သၢင်ႇလွင်းဝႃႈ လႆႈၶီႇၶေႃး လႆႈၶီႇမႃႉၶီႇၸၢင်ႉ မၼ်းပျေႃႇၼႃႇဝႃႈ ၼၼ်ႉၵူၼ်းၸၢႆးၼႆႉ မိူဝ်ႈပဵၼ်သၢင်ႇလွင်း။ ၵေႃႈလႆႈသွင်မႃးၼႆႉ မိူဝ်ႈတႅင်ႇငၢၼ်း မိူဝ်ႈတႅင်ႇငၢၼ်းၵူပ်ႉၵူႈၼၼ်ႉဝႃႈ မိူဝ်ႈမင်ႇၵလႃႇသွင်ႇ မၼ်းဝႃႈၼၼ်ႉၼႃႇ ၼၼ်ႉၵေႃႈပျေႃႇၼႃႇဝႃႈ။ ၵေႃႈလႆႈသၢမ်မႃး သင်ဝႃႈၵူၼ်းၵေႃႉလႂ်လႄႈ လႆႈတူၵ်းၶုၵ်းတူၵ်းၶွၵ်ႈလႆႈသင် ပေႃးလႆႈဢွၵ်ႇၶွၵ်ႈဢွၵ်ႇၶုၵ်းမႃးၼႆႉၵေႃႈ ပျေႃႇၼႃႇဝႃႈ။ တၢင်းပျေႃႇၼႆႉ မၼ်းပဵၼ်ၸိူင်ႉၼၼ်ဝႃႈ။ ၽူႈယိင်းၵေႃႉၼိုင်ႈ မိူဝ်ႈတႄႇၼႃႈႁေႃတေႃႇႁိူၼ်းဝႃႈ သွင်မႃး မိူဝ်ႈဢၼ်တိုၵ်ႉဢုမ်ႈတွင်ႉၼႆႉ တိုၵ်ႉဝဵင်ႇလုၵ်ႈၵႂႃႇလႄႈ ပေႃးလုၵ်ႈဢွၵ်ႇၵေႃႈ မၼ်းၵေႃႈပျေႃႇၼႃႇဝႃႈၼၼ်။ မၼ်းဝဝ်ၵႂႃႇသဵင်ႈသဵင်ႈဝႃႈ။ မိူဝ်ႈမၼ်းတိုၵ်ႉဝဵင်ႇဢွၵ်ႇၼႆႉ မၼ်းတုၵ်ႉၶ မၼ်းၸဵပ်းၼႃႇဝႃႈ။ ပေႃးမၼ်းဝဵင်ႇဢွၵ်ႇၵေႃႈ မၼ်းၵေႃႈပျေႃႇၼႃႇဝႃႈ။ ဢၼ်ၼႆႉႁဝ်းဝႃႈတၢင်းပျေႃႇ။ ပေႃးႁဝ်းပဵၼ်ၵူၼ်းၸၢႆးၼႆႉၵေႃႈ ၼိုင်ႈ မိူဝ်ႈပဵၼ်သၢင်ႇလွင်း၊ သွင်မႃး မိူဝ်ႈၵူပ်ႉၵူႈ၊ သၢမ်မႃး ပေႃးႁၢႆႉၵေႃႈ တူၵ်းထွင်ႇၼၼ်ႉၼႃႇၼေႃႈ၊ ႁဝ်းတေဢမ်ႇယၢမ်ႈတူၵ်းၼင်ႇၵဝ်ႇ ထွင်ႇတႄႉ။ ဢၼ်ၼၼ်ႉဝႃႈ မၼ်းပျေႃႇဢႃႈ တၢင်းပျေႃႇတၢင်းမူၼ်ႈမၼ်းၼႃႇ။ မၼ်း ၵူၺ်းၵႃႈတႄႉ မၼ်းတႅၵ်ႈၼိူင်းလႆႈၼင်ႇၵဝ်ႇ တၢင်းပျေႃႇတၢင်းမူၼ်ႈ ဢၼ်တီႈႁဝ်းဝႃႈၼႆႉ ဢဝ်သႅင်ရတၼႃႇ တင်းမူတ်းတင်းသဵင်ႈလႄႈသင် ႁႂ်ႈႁဝ်းပဵၼ်ၶုၼ်ၵေႃႉလဵဝ်လႄႈသင် မႃးတႅၵ်ႈၵေႃႈ မၼ်းတိုၼ်းတႅၵ်ႈလႆႈလႃးလႃး တၢင်းပျေႃႇတၢင်းမူၼ်ႈဢၼ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၶၢမ်ႇတႄႉ ပေႃးႁဝ်းဢူတ်းတႄႉၵေႃႈ ထိုင်ၵဝ်ႇ ပိူၼ်ႈဢူတ်းၸဵပ်း ဢူတ်းတုၵ်ႉၶ ဝႃႈၼၼ် ပေႃးၶႆႈသႂ်ႇ ၼၢဝ်သႂ်ႇ ၵူႈလင်ၵေႃႈတၼ် ၸဵပ်းၵေႃႈၸဵပ်းၵႂႃႇသဵင်ႈသဵင်ႈ သမ်ႉပဵၼ်လူမ်းမႆႈထႅင်ႈ သမ်ႉပဵၼ်ၶႆႈပဵၼ်ၼၢဝ်ထႅင်ႈ ဢဝ်တြႃးယႃဝႆႉ ၵိၼ်ဢႃႈ ဢဝ်တြႃးယႃ ပဵၼ်ႁိုဝ်ၵေႃႈယဝ်ႉ။ ၵွပ်ႈပိူဝ်ႈႁဝ်းယၢမ်ႈဝေႇတၼႃႇ မၼ်းလူႉမႃးယဝ်ႉၼႃႇ မၼ်းသမ်ႉလူႉဢိတ်းလူႉဢွတ်း လူႉၵႂႃႇၵမ်းလဵဝ်။ ပေႃးတေမႃးဝူၼ်ႉထတ်းသၢင်တူၺ်း ၵွပ်ႈပိူဝ်ႈႁဝ်းဢမ်ႇဢဝ်လွင်ႈတၢင်းၼွၵ်ႈမႃးလေႃးလႄးသုမ်သၢၼ်ၼႃႇ ယူႇလႄႈမၼ်းၵႂႃႇၵမ်းလဵဝ်။ ပေႃးဝႃႈမၼ်းယင်းတိုၵ်ႉမီးလွင်ႈတၢင်းၼွၵ်ႈမႃးလေႃးလႄးတႄႉ မၼ်းယင်းတိုၵ်ႉၶၢင်ႉ မၼ်းယင်းတိုၵ်ႉလိူဝ်ဢိတ်းလိူဝ်ဢွတ်း မၢင်ပွၵ်ႈဝေႇတၼႃႇလူႉ မၢင်ပွၵ်ႈမၼ်းယင်းၶမ်ၶႃၶမ်သင်ၼႆႉ မၼ်းၵႆႉမီးဢၼ်ႁဝ်းၵႆႉ ဢၼ်ပိူၼ်ႈလူႉတႄႉ ႁဝ်းၵေႃႈ တီႈၼၼ်ႈတႄႉ မၼ်းပဵၼ်ၼင်ႇၵဝ်ႇ မၼ်းလူႉၵမ်းလဵဝ်။ ပေႃးမၼ်းလူႉၵမ်းလဵဝ် မႃးႁဵတ်းတႄႉႁဵတ်းၼႃႇၵေႃႈ ၸင်ႇဝႃႈ ၸႂ်ႁဝ်းၼႆႉ မၼ်းလီၵူဝ်ၼႃႇ၊ မၼ်းလူဝ်ႇၸိုၼ်ႈပွတ်ႇၶၢဝ်သႂ်၊ မၼ်းလူဝ်ႇႁၼ်တင်းမူတ်းတင်းသဵင်ႈ ႁဝ်းလႆႈထူပ်းလႆႈၺႃးၵၼ် လႆႈယူႇၸွမ်းႁိမ်းၸမ်ၵၼ်ၼၼ်ႉ၊ မၼ်းလူဝ်ႇဢႃႇႁူဝ်ႇသီႇၵမ်ႇပၼ်ၵၼ်၊ ႁဝ်းလႆႈၽိတ်းလႆႈပိူင်ႈသင်ၵေႃႈ ႁဝ်းလူဝ်ႇၵၼ်ႇတေႃးၵၼ်ၼၼ်ႉ လီလိူဝ်ပိူၼ်ႈ။ ပေႃးဝႃႈယင်းတိုၵ်ႉမီးတူဝ်ၸႂ်ၵေႃႈ ႁဝ်းၵၼ်ႇတေႃးတီႈၸႂ်ႁဝ်း ယွင်ႈၶႂၢင်ႉတီႈၸႂ်ႁဝ်းၵေႃႈလႆႈၼင်ႇၵဝ်ႇ။ ၼင်ႇႁိုဝ်လႄႈ ၸႂ်ႁဝ်းပေႃးတေၸိုၼ်ႈပွတ်ႇၶၢဝ်သႂ်ၼၼ်ႉ ၵွပ်ႈပိူဝ်ႈသင် သိၼ်သႂ်ၸႂ်ၼိမ် ၺၢၼ်ႇၵိူတ်ႇၼၼ်ႉၼႃႇ။ ၵွပ်ႈပိူဝ်ႈသိၼ်ၼႆႉ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ် မၼ်းဢမ်ႇမီးမုၼ်းတိၼ်း မၼ်းဢမ်ႇမီးၵူမ်ႇမီးၽုၼ်ႇၼၼ်ႉၼႃႇ။ သမႃႇထိၼႆႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ် ပေႃးႁဝ်းဢမ်ႇသၼ်ႇ ၶွၼ်းၵေႃႈၼိမ်။ ၵူၺ်းၵႃႈ ပေႃးထၢတ်ႈတြႃးမၼ်းမႃးယဝ်ႉၼႆ ၶႂ်ႈသၼ်ႇၵေႃႈသၼ်ႇ ၶႂ်ႈၶွၼ်းၵေႃႈၶွၼ်း ၶႂ်ႈၽိုၼ်ႉၵေႃႈၽိုၼ်ႉ မၼ်းဢမ်ႇၽိုၼ်ႉလႆႈ။ ႁဵတ်းၵၢၼ်ႁင်းမၼ်းၵမ်းလဵဝ်။ ဢၼ်ႁဝ်းငေႃးၼႆႉ မၼ်းၸင်ႇသိုဝ်ႈသႅတ်ႈပၼ်ၵမ်းလဵဝ်ဢႃႈ။ မိူဝ်ႈမၼ်းတေပဵၼ်ၸိူင်ႉၼၼ်ၼႆႉ ၸမ် 2 ၸူဝ်ႈမူင်း ယွမ်းမွၵ်ႈၵႃႈ 5 မိၼိတ်ႉၼႆႉ မိူဝ်ႈလွင်ႈတၢင်းတႅပ်းတတ်းသိၼ်ၸႂ်ၼၼ်ႉ ပေႃးတေတၢႆၵေႃႈတၢႆလႄႈ ပေႃးဢမ်ႇတၢႆၵေႃႈပွၵ်ႈလႄႈ မၼ်းၶၼ်ၼၼ်ႉၵူၺ်း။ တီႈဢၼ်ႁဝ်းဝႃႈၼႆႉ မၼ်းယင်းတိုၵ်ႉၼမ်ၵႂႃႇၼႃႇ။ တီႈတႄႉၼႆႉ မိူဝ်ႈဢၼ်မၼ်းမီးလွင်ႈတၢင်းတႅပ်းတတ်းသိၼ်ၸႂ်ၼႆႉ တေယွမ်းတၢႆႁႃႉ တေဢဝ်လုၵ်ႈဝႃႈ တေဢဝ်တၢႆဢၼ်ၼၼ်ႉၼႃႇ ႁဝ်းဝႃႈ တေဢဝ်လုၵ်ႈဢဝ်ႁိူၼ်း ဢဝ်ပေႃႈဢဝ်မႄႈႁႃႉ ၼၼ်ႉၵေႃႈ တေဢဝ်တၢႆႁႃႉ။ ပေႃးတၢႆယဝ်ႉၼႆ ဢမ်ႇလႆႈယဝ်ႉၼႃႇ ၸိူင်ႉၼႆ မၼ်းဢဝ်ဢၼ်ၼၼ်ႉမႃးတႅၵ်ႇၵမ်းလဵဝ်။ ၵူၺ်းၵႃႈ မိူဝ်ႈႁူဝ်လူင်ငဝ်ႈပိုင်းမၼ်းတႄႉၵေႃႈ ဢမ်ႇႁူႉၼင်ႇၵဝ်ႇ၊ ထိုင်တီႈမိူဝ်ႈၵႂႃႇႁဵတ်းတီႈထမ်ႈ မၼ်းသမ်ႉၶိုၼ်းႁၼ်ၶိုၼ်းမူတ်းမူတ်း၊ ဢၼ်တၢင်းလင်မၼ်းပဵၼ်ၸိူဝ်ႉ မၼ်းလူႉၸိူဝ်ႉ လႅဝ်ၸိူဝ်ႉၼႆ သမ်ႉပွၵ်ႈၶိုၼ်းႁၼ်ၶိုၼ်းသဵင်ႈသဵင်ႈ။ ဢၼ်ၼႆႉၵေႃႈ သမ်ႉပဵၼ်လီဢၢမ်းဢၼ်ၼိုင်ႈၼင်ႇၵဝ်ႇ၊ လီဢၢမ်းဢေႃႈၼင်ႇၵဝ်ႇ။ ယဝ်ႉၼႆတႄႉၵေႃႈ ပေႃးၽႂ်ဢမ်ႇႁဵတ်းၵေႃႈ ဢမ်ႇႁူႉၼေႃႈ။ ပၸ်ၸတင်ႇၼႆၼၼ်ႉၼႃႇ ႁူႉလူၺ်ႈတူဝ်ၽႂ်ၸႂ်မၼ်းၼၼ်ႉၼႃႇ၊ မၢင်မဵဝ်းမၼ်းသမ်ႉဢမ်ႇမီးၼႂ်းလိၵ်ႈၼႂ်းလၢႆးၼင်ႇၵဝ်ႇ။ ပေႃးႁဝ်းဢမ်ႇႁဵတ်းဢဝ် ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈပဵၼ်ၵူၼ်းႁူႉလိၵ်ႈႁူႉလၢႆး၊ ဢမ်ႇၸႂ်ႈဝႃႈပဵၼ်ၵူၼ်းၸူပ်းပိတၵၢတ်ႈသၢမ်ၵွင်ၼင်ႇၵဝ်ႇ။ တေႃႇတႄႉမေႃဢၢၼ်ႇ လိၵ်ႈတႆးၵေႃႈ တေႃႇတႄႉမေႃဢၢၼ်ႇ ႁဵၼ်းဝၼ်းလဵဝ်ၵူၺ်းၼႃႇ။ လိၵ်ႈၶိုၼ်ၵေႃႈ တေႃႇတႄႉမေႃဢၢၼ်ႇမေႃတႅမ်ႈၼၼ်ႉၵူၺ်း။ တႄႉဝႃႈ တၢၼ်းမၢၼ်ႈၵေႃႈ သွၼ်ယူႇသွင်တၢၼ်းၵူၺ်းၼႃႇ။ တေႃႇတႄႉမေႃဢၢၼ်ႇမေႃတႅမ်ႈ မၢင်ပွၵ်ႈတႅမ်ႈၼႆႉ ဢမ်ႇတူၵ်းၵွၼ်ႇၼႃႇ။ ႁူႉၼမ်ၵေႃႈ သမ်ႉယွင်ႇမႃးၵဝ်ႇၼေႃႈ။ ၵွပ်ႈပိူဝ်ႈသင် ဢမ်ႇၶႂ်ႈႁဵၼ်းၼႃႇၼႆ မၼ်းသမ်ႉမီးလွင်ႈမၼ်းၼင်ႇၵဝ်ႇ။ မိူဝ်ႈၵူႈပွၵ်ႈ မိူဝ်ႈႁဝ်းတိုၵ်ႉလဵၵ်ႉၼၼ်ႉ သမ်ႉၵႂႃႇထၢမ်ၼိပ်ႉပၢၼ်ႇ သမ်ႉဝႃႈမၼ်းၼမ် လုၵ်ႈတေလႆႈမီး 30 ၵေႃႉၼေႃႈ ၸင်ႇတေပဵၼ်ၼေႃႈ ၽြႃးၼႆႉ ဢလူဝ်ႇဢၢပ်ႇၼမ်ၼႃႇလႄႈ။ ဢူဝ်ႈ ပေႃးမၼ်းပဵၼ်တႄႉလႆႈ ၼိုင်ႈဢၼ်လဵဝ်ၵေႃႈယဝ်ႉ ၼိုင်ႈဢၼ်ၵေႃႈယဝ်ႉၼႆ။ ပေႃးပဵၼ်ၼၼ်မႃး ဢမ်ႇပေႃးၶႂ်ႈပႃးၸႂ်ႁဵၼ်းလိၵ်ႈၵႃႈသေ ၵွပ်ႈပိူဝ်ႈမၼ်းမီးလွင်ႈတၢင်းတိတ်းဢၼ်ၼၼ်ႉဝႆႉ ၵွပ်ႈပိူဝ်ႈႁႃသြႃႇသုမႃးဢမ်ႇႁၼ်ၼၼ်ႉ။ တီႈတႄႉမၼ်းတေပဵၼ်ဢၼတ်ႉတၼႆႉ ႁဝ်းၵေႃႈဢမ်ႇပွင်ႇ။ မၼ်းငၢႆႈၼႃႇ ၼႂ်းဢၼတ်ႉတၼႆႉ။ တႄႉပေႃးတေဝႃႈ 30 တတ်ႉဝႃႈ ထမ်းတင်းမူတ်းတင်းသဵင်ႈ မီးယူႇ 84,000 တေလႆႈႁဵၼ်းၸူပ်းမူတ်းမူတ်း ၸင်ႇတေပဵၼ်ဢရိယႃႇ ၸင်ႇတေပဵၼ်သေႃးတႃႇပၼ်ႇ သၵေႇတႃႇၵမ်ႇ ဢၼႃႇၵမ်ႇ ရႁၼ်းတႃႇလႆႈ။ ပေႃးဢမ်ႇၸူပ်းပိတၵၢတ်ႈသၢမ်ၵွင်ၼႆႉ ဢမ်ႇပဵၼ်လႆႈၼႆၼႆႉ မၼ်းတေၵႆႉဝႃႈၸိူင်ႉၼၼ်ယူႇ။ တီႈတႄႉမၼ်းဢမ်ႇၸႂ်ႈၼင်ႇၵဝ်ႇ။ ပေႃးႁဝ်းႁဵတ်းတႄႉၵေႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ်တႄႉၵေႃႈ တြႃးတႄႉမၼ်းဢမ်ႇယၢပ်ႇသင်ဢႃႈ။ မၼ်းမီးတီႈႁဝ်းပွင်ႇ မီးတီႈႁဝ်းယိူၼ်ႉ မီးတီႈႁဝ်းၸုၼ်ႉ။ ပေႃးႁဝ်းၶၢမ်ႇၸဵပ်းၶၢမ်ႇတုၵ်ႉၶလႆႈ မၼ်းၵေႃႈၽၢၼ်ႇပူၼ်ႉၵႂႃႇၼင်ႇၵဝ်ႇ။ လူမ်းႁႅင်းၾႆးလုၵ်ႉ လိၼ်ၶႅမ်ႈၼမ်ႉႁႅင်ႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈၼၼ်ႉၼႃႇ။ ပေႃးႁဝ်းတင်ႈၶဝ်ႈၼႆၵေႃႈ ၼင်ႇႁိုဝ်ၾႆးမၼ်းတေလုၵ်ႉၼႃႇ။ မိူၼ်ဝေႇယႃႇဝိၸႁဝ်းၶဝ်ၼၼ်ႉၼႃႇၼေႃႈ၊ ဢၼ်တိုၵ်ႉမႃးႁဵတ်းဝေႇယႃႇဝိၸႁုင်ၶဝ်ႈၼၼ်ႉၼႃႇ။ ပေႃးၾႆးမၼ်းလီၵေႃႈ ၶဝ်ႈမၼ်းသုၵ်းၼၼ်ႉၼႃႇ။ သူၼ်းၾႆးပၼ်မၼ်းႁႂ်ႈလုၵ်ႉလုၵ်ႉဢႃႈၼေႃႈ။ ပေႃးမၼ်းလုၵ်ႉမၼ်းၶိုၼ်ႈမႃးယဝ်ႉၼႆၵေႃႈ မၼ်းၸင်ႇတေသုၵ်းလူး။ ၸင်ႇဝႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ ၼမ်ႉတီႈႁဝ်းမႃႇဝႆႉယဝ်ႉၼႆ ပေႃးမၼ်းႁႅင်ႈယဝ်ႉ ၶဝ်ႈမၼ်းၸင်ႇတေသုၵ်းလူး။ ဢၼ်ၸဵပ်းတြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇၶၢမ်ႇၸဵပ်း ၶၢမ်ႇသႅပ်ႇ ၶၢမ်ႇမႆႈ ၵွပ်ႈပိူဝ်ႈထၢတ်ႈလူမ်းၼႆႉ မၼ်းပဵၼ်ၸဵပ်းၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇ။ ထၢတ်ႈၾႆးၼႆႉ ပဵၼ်မႆႈ ပဵၼ်ၵတ်း ပဵၼ်ဢုၼ်ႇ ပဵၼ်ၼၢဝ်။ ထၢတ်ႈလိၼ်သမ်ႉ ၼၵ်းဝဝ် ဢွၼ်ႇၶႅင်၊ ထၢတ်ႈၼမ်ႉသမ်ႉ ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၸိူင်ႉၼႆ။ ဢၼ်ၼႆႉ သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆး။ ပေႃးႁဝ်းၽဝ် ႁဝ်းဢမ်ႇယုၵ်ႉၶၢႆႉၼႆ ပေႃးမၼ်းႁႃတီႈ မိူၼ်ၸၢမ်းတူၺ်းဢႃႈ မိူၼ်ယႃႇဝေႇၸႃႇႁဝ်းၶဝ် မႃးႁုင်ၶဝ်ႈႁူဝ်ၽၵ်းၼၼ်ႉ။ ပေႃးဝႃႈမၼ်းႁႃတီႈၽူတ်ႉတူၺ်းၼႆ ယုၵ်ႉဢွၵ်ႇတူၺ်းဢႃႈ။ ပေႃးဝႃႈၾႆးမၼ်းတိုၵ်ႉလုၵ်ႉယူႇလႄႈ ဢၢႆမၼ်းၶိုၼ်ႈမႃးသမ်ႉ ယုၵ်ႉဢွၵ်ႇ။ ပေႃးမၼ်းယဵၼ် ယုၵ်ႉၶိုၼ်ႈၼႆ မၼ်းလႆႈၵိၼ်ၶဝ်ႈဢီႈပွၵ်ႈဢႃႈ။ ၶဝ်ႈၵေႃႈဢမ်ႇသုၵ်းဢီႈပွၵ်ႈဢႃႈ၊ ႁုင်ၽၵ်းၵေႃႈဢမ်ႇသုၵ်းဢီႈပွၵ်ႈဢႃႈ၊ တင်ႈၼမ်ႉမႆႈၵေႃႈဢမ်ႇသုၵ်းဢီႈပွၵ်ႈဢႃႈ။ မၢင်ပွၵ်ႈႁဝ်းၵိၼ်ၼမ်ႉမႆႈ ၵိၼ်ၼမ်ႉႁွၼ်ႉၼၼ်ႉ ပေႃးဝႃႈမၼ်းၽူတ်ႉလီၼႆ ပေႃးႁဝ်းမႃးၵိၼ်ၼႆ မၼ်းမီးသဵဝ်ႈမၼ်း ၼမ်ႉၼႆႉၶဝ်တူမ်ႈၽူတ်ႉတူၺ်းၼႆ တူမ်ႈလိူတ်ႇတူၺ်းၼႆ ယင်းႁူႉၼႃႇ။ မိူၼ်ၼၼ်ၼင်ႇၵဝ်ႇ ႁဝ်းႁဵတ်းၵၢၼ်တြႃးၼႆႉၼႆၵေႃႈ ပေႃးႁဝ်းဢမ်ႇတူၺ်း ႁႂ်ႈမၼ်းပေႃးသုတ်းသုတ်း မၼ်းၵေႃႈတေပဵၼ်ၶဝ်ႈသၢၼ်ပႅတ်ႈဢႃႈ၊ မၼ်းဢမ်ႇသုၵ်းဢီႈပွၵ်ႈဢႃႈ၊ ၼမ်ႉၵေႃႈဢမ်ႇလႆႈမႆႈဢီႈပွၵ်ႈဢႃႈ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ တႃႇတေၽဝ်ပႅတ်ႈၵိလေႇသႃႇလူင်ၼႆႉၼႆၵေႃႈ တေလႆႈပိုင်ႈဢိင်သေ ထၢတ်ႈလိၼ်ၼမ်ႉလူမ်းၾႆးၼင်ႇၵဝ်ႇ ၸင်ႇတေၽဝ်လႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼႆႉ ဢၼ်ၼႆႉႁဝ်းပွၵ်ႈၶိုၼ်းမႃး ၵွပ်ႈပိူဝ်ႈႁဝ်းၸိမ်းတူၺ်းၵိူဝ်ၵေႃႈ ၸိမ်းပႅတ်ႈယဝ်ႉ။ ဝၢႆးသေၼၼ်ႉမႃးၼႆႉ ႁဝ်းၵေႃႈသမ်ႉမႃးၵိၼ်လွၼ်ႉမၼ်း ၵိၼ်ၼမ်ႉမၼ်း ၸိမ်းတူၺ်းယဝ်ႉၵေႃႈ သမ်ႉၵိၼ်လွၼ်ႉမၼ်း။ ၵမ်းၼႆႉ ပေႃးၵိၼ်လွၼ်ႉမၼ်းယဝ်ႉ သမ်ႉလူဝ်ႇလၢင်ႉ၊ ၵမ်းၼႆႉ ပေႃးလၢင်ႉယဝ်ႉ သမ်ႉၶိုၼ်းလူဝ်ႇငူပ်ႉဢဝ်ဢႃႈ။ ၵမ်းၼႆႉ မၼ်းထိုင်ၶၢဝ်းယၢမ်းလူဝ်ႇလၢင်ႉ။ ၵွပ်ႈပိူဝ်ႈၼၼ်ၼႆႉ ႁွတ်ႈထိုင်မႃးၶမ်ႈၶိုၼ်း တီႈၽြႃးပဵၼ်ၸဝ်ႈႁေႃးတြႃးပၼ်ၼႆႉၵေႃႈ မႃးႁွတ်ႈထိုင်တီႈဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ၵဝ်ၸဵပ်း ၵဝ်ဢမ်ႇမီး၊ ၸဵပ်း ၸဵပ်း ၵဝ်ၸဵပ်း ဢမ်ႇမီး။ ၸဵပ်းၼႆႉပဵၼ်ဢၼတ်ႉတ ဝေႇတၼႃႇၼၶၼ်ႇထႃႇ ဢၼတ်ႉတ။ ၵမ်းၼႆႉ ထိုင်တီႈၸဝ်ႈၽတ်ႉတိယၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ တူၺ်းလွင်ႈၸဵပ်း ပွင်ႇၸႅင်ႈလႅင်းၸႂ် လွင်ႈၸဵပ်းတီႈမၼ်းပဵၼ်ယူႇ တူဝ်ၵေႃႈမၼ်းဢမ်ႇမီးယဝ်ႉၼႃႇ၊ တူဝ်ၵေႃႈဢမ်ႇႁၼ် ၸႂ်ၵေႃႈဢမ်ႇႁၼ် ၼၼ်ႉၵူၺ်းၵႃႈ မၼ်းမႃးၸဵပ်း။ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ ၵေႃႈပွင်ႇဝႃႈ ၸဵပ်းၼႆႉၵေႃႈ မၼ်းဢမ်ႇၸႂ်ႈၵဝ်၊ ၵဝ်ၼႆႉၵေႃႈ မၼ်းဢမ်ႇၸႂ်ႈၸဵပ်း ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇမီးၵဝ် ဢၼတ်ႉတ။ ၸဵပ်းၼႆႉ ဢမ်ႇမီးၼႂ်းၵဝ်၊ ၵဝ်ၼႆႉ မၼ်းဢမ်ႇမီးၼႂ်းၸဵပ်း ဢၼတ်ႉတ။ ၸဝ်ႈၽတ်ႉတိယၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ၊ ၸဝ်ႈမႁႃႇၼၢမ်ႇၵေႃႈ တူၵ်းပဵၼ်သေႃးတႃႇပၢၼ်ႇၵႂႃႇ၊ ၸဝ်ႈဢသၸ်ႉၸီႇၵေႃႈ ပဵၼ်ၵႅမ်သေႃးတႃႇပၢၼ်ႇ။ ၼႆႉ ၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼသုတ်ႈ တေႃႇထိုင် ရူႇပၶၼ်ႇထႃႇ ဢၼတ်ႉတ၊ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ ဝေႇတၼႃႇၼၶၼ်ႇထႃႇ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတ၊ ဢၼ်တီႈမၼ်းၵႂႃႇတွင်းဝႆႉ တီႈလႂ်တီႈၼိုင်ႈ မၼ်းၵႂႃႇၸဵပ်းပူတ်ႇဝႆႉ တီႈလႂ်တီႈၼိုင်ႈၼၼ်ႉၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတ၊ တီႈဢၼ်သၽႃႇဝ တီႈဢၼ်မၼ်းၸဵပ်းၵႅၼ်ႇတူင်ႉၸွတ်ႇ ၼႂ်းသၼ်ႇတီႈမၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇယူႇၼၼ်ႉၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရတင်းမူတ်းတင်းသဵင်ႈၼႆႉ ဢမ်ႇမၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ မၼ်းပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရတင်းမူတ်းတင်းသဵင်ႈၼႆႉ ပဵၼ်ဢၼတ်ႉတ၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ပဵၼ်ၼၼ်မႃးၼႆၵေႃႈ ၼႂ်းတီႈတြႃးသုတ်းၵႂႃႇယဝ်ႉၼႆၵေႃႈ ၸဝ်ႈၽတ်ႉတိယၵေႃႈ တူၵ်းပဵၼ်ရႁၢၼ်းတႃႇ၊ ဢၼ်ၼႆႉ ၸဝ်ႈမႁႃႇၼၢမ်ႇၵေႃႈ တူၵ်းပဵၼ်သေႃးတႃႇပၢၼ်ႇ၊ ၸဝ်ႈဢသၸ်ႉၸီႇၵေႃႈ တူၵ်းပဵၼ်ၵႅမ်သေႃးတႃႇပၢၼ်ႇ။ ဢၼ်ၼႆႉ ၽြႃးပဵၼ်ၸဝ်ႈၵေႃႈ ႁေႃးသုတ်းတြႃးၵႂႃႇ။ မိူၼ်ၼင်ႇႁဝ်းႁႃးလႆႈမႃးၵျၢင်ႉတိုဝ်းၵမ်ၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ မၢင်ပွၵ်ႈမၼ်းတိုၵ်ႉႁၼ်တူဝ်ၵေႃႈ ပွင်ႇဝႃႈတြႃးၼႆႉ မၼ်းပျႃးတီႈယုၵ်ႉဢႃႈ။ မၼ်းတိုၵ်ႉႁၼ်ၶႃၵဝ် မိုဝ်းၵဝ် တူဝ်ၵဝ် မၼ်းယင်းပႆႇမႃးထိုင်ၸႂ်တိူဝ်ႉၼႆၵေႃႈ ႁဝ်းလူဝ်ႇႁတ်းၸုၼ်ႉတူဝ်တူဝ်ၼၼ်ႉၼႃႇ။ မၼ်းမႃးတီႈၼၼ်ႈၼႃႇ တြႃးၼႆႉ။ ၵမ်းၼႆႉ မၼ်းမႃးတီႈၸႂ်ႁဝ်း ပေႃးမၼ်းၼင်ႈမိူဝ်ႈလႂ် ၸႂ်ငုၼ်းငိတ်း ယၢပ်ႇၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဢၼ်ၼၼ်ႉ ပွင်ႇဝႃႈတြႃးမၼ်းမီးတီႈၸႂ်။ ဢဝ်လွင်ႈၸႂ်ၼၼ်ႉပဵၼ်တြႃး။ မၢင်ပွၵ်ႈၼႆႉ မၼ်းၶႂ်ႈမႃးတီႈတူဝ်ၵေႃႈ မၼ်းတေမီးတီႈတူဝ်ၼၼ်ႉၼႃႇ။ ဢမ်ႇၸႂ်ႈဝႃႈတြႃးၼႆႉ မၼ်းၸဵပ်းယူႇတီႈၶႃတီႈၼိုင်ႈၼႆႉ မၼ်းတေမီးတီႈတူဝ်ၼႆႉၵေႃႈယဝ်ႉ မၼ်းတေမီးတီႈၸဵပ်းၼႆႉၵေႃႈယဝ်ႉ မၼ်းဢမ်ႇၸႂ်ႈၼင်ႇၵဝ်ႇ။ မၼ်းၸႅၵ်ႇၽႄဝႆႉႁႃႈဢၼ်ၼႃႇ ၼႂ်းၶၼ်ႇထႃႇႁႃႈပိူင်ၼႆႉ။ မၢင်ပွၵ်ႈၵေႃႈ ၵူၼ်းၼႆႉ မၼ်းတေပွင်ႇတီႈတူဝ် ပေႃးႁတ်းၸုၼ်ႉတူဝ်လႄႈ မၼ်းၵေႃႈၼင်ႈ မိူဝ်ႈလႂ်ၵေႃႈၸဵပ်းႁူဝ်ၶဝ်ႇတိၵ်းတိၵ်းၼႆၵေႃႈ မၼ်းလူဝ်ႇၸုၼ်ႉႁူဝ်ၶဝ်ႇႁႂ်ႈလႆႈၼၼ်ႉၼႃႇ။ ပေႃးမၼ်းၼင်ႈမိူဝ်ႈလႂ်ၵေႃႈ ၸႂ်ၼႆႉသူႈသီႈသုၵ်ႉသၵ်ႉ ၸႂ်ငုတ်းငိတ်းယူႇ ယႃႇပူၼ်ႉတၢင်းလင် ပွင်ႇတၢင်းၼႃႈ ဝူၼ်ႉၶိုင်သၢင် ပွင်ႇၵၢၼ်ၵူႈၸိူဝ်ႉၵူႈလွင်ႈ။ ပွင်ႇဝႃႈတြႃးၼႆႉ မၼ်းမႃးတီႈၸႂ်ဢႃႈ လူဝ်ႇႁတ်းၸုၼ်ႉၸႂ်ၵူၺ်း။ ယႃႇပေၸွမ်းၸႂ်တိၵ်းတိၵ်း လူဝ်ႇၶတ်းမၼ်း။ ပေႃးမၼ်းမႃးတီႈၸဵပ်း ပေႃးမၼ်းၼင်ႈၵေႃႈ ပေႃးၸဵပ်းယဝ်ႉဢႃႈ ဢၼ်ၼၼ်ႉပွင်ႇဝႃႈတြႃးၼႆႉ မၼ်းမီးတီႈၸဵပ်းဢႃႈ။ မၼ်းပဵၼ်သႅင်ပဵၼ်ၵႅဝ်ႈဢၼ်ၼၼ်ႉ ပေႃးတေဝႃႈၵေႃႈ မၼ်းဢမ်ႇၸႂ်ႈပဵၼ်မၢၵ်ႇႁိၼ်ၽိူဝ်ႉ မၼ်းပဵၼ်ယတၼႃႇ ပဵၼ်ၵႅဝ်ႈပဵၼ်သႅင် တေလႆႈၶုတ်းၺႃးသႅင် ၼၼ်ႉပွင်ႇဝႃႈမၼ်းမႃးတီႈၼၼ်ႈ။ မၢင်ပွၵ်ႈၵေႃႈ မၼ်းမႃးတီႈသၺ်ႇၺႃႇ ပေႃးမၼ်းၼင်ႈမိူဝ်ႈလႂ်ၼႆၵေႃႈ ၵႂႃႇၸဵပ်းတီႈၵဝ်ႇတီႈလဵဝ်တိၵ်းတိၵ်းဢႃႈ။ ပေႃးၼင်ႈယိင်ႈတူၺ်းယိင်ႈလဵၵ်ႉ ယိင်ႈတူၺ်းယိင်ႈလဵၵ်ႉ ပေႃးဢမ်ႇတူၺ်း ပေႃးၶႂ်ႈပေႃးပဵၼ်ၵမ်း ၼမ်ႉတႃပေႃးၶႂ်ႈတူၵ်းပဵၼ်ၵမ်းဢႃႈ။ ပေႃးမၼ်းၺႃးတီႈၼၼ်ႈၼႆႉ မၼ်းလီၵူၼ်ႇဢႃႈ သၺ်ႇၺႃႇတူဝ်ၼၼ်ႉ။ ဢၼ်ၼၼ်ႉပိူၼ်ႈႁွင်ႉဝႃႈ တြႃးၼႆႉ မၼ်းမႃးတီႈသၺ်ႇၺႃႇတူဝ်ၼၼ်ႉ ႁဝ်းၵေႃႈဝၢင်းတီႈၼၼ်ႈ။ ၵမ်းၼႆႉ တြႃးၼႆႉ မၼ်းမႃးတီႈသင်ႇၶႃႇရ ၵမ်းပူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼႆႉ ပူၼ်ႉၵႂႃႇမိူဝ်ႈလႂ်မိူဝ်ႈၼၼ်ႉ ဢဝ်လွင်ႈတၢင်းၸႂ်ၽူင်းပိဝ်ၵေႃႈ ပူၼ်ႉၵႂႃႇ ၸိူင်ႉၼၼ်ၵေႃႈမီး။ ၼၼ်ႉၵေႃႈ ပေႃးႁဝ်းမႃးယၵ်ႉတူၺ်းမိူဝ်ႈလႂ်ၼႆ ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး လူႉပႅတ်ႈ၊ ပေႃးၸဵပ်း ၸဵပ်းၵႅၼ်ႇၵႅၼ်ႇ ပေႃးတူၺ်း လူႉပႅတ်ႈ၊ ပေႃးမႆႈ ပေႃးသႅပ်ႇ တူၺ်းပႅတ်ႈ လူႉပႅတ်ႈ၊ ပေႃးဢမ်ႇတူၺ်းၵေႃႈ သမ်ႉ မၼ်းသမ်ႉႁဵတ်းၵၢၼ်ယူႇ။ ၵူၺ်းဝႃႈ ပေႃးတူၺ်းလႆႈ မိူၼ်ၼင်ႇလူႉၵႂႃႇတိၵ်းတိၵ်းၼႆ ဢၼ်ၼၼ်ႉၵေႃႈ သမ်ႉဢမ်ႇၸႂ်ႈတြႃးၼင်ႇၵဝ်ႇၼႃႇ၊ မၼ်းတေပဵၼ်ၼိပ်ႉပၢၼ်ႇတိူဝ်ႉ၊ မၼ်းတိုၵ်ႉပဵၼ်သင်ႇၶႃႇရယူႇ။ ၼႆႉၵေႃႈ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၶွင်ၵဝ်။ ဢၼ်ၼႆႉ ပွင်ႇဝႃႈၸိူင်ႉၼႆ ၼႂ်းၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉ၊ ထမ်းမီးႁၼ်ႁၼ် ၸဵပ်း ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်တုၵ်ႉၶ ထမ်းၸႂ်ႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႆး ယႃႇပေဝႃႈထိူင်းပူၼ်ႉ ဢၼ်တီႈႁဝ်းႁၼ်ၼႆႉ ဝူၼ်ႉႁႂ်ႈပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးၼႆ။